ထမ်ႇမတေႇသၼႃႇ ၵရိပၢင်ႁေႃးတြႃးၼႆႉ ၼႆ ဢိင်ၼိူဝ်လူၺ်ႈ လွင်ႈႁေႃးတြႃးၼႆႉသေဢမ်ႇၵႃး ဢိင်ၼိူဝ်လူၺ်ႈလွင်ႈဢၼ်တၵႃႇ ၸၢႆးဢွင်ႇၵျေႃႇသၢၼ်း ဢၼ်ႁွင်ႉၸၢႆးၽီးလႄႈ ၼၢင်းတႄႉတႄႉၼွႆႇၸဵၼ်ၶဝ် ၵူပ်ႉၵူႈၼႆႉ သမ်ႉတင်ႈႁေ လူႇတၢၼ်းပၼ်ငိုၼ်း တႃႇၸုမ်းၽိင်ႈငႄႈပုတ်ႉထသင်ႇၶႃႇၸဝ်ႈၸိုင်ႈတႆး 35 သႅၼ် ၼႆ ၼၼ်ႉၵေႃႈ တၢၼ်ႇၼိုင်ႈၼေႃႈ။ ဢၼ်ၸိူဝ်းၼႆႉၼႆႉ ဢိင်ၼိူဝ်လူၺ်ႈပၢင်ၵူပ်ႉၵူႈသေ ႁႂ်ႈပေႃးပဵၼ်ၽွၼ်းလီၵႂႃႇ တႃႇသႃႇသၼႃႇပုတ်ႉထၸဝ်ႈၼႆ မုင်ႈမွင်းႁၼ်ၶေႃႈၼၼ်ႉသေလႄႈ လူႇတၢၼ်းပၼ်တႃႇငိုၼ်း ၽိင်ႈငႄႈပုတ်ႉထ ႁႂ်ႈပေႃးဢွၵ်ႇပပ်ႉ လွင်ႈၽိင်ႈငႄႈပုတ်ႉထၽႃႇသႃႇသေ ပိုၼ်ၽႄႈပၼ်ပီႈၼွင်ႉတၵႃႇၸၢဝ်းၼႂ်းမိူင်းတႆး ႁႂ်ႈပေႃးလႆႈဢွၼ်ၵၼ် လဵပ်ႈႁဵၼ်းသွၼ်ဢၢၼ်ႇ ႁႂ်ႈပေႃးမီးတၢင်းယဵၼ်ႇငႄႈလၵ်းလႅမ်မႃး ၼႆ ယိူင်းဢၢၼ်းၶေႃႈၼၼ်ႉသေလႄႈ လူႇတၢၼ်းပၼ်ဢၼ်ၼၼ်ႉ။ ဢိင်ၼိူဝ်လူၺ်ႈလွင်ႈလူႇတၢင်းတၢၼ်းၸိူဝ်းၼၼ်ႉႁေ ၵေႃႈတၢၼ်ႇၼိုင်ႈ၊ ဢိင်ၼိူဝ်လူၺ်ႈလွင်ႈပၢင်ၵူပ်ႉၵူႈၸိူဝ်းၼၼ်ႉႁေ ၵေႃႈတၢၼ်ႇၼိုင်ႈ။ သမ်ႉၽိတ်ႈပၢင်းၸဝ်ႈၶဝ်မႃး ႁႂ်ႈမႃးႁေႃးပၼ်တြႃးၼႆဝႃႈ။ ၼႂ်းၼႃႈတီႈ ၵၢၼ်တႃႇၼတၢင်းလူႇၸိူဝ်းၼၼ်ႉၵေႃႈ ၸဝ်ႈဝႃႈ ယၢမ်ႈႁေႃးမႃးၼမ်ယဝ်ႉ ယူဝ်းယဝ်ႉ၊ လွင်ႈၼၼ်ႉၵေႃႈ ႁဝ်းဢမ်ႇႁေႃးယဝ်ႉ။ ၵမ်းၼႆႉ ၵပ်းၵၢႆႇလူၺ်ႈလွင်ႈမင်ႇၵလႃႇတြႃး လွင်ႈၵူပ်ႉၵူႈၵၼ်ၼႆႉ ႁႂ်ႈမၼ်းပေႃးမီးၽွၼ်းလီၵႂႃႇ တင်းသွင်ပႃႈၼႃႈလင် တင်းသွင်ၽၢႆႇသွင်ပႃႈ။ သွင်ၽၢႆႇသွင်ပႃႈ ဢၼ်ဝႃႈၼႆႉ ပေႃႈမႄႈႁေလႄႈ တင်းလုၵ်ႈလၢင်း သွင်ၽၢႆႇၼႆႉ ႁႂ်ႈပေႃးမီးလွင်ႈၵွင်ႉၵၢႆႇၵပ်းသၢၼ်ၵၼ်လႆႈၵႂႃႇၼၼ်ႉၼႆ ၸဝ်ႈၶဝ်လဵပ်ႈႁဵၼ်းတူၺ်း ၼႂ်းၶေႃႈၵႂၢမ်းဢၼ်တြႃး ၽြႃးပဵၼ်ၸဝ်ႈႁေႃးဝႆႉၸိူဝ်းၼၼ်ႉႁေ ၸဝ်ႈတေဢဝ်ၸိူဝ်းၼၼ်ႉလၢတ်ႈၵႂႃႇ။ ၵပ်းၵၢႆႇလူၺ်ႈလွင်ႈပေႃႈမႄႈ မီးပုၼ်ႈၽွၼ်းၼိူဝ်လုၵ်ႈလၢင်းၸိူင်ႉႁိုဝ်၊ လုၵ်ႈလၢင်းသမ်ႉ မီးပုၼ်ႈၽွၼ်းၼိူဝ်ပေႃႈမႄႈၸိူင်ႉႁိုဝ်၊ ၵေႃႉပဵၼ်ပေႃႈမႄႈသွင်ၸဝ်ႈ ဢၼ်ပဵၼ်ပေႃႈတင်းမႄႈၼၼ်ႉ သမ်ႉပဵၼ်ၵူပ်ႉၵူႈၵၼ်ၼႆလႄႈ ပဵၼ်ႁိူၼ်းပဵၼ်ယေးၵၼ်ဝႆႉၸိူင်ႉၼၼ် ပုၼ်ႈၽွၼ်းၽူဝ်သမ်ႉမီးၸိူင်ႉႁိုဝ်၊ ပုၼ်ႈၽွၼ်းၼၢင်းမေးသမ်ႉမီးၸိူင်ႉႁိုဝ် ဢၼ်ဝႃႈၼႆၸိူဝ်းၼၼ်ႉ ဢၼ်ၼႆႉ ၸဝ်ႈၶဝ်တေဢိင်ဢဝ်တၢင်းႁၼ်ထိုင်ပုတ်ႉထၸဝ်ႈသေ လၢတ်ႈၵႂႃႇ ဢမ်ႇၸႂ်ႈတၢင်းႁၼ်ထိုင်သုၼ်ႇတူဝ်။ ဢၼ်ၼႆႉ ၸူဝ်ႈပႆႇလၢတ်ႈလွင်ႈၼၼ်ႉၼႆ ႁဝ်းဢမ်ႇၶိုၼ်းလၢတ်ႈလူၺ်ႈလွင်ႈမင်ႇၵလႃႇ ဢၼ်ဝႃႈၼႆၼၼ်ႉ ဢိတ်းၼိုင်ႈလႄႈ ၵႃႈတီႈ ၼႂ်းၵႂၢမ်းတႆး ၼႂ်းၵႂၢမ်းမၢၼ်ႈ ဢၼ်ၸႂ်ႉတိုဝ်းၼႆႉ ပေႃးဝႃႈပဵၼ်ပၢင်ၵူပ်ႉၵူႈၵၼ် တႄႇၼႃႈႁိူၼ်းၽိူၼ်ၵိၼ်ၵပ်းၵၼ်မႃးယဝ်ႉ ပေႃးၼႆ ပၢင်မင်ႇၵလႃႇၼႆ ၸွင်ႇဝႃႈႁိုဝ် ဝႃႈ။ ၽၢႆႇမၢၼ်ႈၶဝ်ၵေႃႈ မင်ႇၵလႃႇသွင်ၼႆၵေႃႈ ၼၼ်ႉၵေႃႈသမ်ႉဝႃႈၸိူင်ႉၼၼ်ထႅင်ႈတၢၼ်ႇၼိုင်ႈဢႃႈ။ ယွၼ်ႉၼၼ်လႄႈ ၶေႃႈၵႂၢမ်းဢၼ်ဝႃႈ မင်ႇၵလႃႇၼႆၼၼ်ႉ ႁဝ်းလၢတ်ႈၶေႃႈၼၼ်ႉ ဢိတ်းဢွၼ်ႇဢွၼ်ႇၼိုင်ႈႁေ ၸူဝ်ႈပႆႇလၢတ်ႈလူၺ်ႈလွင်ႈတြႃးႁဝ်းၼႆႉ ႁဵတ်းသင်လႄႈႁွင်ႉဝႃႈ မင်ႇၵလႃႇလႃႇၼႆ မင်ႇၵမ်ႇ ပႃႇပမ်ႇ လုၼႃႇတိ သိင်ႇတတီႇတိ မင်ႇၵလႃႇ။ မၼ်းၸၢင်ႈယႃႉတတ်း ၶၢတ်ႇပႅတ်ႈ လွင်ႈဢမ်ႇလီ တင်းလူင်တင်းလၢႆလႄႈ ႁွင်ႉဝႃႈ မင်ႇၵလႃႇၼႆ။ ၼႂ်းပိူင်ၵၢၼ်လိၵ်ႈလၢႆး ပၢႆးပေႇ ၽၢႆႇပႃႇလိ လၢတ်ႈၼႄဝႆႉၸိူင်ႉၼႆ။ မင်ႇၵလႃႇဢၼ်ဝႃႈၼႆႉ မၼ်းၸၢင်ႈယႃႉၶၢတ်ႇ ပၢတ်ႇတတ်းပႅတ်ႈ လွင်ႈဢမ်ႇလီသေ ႁႂ်ႈလႆႈလွင်ႈလီ လွင်ႈပဵၼ် လွင်ႈၵတ်း လွင်ႈယဵၼ် ၸိူဝ်းၼၼ်ႉမႃး ဢၼ်ၼၼ်ႉၸင်ႇၵွႆႈႁွင်ႉဝႃႈ မင်ႇၵလႃႇ။ ပေႃးပဵၼ်ၼၼ်ၵေႃႈ ၶေႃႈၵႂၢမ်းဢၼ်ပႃႇလိ ၸၵ်းၽႄတီႈပွင်ႇမၼ်းဝႆႉၼၼ်ႉၼႃႇ တၢင်းဢၼ်ႁဝ်းမႃးၵူပ်ႉၵူႈၵၼ်ၼႆႉ သမ်ႉပဵၼ်မင်ႇၵလႃႇၼၼ်ႉ သမ်ႉၵၢႆႇၵၼ်ၸိူင်ႉႁိုဝ်လႃႇၼႆ ၼႂ်းၼႃႈတီႈဢၼ်ၽြႃးပဵၼ်ၸဝ်ႈႁေႃးဝႆႉ မင်ႇၵလႃႇတႄႉၵေႃႈ မီးထႅင်ႈတၢၼ်ႇၼိုင်ႈ။ မင်ႇၵလႃႇသုတ်ႉတၼႆႉ မီး 38 ႁူဝ် ဢၼ်ၼၼ်ႉမီးဝႆႉၼႂ်း ၶုတ်ႉတၵၼိၵႃႇယ။ ၼႂ်းၼႃႈတီႈ ၶုတ်ႉတၵၼိၵႃႇယၼၼ်ႉ ၵႃႈတီႈၼၼ်ႈ မင်ႇၵလႃႇတြႃး 38 ၶေႃႈၼႆႉ ပႃးမႃးလွင်ႈၵူပ်ႉၵူႈၵၼ် ပႃးမႃးလွင်ႈသင်လၢႆလၢႆလႃႇၼႆ ၵႃႈတီႈငဝ်ႈတႄႇမၼ်းၼၼ်ႉ ဢသေႇဝၼႃႇ ၸ ပႃႇလႃႇၼမ်ႇ လွင်ႈဢမ်ႇႁဵတ်းၵေႃႉၵူၼ်းမိူၵ်ႈ ၵူၼ်းလိူင်ႇ ၵူၼ်းငိူဝ်ႈ ၵူၼ်းငႃႉၶဝ်ၸိူဝ်းၼၼ်ႉ ပေႃးဢမ်ႇႁဵတ်းၵေႃႉၶဝ် ပေႃးၼႆ ပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်။ ပၼ်ႇတိတႃႇၼိၼ်ႇၸ သေႇဝၼႃႇ ပေႃးႁဵတ်းၵေႃႉၵူၼ်းလီ ၵူၼ်းလႅတ်း ၵူၼ်းမီးတၢင်းႁူႉၶဝ်ၸိူဝ်းၼၼ်ႉ ပေႃးၼႆၸိုင် ဢၼ်ၼၼ်ႉပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်။ ၵမ်းၼႆႉ ပူႇၸႃႇၸ ပူႇၸၼေႇယႃႇၼ ၽူႈဢၼ်ၵိုင်ႇလီၼပ်ႉယမ်ၼၼ်ႉ ပေႃးလႆႈၼပ်ႉယမ် ပေႃးၼႆၸိုင် ပဵၼ်လွင်ႈၶိုၼ်ႈယႂ်ႇမႂ်ႇသုင် ၼႆၸၵႂႃႇ တင်းမူတ်းတင်းသဵင်ႈ မီး 38 ၶေႃႈ။ ၼႂ်း 38 ၶေႃႈၼၼ်ႉ လွင်ႈၵူပ်ႉၵူႈၵၼ်ၼႆႉ ဢမ်ႇပႃး။ ဢၼ်ၼၼ်ႉ လွင်ႈဝႃႈမၼ်းပဵၼ်လွင်ႈၶိုၼ်ႈယႂ်ႇမႂ်ႇသုင် ဢၼ်ဝႃႈၼၼ်ႉတႄႉၵေႃႈ မၼ်းၸႂ်ႈတႄႉဝႃႈ ဢၼ်ၼၼ်ႉ မင်ႇၵလႃႇတြႃး 38 ၶေႃႈၸိူဝ်းၼၼ်ႉ ပဵၼ်လွင်ႈၶိုၼ်ႈယႂ်ႇတႄႉတႄႉဝႃႈဝႃႈဢေႃႈ။ ၽႂ်ၵျၢင်ႉလႆႈ ၽႂ်သွမ်းလႆႈၵေႃႈ ၵူၼ်းၵေႃႉၼၼ်ႉ တိုၼ်းၶိုၼ်ႈယႂ်ႇၵႂႃႇ ႁင်းၽႂ်ႁင်းမၼ်း တႄႉတႄႉဝႃႈဝႃႈ ၵမ်းလဵဝ် ဢမ်ႇႁၢင်ႉယဝ်ႉ။ ပေႃးဝႃႈၸွမ်းလႆႈပၵ်းပိူင် 38 ၶေႃႈၼၼ်ႉ ပေႃးၼႆၸိုင် ဢၼ်ၼၼ်ႉ မၼ်းၸၢင်ႈတေတတ်းၶၢတ်ႇပၢတ်ႇပႅတ်ႈလႆႈ လွင်ႈဢမ်ႇလီ ဢၵျၢင်ႉယွၵ်းၸဝ်ႈၵဝ်ႇသေ ၸၢင်ႈတိုတ်ႉတၢႆသုင်ၸၼ်ၸဝ်ႈၵဝ်ႇ ၶိုၼ်ႈၵႂႃႇပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင်မႃးၼိုင်ႈၵေႃႉၼႆ ၼၼ်ႉတႄႉ ယႃႇပေယုမ်ႇၽိတ်းလႃးလႃးယဝ်ႉဢႃႈ။ ပေႃးပဵၼ်ၼၼ်ၵေႃႈ ၵပ်းၵၢႆႇလူၺ်ႈလွင်ႈ တႄႇၼႃႈႁိူၼ်းၽိူၼ်ၵိၼ် ၵူပ်ႉၵူႈၵပ်းၵၼ်လႄႈ သမ်ႉဝႃႈပဵၼ်မင်ႇၵလႃႇ ဢၼ်ဝႃႈၼႆႉ မၼ်းဢမ်ႇတတ်းၶၢတ်ႇပႅတ်ႈ လွင်ႈဢမ်ႇလီဢီႈသင်ၼၼ်ႉလႃႇၼႆ ၸွင်ႇႁဝ်းပႆႇႁၼ်မႅၼ်ႈႁိုဝ်။ ပႆႇႁၼ်မႅၼ်ႈ။ ၵူၼ်းႁဝ်းၼိုင်ႈၵေႃႉ ၼႂ်းၵႂၢမ်းဝူၼ်ႉ ဢၼ်ၸဝ်ႈၵႂၢင်းသိူဝ်တႅမ်ႈဝႆႉ ၽူႈယိင်းတႂ်ႈလုမ်ႈၾႃႉ ႁၢင်ႈၶႃႈပိူဝ်ႈမီးၽူဝ်။ ၼၢင်းယိင်းဢွၼ်ႇႁဝ်းၶဝ် ၸိူဝ်းဢၼ်ယူႇၼႂ်းတႂ်ႈလုမ်ႈၾႃႉၼႆႉၼႆႉ မၼ်းၶႅမ်ႉလႅပ်ႈ ၵွပ်ႈပိူဝ်ႈမီးၼႃႈႁိူၼ်းၽိူၼ်ၵိၼ် ၵွပ်ႈပိူဝ်ႈမီးၸဝ်ႈမီးၽူဝ်။ ပေႃးဢမ်ႇမီးၸဝ်ႈမီးၽူဝ်ၼႆ ပဵၼ်သင်ၵႂႃႇလႃႇၼႆ ပဵၼ်တီႈပိူၼ်ႈယွၵ်ႇလဵၼ်ႈ ယဝ်ႉလဵၼ်ႈ ၵဝ်းလဵၼ်ႈ ၸိုဝ်ႈသဵင်ၸၢင်ႈၼဝ်ႈ ယွၼ်ႉမၼ်းမႃးၸိူင်ႉၼၼ်ၼႃႇ။ ပေႃးပဵၼ်ၼၼ်ၵေႃႈ ၵူၼ်းယိင်းၵူၺ်းႁႃႉၼႆ ဢမ်ႇၵႃး၊ ၵူၼ်းၸၢႆးၵေႃႈ တေႃႇသမ်ႉၼင်ႇၼၼ်ၼင်ႇၵဝ်ႇဢႃႈ။ တေလႆႈၵူပ်ႉၵူႈၵၼ်ၼႆ ပဵၼ်ပူႇပဵၼ်ဢွၵ်ႇၵၼ်ၵႂႃႇ ၸိူင်ႉၼၼ်ၵွၼ်ႇ မၼ်းၸင်ႇတေၶႅမ်ႉလႅပ်ႈဢႃႈ။ ပေႃးဝႃႈ ၸူဝ်ႈၸၢတ်ႈပၢၼ်ၵူၼ်းၼိုင်ႈၵေႃႉ ဢၼ်ဝႃႈၼၼ်ႉ ၼႃႈႁိူၼ်းၽိူၼ်ၵိၼ်ၵေႃႈဢမ်ႇတႄႇ ၸဝ်ႈသၢင်ႇၸဝ်ႈၸၢင်းၵေႃႈ သမ်ႉၼုင်ႈႁေ သမ်ႉႁဵတ်းမၢဝ်ႇထဝ်ႈလႄႈ ယူႇလူင်းၵႂႃႇ ႁဵတ်းၼၼ် ပေႃးၼႆၸိုင် ၵူၼ်းၽဝၵေႃႉၼၼ်ႉ သင်ဝႃႈပဵၼ် ဢဝ်ၼိူင်းမႆႉ ပေႃးၼႆၵေႃႈ တွင်ႈၶီဢဝ်ႁိုဝ် တၢႆၸၼ်ႉၵႂႃႇယဝ်ႉယဝ်ႉၼေႃႈ။ ပေႃးပဵၼ်မႆႉတၢႆၸၼ်ႉၵႂႃႇၼႆ ဢွၵ်ႇၼေႃႇမႃးဝႃႈ ဢမ်ႇဢွၵ်ႇၼေႃႇ၊ ပေႃးဢမ်ႇဢွၵ်ႇၼေႃႇၵေႃႈ ၸွင်ႇၶိူင်ႈဝွတ်ႈဢႃႈ ဝွတ်ႈၵႂႃႇယဝ်ႉၼေႃႈ။ ၸွင်ႇပဵၼ်မင်ႇၵလႃႇလႃႇ ပေႃးပဵၼ်ၼၼ် ဢမ်ႇပဵၼ်မင်ႇၵလႃႇယဝ်ႉဢႃႈ။ ၼႂ်းၼႃႈတီႈတွၼ်ႈဢၼ် ႁဝ်းဢမ်ႇတႄႇၼႃႈႁိူၼ်းၽိူၼ်ၵိၼ်သေလႄႈ ယူႇပဝ်ႇမဝ်မၢင်ဝႆႉၸိူင်ႉၼၼ်ၼၼ်ႉ မၼ်းပဵၼ်လွင်ႈဢမ်ႇၶိုၼ်ႈယႂ်ႇၵႂႃႇ ဢၼ်ဝႃႈၼႆၼၼ်ႉၼႃႇ။ ၶေႃႈၼၼ်ႉတၢၼ်ႇၼိုင်ႈဢႃႈ။ သမ်ႉထႅင်ႈ ၵူၼ်းႁဝ်းၼိုင်ႈၵေႃႉၼႆႉ ပေႃးဝႃႈဢမ်ႇပႆႇတႄႇၼႃႈႁိူၼ်းၽိူၼ်ၵိၼ်ဢၼ်လႂ်လႄႈ ၵူၼ်းၸၢႆးၵေႃႈ ၵႃႈလိူဝ်ၸွမ်းမႄႈယိင်းဢူႈ တႃႇသေႇ တႃႇသေႇ ပေႃးၼႆ ၸွင်ႇပိူၼ်ႈတေသႄႉႁဝ်းႁိုဝ်။ သႄႉ။ ၼၢင်းယိင်းၵေႃႈ တေႃႇသမ်ႉၼင်ႇၼၼ်ၼင်ႇၵဝ်ႇ၊ ပေႃးပႆႇတႄႇၼႃႈႁိူၼ်းၽိူၼ်ၵိၼ်ဢၼ်လႂ် လႅၼ်ႈၸွမ်းၵူၼ်းၸၢႆးယူႇ ယွၵ်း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  တိၵ်းတိၵ်း ပေႃးၼႆၸိုင် ၵူၼ်းယိင်းၵေႃႉၼၼ်ႉ လွင်ႈၸိုဝ်ႈသဵင်မၼ်းတေၼဝ်ႈႁိုဝ်။ ၼဝ်ႈဢႃႈ။ ၸွင်ႇမၼ်းပဵၼ်ဢမင်ႇၵလႃႇႁိုဝ်။ ဢမင်ႇၵလႃႇ။ ၵမ်းၼႆႉ သင်ၸိူဝ်ႉဝႃႈ ၵူပ်ႉၵူႈၵၼ်ယဝ်ႉ ၽူႈၸၢႆးၵေႃႈ ၵူပ်ႉၵူႈၵၼ်တင်းၼၢင်းယိင်းယဝ်ႉ ၼၢင်းယိင်းၵေႃႈ ၵူပ်ႉၵူႈၵၼ်ယဝ်ႉ ၶႃၶႂ်ႈၵႂႃႇတၢင်းလႂ်ၵႂႃႇ ၸွင်ႇမၼ်းတေသႄႉၶႃယဝ်ႉႁိုဝ်။ ဢမ်ႇသႄႉယဝ်ႉၼႆ။ ဢၼ်ၼၼ်ႉ မၼ်းပဵၼ်မင်ႇၵလႃႇယဝ်ႉၼႃႇ၊ ၼၼ်ႉပဵၼ်လွင်ႈၶိုၼ်ႈယႂ်ႇၵႂႃႇ ပဵၼ်လွင်ႈလီၵႂႃႇယဝ်ႉ။ တႃႇတေသိုပ်ႇပဵၼ်ၶိူဝ်းၵူၼ်းၵႂႃႇ ၼႂ်းလုမ်ႈၾႃႉၼႆႉၵေႃႈ ၶဝ်မီးပုၼ်ႈၽွၼ်းတဵမ်ထူၼ်ႈယဝ်ႉ။ မၼ်းပဵၼ်လွင်ႈလီ လွင်ႈပဵၼ် လွင်ႈၵတ်း လွင်ႈယဵၼ်ၵႂႃႇ တႃႇၽဝၶဝ် ၸိုဝ်ႈသဵင်ၶဝ်ၵေႃႈ ဢမ်ႇၼဝ်ႈ ၸႂ်ၶဝ်ၵေႃႈ တေမီးတၢင်းမူၼ်ႈတၢင်းသိူဝ်းၵႂႃႇ။ ဢၼ်ၼၼ်ႉ ပေႃးၼႆၸိုင် ပဵၼ်လွင်ႈၶိုၼ်ႈယႂ်ႇၵႂႃႇ ၼႂ်းၼႃႈတီႈၵၢၼ်လေႃးၵီႇၵူၼ်းႁိူၼ်း။ ပေႃးဝႃႈၼႆ ၸွင်ႇမၼ်းတေၽိတ်းႁိုဝ်။ ဢမ်ႇၽိတ်းယဝ်ႉဢႃႈ။ ပေႃးပဵၼ်ၼၼ်ၵေႃႈ လွင်ႈဝႃႈ ၵူပ်ႉၵူႈပဵၼ်ၼႃႈႁိူၼ်းၽိူၼ်ၵိၼ်ၵၼ်လႄႈ ပဵၼ်မင်ႇၵလႃႇ ဢၼ်ဝႃႈၼႆၼႃႇ၊ ႁဵတ်းႁိုဝ်သေလႄႈ ပဵၼ်မင်ႇၵလႃႇ ဢၼ်ဝႃႈၼၼ်ႉ ၶႂ်ႈႁႂ်ႈတၵႃႇပွၵ်ႈ မႄႈယွႆႈႁဝ်းၶဝ် ၵႃႈတီႈဝဵင်းမူႇၸေႊ ဢၼ်မႃးထွမ်ႇငိၼ်းတြႃး တင်းမူတ်းတင်းသဵင်ႈ ပွင်ႇၸႂ် ၼိူဝ်ၶေႃႈၵႂၢမ်း ဢၼ်လွင်ႈၵူပ်ႉၵူႈၵၼ်လႄႈဝႃႈ ပဵၼ်မင်ႇၵလႃႇ ၼႆၼၼ်ႉၼႃႇ။ ပေႃးပဵၼ်ၼၼ်ၵေႃႈ မိူဝ်ႈလဵဝ်ၼႆႉ တၵႃႇၸၢႆးဢွင်ႇၵျေႃႇသၢၼ်း လႄႈတင်း ၼၢင်းတႅတ်ႉတႅတ်ႉၼွႆႇၸဵၼ်ၶဝ် ပေႃးမႃးလွမ်တူၺ်း ၸိုဝ်ႈၵုင်ႇထူးၶဝ် ၵုင်ႇမုၼ်ၶဝ် ဢၼ်ၶဝ်ဢွင်ႇဝႆႉၸၼ်ႉ ဢွင်ႇဝႆႉၶူးၸိူဝ်းၼႆႉၵေႃႈ သမ်ႉပႆပႃးမႃးထႅင်ႈၵွၼ်ႇ။ ဢွင်ႇဝႆႉ BA ဝႃႈ BA တင်းသွင်ၵေႃႉယဝ်ႉ။ ၽၢႆႇၽူႈၸၢႆးၵေႃႈ လႆႈၶူးဝႆႉ ၽၢႆႇ BA၊ ၽၢႆႇၼၢင်းယိင်းၵေႃႈ ပဵၼ် BA။ ၵမ်းၼႆႉ တီႈပၢင်ၵူပ်ႉၵူႈၶဝ်ၼႆႉ ၶဝ်ႁဵတ်းပဵၼ်မင်ႇၵလႃႇၵႂႃႇယဝ်ႉၼႆၵေႃႈ ပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်ၵႂႃႇတႃႇၶဝ်ယဝ်ႉ။ ၵမ်းၼႆႉ ၵပ်းၵၢႆႇလူၺ်ႈ လွင်ႈၼႆႉသေ ၸဝ်ႈၶဝ်သမ်ႉတေလႆႈႁေႃးလၢတ်ႈပၼ်တြႃးမႃး ၵပ်းၵၢႆႇလူၺ်ႈတြႃး ဢၼ်တေလၢတ်ႈတေႁေႃးၵႂႃႇၼႆႉ ၸိူင်ႉၸဝ်ႈဝႃႈၵႂႃႇမိူဝ်ႈၵႆႈၼၼ်ႉ တေဢိင်ဢဝ်တြႃး ဢၼ်ၽြႃးပဵၼ်ၸဝ်ႈ ႁေႃးလၢတ်ႈပၼ် တႃႇၽဝ ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်းၼိုင်ႈၵေႃႉ လႄႈ သမ်ႉတင်းတႃႇပေႃႈမႄႈ လႄႈတင်းလုၵ်ႈလၢင်းသွင်ၽၢႆႇ ဢၼ်ဝႃႈၼၼ်ႉသေ ၸဝ်ႈတေႁေႃးၵႂႃႇၼၼ်ႉၼႃႇ ၸဝ်ႈတေယူႇၼႂ်းမၢၵ်ႇတႃလွၵ်းၼၼ်ႉသေ လၢတ်ႈၵႂႃႇႁေႃးၵႂႃႇၼႆ။ ပေႃးပဵၼ်ၼၼ်ၵေႃႈ ႁဝ်းတေတႄႇတီႈလႂ်လႃႇၼႆ တႄႇတီႈလုၵ်ႈလၢင်းဢွၼ်တၢင်းၵေႃႈလႆႈဢေႃႈ၊ တႄႇတီႈလွင်ႈပေႃႈမႄႈၸဝ်ႈႁိူၼ်းၵႂႃႇၵမ်းလဵဝ်ၵေႃႈလႆႈဢေႃႈ။ ၵႃႈတီႈၼႆႈတႄႉ ႁဝ်းတႄႇတီႈလွင်ႈပေႃႈမႄႈၸဝ်ႈႁိူၼ်းၵႂႃႇလႄႈ ၵူၼ်းႁဝ်းၼိုင်ႈၵေႃႉ ပေႃးဝႃႈပဵၼ်ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်းမႃးယဝ်ႉ ပေႃးၼႆၸိုင် သမ်ႉမီးလုၵ်ႈမီးလၢင်းမႃး။ ၵမ်းၼႆႉ ၵႃႈတီႈ ၼႂ်းၵႄႈဝူင်ႈၵၢင် ပေႃႈမႄႈလႄႈတင်းလုၵ်ႈလၢင်းၼၼ်ႉၼႃႇ ဢၼ်ၼႆႉ ပေႃးဢဝ်ထတ်းသၼ ပေႃးဢဝ်ပၢႆးႁၼ်ထိုင် ၵူၼ်းႁဝ်းယူဝ်းယူဝ်းၼိုင်ႈၵေႃႉတႄႉ တေဢမ်ႇပေႃးမေႃႁူႉပုၼ်ႈၽွၼ်းသင်ၵႃႈႁိုဝ်လူင်လၢင်။ ၵူၺ်းၵႃႈ ပေႃးမႃးလွမ်တူၺ်း ၼႂ်းၼႃႈတီႈဢၼ်ၽြႃးပဵၼ်ၸဝ်ႈႁေႃးဝႆႉၼၼ်ႉၼႃႇ ပေႃးဝႃႈပဵၼ်ပေႃႈမႄႈပိူၼ်ႈမႃးၼိုင်ႈၵေႃႉယဝ်ႉ ပေႃးၼႆၸိုင် မီးပုၼ်ႈၽွၼ်းၼိူဝ်လုၵ်ႈလၢင်းႁႃႈၶေႃႈ။ မီးလၢႆၶေႃႈၵေႃႈ ႁႃႈၶေႃႈ။ ပႃႇပႃႇ ၼိဝႃႇရၼ်ႇတိ ၵလျႃႇၼေႇ ၼိဝေႇတၼ်ႇတိ။ ၸိူဝ်းၼႆႉ ၸႃႉၵႂႃႇ ၽြႃးပဵၼ်ၸဝ်ႈ ႁေႃးၼႄဝႆႉ။ ပႃႇပႃႇ ၼိဝႃႇရၼ်ႇတိ ၵတိၵၢၼ်ဢမ်ႇလီၼၼ်ႉၵေႃႈ ႁႂ်ႈႁႄႉႁၢမ်ႈပၼ်လုၵ်ႈဢွၼ်ႇဢိတ်းၼိုင်ႈ၊ ယႃႇပေႁႂ်ႈလုၵ်ႈဢွၼ်ႇႁဝ်း ႁဵတ်းသၢင်ႈႁၢင်ႈပွင်။ ၶေႃႈထီႉၼိုင်ႈဢၼ်ၼႆႉ ပေႃးဝႃႈပဵၼ်ပေႃႈမႄႈပိူၼ်ႈမႃးၼိုင်ႈၵေႃႉယဝ်ႉ။ ၵလျႃႇၼေႇ ၼိဝေႇသၼ်ႇတိ ႁႂ်ႈသေႃႉသူၼ်းႁႂ်ႈလုၵ်ႈလၢင်းၸဝ်ႈၵဝ်ႇၼၼ်ႉ ႁဵတ်းပၼ်ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈၼႆ။ ၶေႃႈထူၼ်ႈသွင်။ ၶေႃႈထူၼ်ႈသၢမ်မႃး သိၵ်ႈပမ်ႇသိၵ်ႈၶႃႇပဵၼ်လီ တိုၵ်းသူၼ်းပၼ်ႁႂ်ႈလုၵ်ႈလၢင်းၸဝ်ႈၵဝ်ႇၼၼ်ႉ ႁဵၼ်းဢဝ်ပိင်ႇၺႃႇ တၢင်းႁူႉၼမ် တၢင်းႁၼ်ၵႂၢင်ႈ တၢင်းသၢင်ႈတၢင်းမေႃလႄႈ ၼႆ။ ၶေႃႈထူၼ်ႈသၢမ်။ ၶေႃႈထူၼ်ႈသီႇမႃးသမ်ႉ ပတိရူႇပေႇၼ ထႃႇရေႇၼ သမ်ႇယေႃးၸၼ်ႇတိ ၵိုင်ႇဢၢပ်ႈၵၼ်တင်းၼၢင်းယိင်းၵေႃႉလႂ် ပေႃးၸဝ်ႈၵဝ်ႇမီးလုၵ်ႈၸၢႆးၵေႃႈ၊ သင်ၸိူဝ်ႉဝႃႈ ၸဝ်ႈၵဝ်ႇမီးလုၵ်ႈယိင်းၵေႃႈ လုၵ်ႈယိင်းၸဝ်ႈၵဝ်ႇၼၼ်ႉ လႅပ်ႈၵိုင်ႇဢၢပ်ႈၵၼ်တင်းၽူႈၸၢႆးၵေႃႉလႂ်ၼႆၵေႃႈ ႁႂ်ႈဢဝ် ၽဝၶဝ် သုင်သၼ်ၵပ်းၵၼ်သေ ၵူပ်ႉၵူႈပၼ်ၶဝ် ႁႂ်ႈၶဝ်ပဵၼ်ၼႃႈႁိူၼ်းၽိူၼ်ၵိၼ်ၵႂႃႇ ၼႆ။ ၶေႃႈထူၼ်ႈသီႇ။ ၶေႃႈထူၼ်ႈႁႃႈမႃး သမယေႇ တႃႇယသမ်ႇ ၼေႇယႃႇတဵၼ်ႇတိ ထိုင်ၶိင်ႇထိုင်ၶၢဝ်းမၼ်းမႃးၼႆၵေႃႈ ၸေးၸိမ်ႇၶူဝ်းၶွင် ဢၼ်ၸဝ်ႈၵဝ်ႇဢဝ်မႃႇဢဝ်ႁႅင်းသေ ႁဵတ်းသၢင်ႈႁၢင်ႈပွင် ႁဵတ်းႁႃမႃးလႆႈၸိူဝ်းၼၼ်ႉ ဢဝ်မွပ်ႇဢၢပ်ႈပၼ်ၶိုၼ်း တႃႇလုၵ်ႈလၢင်းၸဝ်ႈၵဝ်ႇ ႁႂ်ႈၶဝ်လႆႈၸႂ်ႉတိုဝ်းၵႂႃႇ ဝၼ်းတႃႇမိူဝ်းၼႃႈၼႆ တင်းမူတ်းတင်းသဵင်ႈႁႃႈၶေႃႈ။ ဢၼ်ၼႆႉပဵၼ်ပုၼ်ႈၽွၼ်းလုၵ်ႈလၢင်းဝႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးၼႄပၼ်ဝႆႉ ၵႃႈတီႈၼႂ်းသင်ႇၶႃႇရသုတ်ႉတၼၼ်ႉ ၸဝ်ႈၶဝ်လႆႈႁၼ်မႅၼ်ႈ ၼႂ်းၼႃႈတီႈပုၼ်ႈၽွၼ်း ပေႃႈမႄႈလူဝ်ႇလႆႈၸွႆႈထႅမ်ပၼ်ၼိူဝ်လုၵ်ႈလၢင်းၼႆႉ တင်းမူတ်းတင်းသဵင်ႈႁႃႈၶေႃႈ။ ၵလျႃႇၼေႇ ၼိဝေႇတၼ်ႇတိ လွင်ႈလီၼၼ်ႉၵေႃႈ ႁႂ်ႈသူၼ်းၶဝ်ႁဵတ်း။ ပႃႇပႃႇ ၼိဝႃႇရၼ်ႇတိ လွင်ႈဢမ်ႇလီၼၼ်ႉၵေႃႈ ႁႂ်ႈႁႄႉႁၢမ်ႈပၼ်ၶဝ် ယႃႇပေႁႂ်ႈၶဝ်ႁဵတ်းသၢင်ႈႁၢင်ႈပွင်။ သိၵ်ႈပမ်ႇသိၵ်ႈၶႃႇပဵၼ်တိ ပိင်ႇၺႃႇၶိူင်ႈသၢင်ႈတၢင်းမေႃ တၢင်းႁူႉၼမ်တၢင်းႁၼ်ၵႂၢင်ႈ မဵဝ်းဢၼ်ၵိုင်ႇလီႁူႉၵေႃႈ ႁႂ်ႈၶဝ်လဵပ်ႈႁဵၼ်း၊ မဵဝ်းဢၼ်ၵိုင်ႇလီမေႃၵေႃႈ ႁႂ်ႈၶဝ်ၽိုၵ်းၽွၼ်ႉ။ ၶေႃႈထူၼ်ႈသၢမ်။ ၶေႃႈထူၼ်ႈသီႇ ထိုင်ၶိင်ႇထိုင်ၶၢဝ်းမၼ်းမႃး ၵူပ်ႉၵူႈပၼ် ႁႂ်ႈၶဝ်ပဵၼ်ၼႃႈႁိူၼ်းၽိူၼ်ၵိၼ်ၵႂႃႇ ဝၼ်းတႃႇမိူဝ်းၼႃႈ။ သမယေႇ တႃႇယသမ်ႇ ၼေႇယႃႇတဵၼ်ႇတိ ထိုင်ၶိင်ႇထိုင်ၶၢဝ်းမၼ်းမႃး ႁႂ်ႈၼွပ်ႇဢၢပ်ႈပၼ် ၸေးၸိမ်ႇၶူဝ်းၶွင် ဢၼ်ၸဝ်ႈၵဝ်ႇၵိုင်ႇလီပၼ်ၶဝ်ပုတ်ႈၼႆ။ ပုၼ်ႈၽွၼ်းပေႃႈမႄႈမီးၼိူဝ်လုၵ်ႈလၢင်း ဢၼ်ပေႃႈမႄႈလူဝ်ႇႁဵတ်းပၼ်ၼိူဝ်လုၵ်ႈလၢင်းၼႆႉ တင်းမူတ်းတင်းသဵင်ႈမီးႁႃႈၶေႃႈ။ ၼႂ်းႁႃႈၶေႃႈၼႆႉ ၼႆႉပဵၼ်ပၢႆးဝူၼ်ႉၽြႃးပဵၼ်ၸဝ်ႈႁဝ်း ဝူၼ်ႉမႃးဝႆႉ။ ပေႃးဝႃႈၸဝ်ႈၵဝ်ႇမီးလုၵ်ႈလၢင်းပေႃးၼႆၵေႃႈ လုၵ်ႈလၢင်းၸဝ်ႈၵဝ်ႇၼၼ်ႉ ၼင်ႇႁိုဝ်လႄႈ ၶဝ်တေဢမ်ႇႁဵတ်းမႅၼ်ႈၵၢၼ်ႁုၵ်းၵၢၼ်ႁၢႆႉ ၵႃႇယ တူဝ်ၶိင်းၶဝ်ၵေႃႈ ၼင်ႇႁိုဝ်ၶဝ်တေဢမ်ႇၵႂႃႇႁဵတ်းၵၢၼ်ႁုၵ်းၵၢၼ်ႁၢႆႉ၊ ဝၸီႇ သူပ်းၶဝ်ၵေႃႈ ၼင်ႇႁိုဝ်ၶဝ်တေဢမ်ႇလၢတ်ႈၵႂၢမ်းႁုၵ်းၵႂၢမ်းႁၢႆႉ၊ မၼ တွၼ်ႈၸႂ်ၶဝ်ၼႆၵေႃႈ ႁႂ်ႈၶဝ်သမ်ႉပေႃးဢမ်ႇဝူၼ်ႉမႅၼ်ႈ ဢၼ်ႁုၵ်းဢၼ်ႁၢႆႉၼၼ်ႉၼႆ ပုၼ်ႈၽွၼ်းပေႃႈမႄႈ မီးသုၼ်ႇလူဝ်ႇလႆႈႁႄႉႁၢမ်ႈပၼ်လုၵ်ႈလၢင်းဝႃႈ။ ၵွပ်ႈသင်လႃႇ ပေႃးၼႆ ပေႃႈမႄႈပိူၼ်ႈဢၼ်ဝႃႈၼႆႉ ပဵၼ်ၵူၼ်းဢၼ်ႁူႉၼိူဝ်လုၵ်ႈလၢင်း တင်းလုၵ်ႈလၢင်းလႄႈတင်းပေႃႈမႄႈ ပေႃးၼႆၸိုင် ၵွပ်ႈပိူဝ်ႈၶၢဝ်းၵိူတ်ႇ ႁၼ်ၼႃႈၽႃႉမိူင်းၵူၼ်းမႃး ဢမ်ႇၸႂ်ႈၶၢဝ်းလဵဝ်ၵၼ် ဢမ်ႇၸႂ်ႈပၢၼ်လဵဝ်ၵၼ်လႄႈ ပေႃႈမႄႈဢၼ်ဝႃႈၼႆႉ တိုၼ်းမီးတၢင်းႁူႉယႂ်ႇလိူဝ် ၼိူဝ်လုၵ်ႈလၢင်းလႄႈ ၼင်ႇႁိုဝ်လုၵ်ႈလၢင်းၵၢင်တဝ်ႈၸဝ်ႈၵဝ်ႇ တေဢမ်ႇႁဵတ်းမႅၼ်ႈ ၵၢၼ်ႁုၵ်းၵၢၼ်ႁၢႆႉၼၼ်ႉ ပေႃးၼႆၵေႃႈ ပႃႇပႃႇ ၼိဝႃႇရၼ်ႇတိ ႁႂ်ႈၵႅတ်ႇၶႄႁႄႉၵင်ႈပၼ် ယႃႇပေႁႂ်ႈလုၵ်ႈဢွၼ်ႇလႆႈႁဵတ်းၵႂႃႇ ၵၢၼ်ႁုၵ်းၵၢၼ်ႁၢႆႉဝႃႈ။ ပေႃးၼၼ်ၵေႃႈ ၵၢၼ်ႁုၵ်းၵၢၼ်ႁၢႆႉလူင်ၸိူဝ်းၼၼ်ႉသမ်ႉ ပဵၼ်ဢီႈသင်လၢႆလၢႆလႃႇၼႆ ဢၼ်ၼႆႉ ႁဝ်းႁႃးသေတၵႃႇ လူဝ်ႇၸွႆႈသေ ဢဝ်ႁင်းၽႂ်ႁင်းမၼ်းဢႃႈ။ ပေႃးဝႃႈ ၽွင်းလုၵ်ႈဢွၼ်ႇပဵၼ်ပၼ် တိုၵ်ႉလူဝ်ႇလႆႈႁဵၼ်း ဢဝ်တၢင်းႁူႉၼမ်တၢင်းႁၼ်ၵႂၢင်ႈ ပေႃးၼႆၵေႃႈ ထီႇဝီႇၵဵမ်းၸိူဝ်းၼႆႉ တွင်းပဵၼ်လွင်ႈလီတႃႇၶဝ်ႁိုဝ်။ ဢမ်ႇလီ။ ၵႂႃႇပွႆးၼမ်ၼႃႇဢႃးလႃးလူး ၸွင်ႇၸႂ်ႈလွင်ႈလီတႃႇၶဝ်ႁိုဝ်။ ဢမ်ႇၸႂ်ႈတႃႇၶဝ်ဢိတ်းဢေႃႈ။ ဢမ်ႇၸႂ်ႈလွင်ႈလီဢေႃႈ။ ၵမ်းဝႃႈလႅၼ်ႈၵႂႃႇပွႆးတၢင်းၼၼ်ႉၼႃႇ ၵမ်းဝႃႈၵႂႃႇပွႆးတၢင်းၼႆႉ လွင်ႈဢမ်ႇလီလူင် တင်းလူင်တင်းလၢႆၼၼ်ႉၼႃႇ ဢိင်ၼိူဝ်မၢၵ်ႇတႃသႃႇသၼႃႇသေ တူၺ်းၵေႃႈလီ၊ ဢိင်ၼိူဝ်မၢၵ်ႇတႃတူင်ႇဝူင်းၵူၼ်းသေ တူၺ်းၵေႃႈလီ၊ ဢိင်ၼိူဝ်မၢၵ်ႇတႃသုၼ်ႇတူဝ်ႁဝ်းၸဝ်ႈၵဝ်ႇသေ တူၺ်းၵေႃႈလီ။ ပေႃးဝႃႈမၼ်းပဵၼ်လွင်ႈဢမ်ႇလီယဝ်ႉၼႆတႄႉ လွင်ႈၼၼ်ႉ လူဝ်ႇႁၢမ်ႈပၼ်လုၵ်ႈဢွၼ်ႇ ယႃႇႁႂ်ႈလုၵ်ႈဢွၼ်ႇႁဝ်း လႆႈႁဵတ်းသၢင်ႈႁၢင်ႈပွင်ၵႂႃႇၼႆ။ ၵမ်းၼႆႉ ထိုင်တီႈပၢၼ်မၢဝ်ႇပၢၼ်သၢဝ်မႃးလႄႈ ပူၼ်ႉပၢၼ်ႁဵၼ်းမႃးယဝ်ႉ။ ပူၼ်ႉပၢၼ်ႁဵၼ်းယဝ်ႉသေ ထိုင်တီႈပၢၼ်မၢဝ်ႇပၢၼ်သၢဝ် ဢမ်ႇၸႂ်ႈၶိင်ႇၸႂ်ႈၶၢဝ်းမၼ်း ပေႃးလုၵ်ႈဢွၼ်ႇၵႂႃႇႁႃလႄႇႁႃလၢဝ်း တၢင်းၼၼ်ႉတၢင်းၼႆႉ ပေႃးၼႆၵေႃႈ လုၵ်ႈလၢင်းဢွၼ်ႇႁဝ်းၼၼ်ႉ တွင်းမၼ်းၸၢင်ႈတေၸိုဝ်ႈၼဝ်ႈႁိုဝ်။ ၸိုဝ်ႈၸၢင်ႈၼဝ်ႈယွၼ်ႉမၼ်းၼႃႇ။ ၸိုဝ်ႈသဵင်ၸၢင်ႈၼဝ်ႈယွၼ်ႉမၼ်း။ ပေႃးပဵၼ်ၼၼ်မႃး ပေႃးၼႆၸိုင် လွင်ႈပၼ်လုၵ်ႈဢွၼ်ႇ ၵႂႃႇတၢင်းၼၼ်ႉတၢင်းၼႆႉဢႃႈ ၵႂႃႇၸွမ်းၵေႃႉၼၼ်ႉၵေႃႉၼႆႉဢႃႈ ဢၼ်ဝႃႈၼႆၸိူဝ်းၼၼ်ႉ တေလႆႈဝူၼ်ႉ ဝူၼ်ႉသေလႄႈ ၸင်ႇၵွႆႈပၼ်ၵႂႃႇ။ လႃႈလီႈၸႃႇသီႈ ပၼ်ၵႂႃႇ ၵူႈသွၵ်ႈၵူႈသဵင်ႈ ၵူႈတီႈၵူႈဢွင်ႇ ပေႃးၼႆၸိုင် ပႃႈပႃႈ ၵၢၼ်လီလူင်ၼၼ်ႉ ပေႃးၶဝ်လႆႈၵႂႃႇႁဵတ်းမႅၼ်ႈမႃး ပေႃးၼႆ ထွႆၶိုၼ်းလႆႈယဝ်ႉ။ ပေႃးပဵၼ်ၼၼ်ၵေႃႈ ပႃးၵၼ်လူႉ တင်းသိူဝ်ႈတင်းသတ်း တင်းႁိူၼ်းတင်းယေး တင်းသိူဝ်ႈတင်းၶိူဝ်း တင်းၽႃႇသႃႇ တင်းသႃႇသၼႃႇ လူႉပႃးၵၼ်ၵႂႃႇၸွမ်းၵၼ်မူတ်းမူတ်း ႁဵတ်းၼႆၼၼ်ႉ။ ယွၼ်ႉၼၼ်လႄႈ ၼင်ႇႁိုဝ်လုၵ်ႈလၢင်းတေဢမ်ႇႁဵတ်းမႅၼ်ႈ မိူဝ်ႈပၢၼ်ၶဝ်ပႆႇပႄႉတူဝ်ပႄႉႁၢင်ႈၼၼ်ႉ ၼင်ႇႁိုဝ်ၶဝ်တေဢမ်ႇႁဵတ်းမႅၼ်ႈ ၵၢၼ်ႁုၵ်းၵၢၼ်ႁၢႆႉ လွင်ႈလီလူင်ၼၼ်ႉ လွင်ႈၵိၼ်လဝ်ႈၵေႃႈလီ လွင်ႈသူႇယႃႈၵေႃႈလီ လွင်ႈတေႃႇၽၢႆႉ လွင်ႈသေႃးၸိူဝ်းၼႆႉၵေႃႈလီ ၵႃႈပဵၼ်ၵၢၼ်ဢမ်ႇလီ တင်းလူင်တင်းလၢႆၸိူဝ်းၼၼ်ႉ လူဝ်ႇႁၢမ်ႈႁႄႉပၼ်လုၵ်ႈလၢင်းၼႆ ၼႆႉတိုၼ်းပဵၼ်ပုၼ်ႈၽွၼ်းပေႃႈမႄႈၵူႈၵေႃႉဝႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈ။ လိူဝ်သေၼၼ်ႉ ထမ်ႇမထႅင်ႈ ၵလျႃႇၼေႇ ၼိဝေႇသဵၼ်ႇတိ တေလႆႈသူၼ်းၶဝ် ႁႂ်ႈၶဝ်ႁဵတ်းသၢင်ႈႁၢင်ႈပွင် ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈ ၶေႃႈၼႆႉ။ ပေႃးၶဝ်ပႆႇမေႃဝႆႈၽြႃးၼႃႇ ၸွင်ႇႁဝ်းလူဝ်ႇသွၼ်ပၼ်ၶဝ်ႁိုဝ်။ ပိူၼ်ႈလူဝ်ႇလႆႈႁဵတ်းၼႆၶုပ်ႉဢိူဝ်ႈ ပိူၼ်ႈလူဝ်ႇလႆႈႁဵတ်းၼႆဝႆႈဢိူဝ်ႈၼႆ။ ၵပ်းၵၢႆႇလူၺ်ႈလွင်ႈ သွၼ်လုၵ်ႈဢွၼ်ႇယဵၼ်ငႄႈမႃး ႁႂ်ႈလုၵ်ႈဢွၼ်ႇႁူႉၽိင်ႈႁူႉထုင်းမႃးၼႆႉ ၸဝ်ႈၶဝ်လွမ်တူၺ်း မၢင်တီႈမၢင်ပွၵ်ႈ ယၢမ်ႈလႆႈႁၼ် မိူဝ်ႈၸဝ်ႈၶဝ်တိုၵ်ႉၵေႃႉလဵၵ်ႉလဵၵ်ႉၼႆႉ ယၢမ်ႈႁၼ် တၵႃႇၼၢႆးသမ်ႉတေမိူဝ်းၵျွင်း။ ၽိူဝ်ႇထိုင်တီႈတၵႃႇၼၢႆးမိူဝ်းၵျွင်းၼႆၵေႃႈ ၵေႃႉပဵၼ်လၢၼ်ၵေႃႈ သမ်ႉဝႃႈၶႂ်ႈမိူဝ်းၸွမ်းၼၢႆး။ ၵမ်းၼႆႉ ၸိူဝ်းပဵၼ်ပီႈပဵၼ်ၼွင်ႉမၼ်း ဢၼ်ပဵၼ်လုၵ်ႈၸၢႆးမႄႈထဝ်ႈၼၼ်ႉ သမ်ႉၶႂ်ႈပၼ်လၢၼ်ၸၢႆးၼၼ်ႉ မိူဝ်းၸွမ်းမႄႈထဝ်ႈ။ ၽိူဝ်ႇထိုင်တီႈဢမ်ႇၶႂ်ႈပၼ်မိူဝ်းၵေႃႈ သမ်ႉပၢႆလွၵ်ႇဝႃႈႁင်လႃႇၼႆ ယႃႇပေမိူဝ်း ၵႂႃႇၵျွင်းမိူဝ်ႈၼႆႉ ၽြႃးၶုပ်ႉၵၼ်ဝႃႈ။ ၸွင်ႇမႅၼ်ႈလၢႆးႁိုဝ်။ လုၵ်ႈဢွၼ်ႇဢမ်ႇမိူဝ်း ၼင်ႇႁိုဝ်တေမိူဝ်းၼၼ်ႉ ႁဝ်းပေႃးလူဝ်ႇသူၼ်းယူႇယဝ်ႉဝႃႈ။ ၵလျႃႇၼေႇ ၼိဝေႇသဵၼ်ႇတိ ႁဝ်းပေႃးလူဝ်ႇတိုၵ်းသူၼ်း ႁႂ်ႈလုၵ်ႈဢွၼ်ႇမိူဝ်းယူႇယႃႇယႃႇယဝ်ႉဝႃႈ။ ၽိူဝ်ႇထိုင်တီႈလုၵ်ႈဢွၼ်ႇၶႂ်ႈမိူဝ်း သမ်ႉဝႃႈ ႁႄႉပႅတ်ႈလုၵ်ႈဢွၼ်ႇၸိူင်ႉၼၼ် ဢၼ်ဝႃႈၼႆၼၼ်ႉ ၸွင်ႇမၼ်းၸႂ်ႈလွင်ႈလီႁိုဝ်ၼၼ်ႉ။ ဢမ်ႇၸႂ်ႈလွင်ႈလီဢႃႈ။ ၼၼ်ႉၵေႃႈတႃႇၼိုင်ႈ။ သမ်ႉထႅင်ႈ မိူဝ်ႈပူၼ်ႉမႃး ၶၢဝ်းတၢင်း 20 ပီယၢမ်းၼႆႉ ၸဝ်ႈၶဝ်ယူႇတီႈဝဵင်းတႃႈၵုင်ႈ၊ မိူဝ်ႈလဵဝ်ၵေႃႈ တိုၵ်ႉယူႇတီႈပုၼ်ႉၵူၺ်းၵေႃႈ ၵႃႈတီႈၼၼ်ႈ ၵႂႃႇသုင်းသွမ်းတီႈႁိူၼ်းတၵႃႇၵေႃႉၼိုင်ႈ။ မိူဝ်ႈၽွင်းၵႂႃႇသုင်းသွမ်းယူႇတီႈႁိူၼ်းတၵႃႇၼၼ်ႉၼႆႉ မိူဝ်ႈပႆႇသုင်းသွမ်းႁေ ၵႂႃႇၽႅဝ်ယဝ်ႉၼၼ်ႉၼႆႉ တၵႃႇပေႃႈၸဝ်ႈႁိူၼ်း မႃးၼင်ႈၶုပ်ႉဝႆႈယဝ်ႉ လီလီငၢမ်းငၢမ်းသေ ထူပ်းၸဝ်ႈၶဝ်ႁေ ဢုပ်ႇလွင်ႈ မဵဝ်းၼိုင်ႈယဝ်ႉမဵဝ်းၼိုင်ႈၼႆႉ ၽွင်းမၼ်းတိုၵ်ႉမႃးၼင်ႈသေ ဢုပ်ႇၸဝ်ႈၶဝ်ယူႇၼၼ်ႉၼႃႇ လၢၼ်ၸၢႆးဢွၼ်ႇမၼ်းၵေႃႉၼိုင်ႈ ဢႃႇယုမွၵ်ႈ 3 ၶူပ်ႇပၢႆပၢႆ ၽႅဝ်မႃးႁိမ်းမၼ်း မႃးလၢၼ်ၵဝ် မႃးၶုပ်ႉဝႆႈမုၼ်ၸဝ်ႈႁေလႄႈ လၢၼ်ၸၢႆးမၼ်းၼၼ်ႉၵေႃႈ သမ်ႉဢမ်ႇဝႆႈ။ ပေႃးၶိင်းႁဝ်းဢမ်ႇဝႆႈၼႆ ၸၢႆးဢမ်ႇဝႆႈ သမ်ႉဝႃႈၸိူင်ႉၼႆ။ ၶိင်းၵေႃႈတေဝႆႈဢိူဝ်ႈၼႆ။ ပေႃးဝႃႈၼၼ်ၵေႃႈ မၼ်းၶိုၼ်းဢွၼ်လၢၼ်မၼ်းၶုပ်ႉဝႆႈမုၼ်ၸဝ်ႈၶဝ် ၼႄပၼ်လၢၼ်မၼ်းၵႃႈတီႈၼၼ်ႈ။ လၢၼ်မၼ်းၵေႃႈ လႆႈၶုပ်ႉဝႆႈၵႂႃႇၸွမ်းတီႈၼၼ်ႈၶိုၼ်း ႁဵတ်းၸိူင်ႉၼႆ။ ဢၼ်ၼႆႉ ၸွင်ႇမၼ်းၸႂ်ႈလွင်ႈလီႁိုဝ်။ ပေႃးတေဝႃႈတႄႉတႄႉ ပေႃးပဵၼ်ၵူၼ်းမီးတၢင်းႁူႉ ပေႃးၼႆၸိုင် လွင်ႈၼႆႉ ႁဝ်းမႃးလွမ်တူၺ်း တေဝႃႈႁင်လႃႇၼႆ လုၵ်ႈဢွၼ်ႇၼႆႉၵေႃႈ လိူင်ႈယဝ်ႉလႃႈ၊ ပိူၼ်ႈၸႂ်ႉဝႆႈ မုၼ်ၸဝ်ႈၵေႃႈ ဢမ်ႇဝႆႈလႃႈၼႆ ၵမ်းလႅင်းၽႃႇမိုဝ်း တူပ်းပၼ်လုၵ်ႈဢွၼ်ႇၼႆၼႆ ၸိူဝ်းၼၼ်ႉ ၸွင်ႇတေလီၼၼ်ႉ။ ဢမ်ႇၸႂ်ႈလွင်ႈလီယဝ်ႉဢႃႈ၊ လုၵ်ႈဢွၼ်ႇၵေႃႈ တေႁႆႈၵၼ်ၼွင်ႉၵႂႃႇ ၵမ်းလဵဝ်ႁေၵေႃႈယဝ်ႉ။ ၼႆႉ ဢမ်ႇၸႂ်ႈ လုၵ်ႈဢွၼ်ႇ ၶႂ်ႈလႆႈလၢႆလႂ်ၵေႃႈ ၸွမ်းၸႂ်လုၵ်ႈဢွၼ်ႇႁေ ပေႃးၶိင်းႁဝ်းဢမ်ႇဝႆႈ ပေႃးၼႆၵေႃႈ ၶႃႈဢမ်ႇဝႆႈၼႆ လုၵ်ႈဢွၼ်ႇမႃးၵမ်ၵိၼ်းမၼ်းၸိူင်ႉၼႆ မၼ်းၵေႃႈ ၸွမ်းၸႂ်လုၵ်ႈဢွၼ်ႇၼႆ မၼ်းၶုပ်ႉဝႆႈပၼ်ၵႂႃႇၵႃႈၼၼ်ႉ ပေႃးၼႆၸိုင် ႁဝ်းမႃးတႅၵ်ႈတူၺ်း ၼမ်ႉၸႂ်ၵူၼ်းသွင်ၵေႃႉၼႆႉ ၽႂ်ပႄႉၽႂ်ၵႂႃႇလႃႇ။ လၢၼ်ပႄႉၶိင်းၵႂႃႇ ၶိင်းပႄႉလၢၼ်ၵႂႃႇ။ ပေႃးဢမ်ႇဝူၼ်ႉလီလီ လၢၼ်ၸၢႆးမၼ်းပႄႉၶိင်းၶဝ်ၵႂႃႇ တေလႆႈဝႃႈၸိူင်ႉၼႆ။ တႄႉတႄႉတႄႉ ဢမ်ႇၸႂ်ႈ။ ၶိင်းၶဝ်ပႄႉလၢၼ်ၸၢႆးမၼ်းၵႂႃႇ။ ၵွပ်ႈသင်လႃႇၼႆ ဢၼ်ၶႂ်ႈႁႂ်ႈဝႆႈမုၼ်ၸဝ်ႈၼႆႉ ပဵၼ်ၵၢင်ၸႂ်ပူႇထဝ်ႈႁိုဝ်။ ဢၼ်ၶႂ်ႈႁႂ်ႈဝႆႈမုၼ်ၸဝ်ႈၼႆႉ ပဵၼ်ၵၢင်ၸႂ်ပူႇထဝ်ႈ။ ၵူၺ်းၵႃႈ လၢၼ်ၸၢႆးမၼ်းသမ်ႉ မႃးၵမ်ထႅင်ႈၶေႃႈ ပေႃးၶိင်းႁဝ်းဢမ်ႇဝႆႈၼႆ ၵဝ်ၶႃႈဢမ်ႇဝႆႈ။ ပေႃးၼၼ်ၵေႃႈ ၶိင်းမၼ်းၵေႃႈ ၵႃႈလႆႈၸွမ်းၸႂ် ၼင်ႇႁိုဝ်တေလႆႈ ႁႂ်ႈလုၵ်ႈဢွၼ်ႇမေႃယဵၼ်ငႄႈ ၶုပ်ႉဝႆႈမုၼ်ၸဝ်ႈၵႂႃႇ ၵမ်းဢွၼ်ႇဢိတ်းၼိုင်ႈၼၼ်ႉၵူၺ်းၼႆ ပူႇထဝ်ႈၵေႃႈ ၶၢမ်ႇသုမ်းႁေ ၵမ်းဢွၼ်ႇဢိတ်းၼိုင်ႈလႄႈ ဢဝ်ၼမ်ႉမျၢတ်ႈမႃးၼိူဝ်လုၵ်ႈဢွၼ်ႇၵေႃႉၼၼ်ႉၼႆ ပေႃးတေသွၼ်လွင်ႈပႄႉလွင်ႈသုမ်းၵၼ်မႃး ပေႃးၼႆတႄႉၵေႃႈ ၽႂ်ပႄႉၽႂ်ၵႂႃႇလႃႇ။ ၶိင်းၶဝ်ပႄႉၵႂႃႇၶိုၼ်းၵူၺ်း။ ဢၼ်ၼႆႉပဵၼ်လွင်ႈလီတႃႇလုၵ်ႈဢွၼ်ႇဝႃႈ ဢမ်ႇပဵၼ်ၼႃႇ။ လၢႆးၼႆႉ ၵလျႃႇၼေႇ ၼိဝေႇသဵၼ်ႇတိ ဢၼ်ဝႃႈၼႆႉ ပဵၼ်ၶေႃႈၼၼ်ႉ။ ၽိုၵ်းသွၼ်ပၼ်ႁႂ်ႈလုၵ်ႈဢွၼ်ႇ မီးတၢင်းယၢမ်ႈလီမႃး။ ၵမ်ႈၼမ်ၼမ် ပီႈၼွင်ႉတႆးႁဝ်းၼႆႉ ပေႃးမႃးႁႃၵၢပ်ႈသွမ်းၸဝ်ႈသင်ႇၶႃႇၶဝ်ၸဝ်ႈၼႆၵေႃႈ ၵႂႃႇသုၵ်ႉသၵ်ႉၼႃႇ လုၵ်ႈဢွၼ်ႇၼႆႉ ယႃႇမႃးၼင်ႈႁိမ်းၼႆႉ သမ်ႉပႆႇဝႃႈၼႆႁႃႉ။ တီႈတႄႉမၼ်းၼႆႉ လုၵ်ႈႁဝ်းမီးလၢႆၵေႃႉ လၢၼ်ႁဝ်းမီးလၢႆၵေႃႉၼႆ လုၵ်ႈဢွၼ်ႇၵၼ်မႃးယွင်ႈသေလႄႈ ႁႂ်ႈလုၵ်ႈဢွၼ်ႇ ပေႃးၸပ်းတၢင်းယၢမ်ႈႁေလႄႈ မေႃၵၢပ်ႈ လူႇၶူဝ်းလုၵ်ႈၶူဝ်းတၢၼ်းၵႂႃႇၼၼ်ႉ ၸွင်ႇလီႁဵတ်းႁိုဝ်။ လီႁဵတ်းဢိူဝ်ႈ။ ၼႆႉသမ်ႉ သူႁဵတ်းၸိူင်ႉၼၼ် ပေႃးဝႃႈႁဵတ်းၼႆၵေႃႈ ပေႃးဝႃႈထိုင်တီႈၸဝ်ႈၵဝ်ႇ ၵၢပ်ႈလူႇၶဝ်ႈသွမ်းဢဝ်ၼႆၵေႃႈ လိုပ်ႈလုၵ်ႈဢွၼ်ႇလူင်းႁိူၼ်းၼႆ ၵႂႃႇႁႃလႄႇတၢင်ႇတီႈသီႇလႄႈၼႆ ပိူၼ်ႈလူဝ်ႇႁဵတ်းၵၢၼ်ၵုသူဝ်ႇ မိူဝ်ႈၼႆႉသမ်ႉဝႃႈၼႆ ႁႅင်းလုၵ်ႈဢွၼ်ႇၼႆလႄႈ လိုပ်ႈလုၵ်ႈဢွၼ်ႇပၢႆႈပႅတ်ႈၼႆ ၸွင်ႇလီၼၼ်ႉ။ ဢမ်ႇလီၵႃႈႁိုဝ် ဢမ်ႇၸႂ်ႈလွင်ႈလီ။ ႁဵတ်းႁႂ်ႈလုၵ်ႈဢွၼ်ႇလိူင်းမႃး ႁဵတ်းႁႂ်ႈလုၵ်ႈဢွၼ်ႇၵႆမုၼ်ၸဝ်ႈၵႂႃႇတိၵ်းတိၵ်း သႂ်ႇၵႂႃႇသႂ်ႇမႃး မုၼ်ၸဝ်ႈလႄႈတင်းလုၵ်ႈဢွၼ်ႇၼႆႉ ပေႃးဢမ်ႇလႆႈႁူပ်ႉၵၼ်မႃး ၸဵမ်မိူဝ်ႈလဵၵ်ႉ ပေႃးၼႆၵေႃႈ ဢဝ်ႁႄၵႂႃႇတိၵ်းတိၵ်းႁေလႄႈ ၽိူဝ်ႇထိုင်တီႈယႂ်ႇမႃးၼႆ ၸႂ်ႉမိူဝ်းၸူးမုၼ်ၸဝ်ႈ တွင်းယၢပ်ႇႁိုဝ်။ ယၢပ်ႇတိၵ်းတိၵ်းယဝ်ႉ။ ၸႂ်ႉမိူဝ်းၵျွင်းၵေႃႈ ယၢပ်ႇယဝ်ႉ။ ပေႃးဢမ်ႇလႆႈၸႂ်ႉၵႂႃႇတႄႉ မီးၵႃႈလႃႈၼႃႇ တီႈတီႇဝီႇၵဵမ်းဝႃႈ တီႈပၢင် တီႈႁူင်းငဝ်းၸိူဝ်းပုၼ်ႉဝႃႈ ပၢင်သရေႇသျူဝ်းၸိူဝ်းပုၼ်ႉဝႃႈၼႆ ၸိူဝ်းၼၼ်ႉၼႆႉ မေႃၼႃႇၵႂႃႇၸိူဝ်းပုၼ်ႉ။ တွၼ်ႈၸိူဝ်းၼၼ်ႉ ႁဝ်းသမ်ႉႁႄႉဢမ်ႇႁၢမ်ႈၶဝ်ႁေလႄႈ သမ်ႉသူၼ်းၶဝ်ၵႂႃႇၼၼ်ႉၵေႃႈ ႁဝ်းၽိတ်းတႄႉၼႆ။ ပေႃးလုၵ်ႉတီႈမၢၵ်ႇတႃတြႃး ၽြႃးပဵၼ်ၸဝ်ႈသေလႄႈတူၺ်း။ ဢၼ်ၼႆႉ တႃႇတၵႃႇပီႈၼွင်ႉမိူင်းမူႇၸေႊ ထွမ်ႇမိူဝ်ႈၼႆႉတႄႉၵေႃႈ ၶေႃႈထီႉၼိုင်ႈ ပႃႇပႃႇၼိ ဝႃႇရဵၼ်ႇတိ ႁႂ်ႈႁၢမ်ႈႁႄႉပၼ်လွင်ႈဢမ်ႇလီ တႃႇလုၵ်ႈလၢင်းလၢၼ်လိၼ်ၸဝ်ႈၵဝ်ႇ။ ၵလယႃႇၼေႇ ၼိဝေႇၸဵၼ်ႇတိ လွင်ႈလီၼၼ်ႉ ႁႂ်ႈတိုၵ်းသူၼ်း ႁႂ်ႈလုၵ်ႈလၢင်းလၢၼ်လိၼ်ၸဝ်ႈၵဝ်ႇ ႁဵတ်းသၢင်ႈႁၢင်ႈပွင်ၵႂႃႇ။ ၶေႃႈၼႆႉ ၵပ်းၵၢႆႇလူၺ်ႈ လွင်ႈဢၼ်တိုၵ်းသူၼ်းႁႂ်ႈလုၵ်ႈဢွၼ်ႇ မေႃႁဵတ်းသၢင်ႈၵၢၼ်လီၼႆႉ ၵႃႈတီႈၼႆႈ ၸဝ်ႈတေၸူၵ်းလၢတ်ႈ ပိုၼ်းဢၼ်ပူၼ်ႉမႃး မိူဝ်ႈၵွၼ်ႇမိူဝ်ႈၵၢဝ်ႇပုၼ်ႉ သွင်သၢမ်ႁူဝ်။ ႁူဝ်ၼိုင်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈတိုၵ်ႉမီး ၽူႈမၢၵ်ႈလူင် ဢၼႃႇထပိၼ်ႇတိၵႃႉၼႆႉ ၸိုဝ်ႈသဵင်ယႂ်ႇၼႃႇ။ ပေႃးဝႃႈ ၵပ်းၵၢႆႇလူၺ်ႈ မိူင်းသႃႇဝတ်ႉထိမႃးယဝ်ႉ ၵျွင်းတီႈလူႇတၢၼ်းဝႆႉၼၼ်ႉၵေႃႈ ၵျွင်းၸေႇတဝၼၼႆႉ မီးဝႆႉၵျွင်းလင်ၼိုင်ႈ ပဵၼ်မၼ်းၵေႃႈ ၶၢမ်ႇသဵင်ႈငိုၼ်းယႂ်ႇယႂ်ႇၼမ်ၼမ်သေလႄႈ ႁဵတ်းလူႇႁဵတ်းတၢၼ်းဝႆႉယဝ်ႉ ၵျွင်းၸေႇတဝၼ် ဢၼ်ဝႃႈၼႆၼၼ်ႉ။ ၽူႈမၢၵ်ႈလူင်ၼၼ်ႉ ၸိုဝ်ႈမၼ်းဝႃႈ ဢၼႃႇထပိၼ်ႇတိၵႃႉ ၸိုဝ်ႈသုၼ်ႇတူဝ်မၼ်း။ ၵွပ်ႈသင်လႄႈဝႃႈ ဢၼႃႇထပိၼ်ႇတိၵႃႉလႃႇၼႆ ၵွပ်ႈပိူဝ်ႈမေႃလူႇမေႃတၢၼ်းဝႃႈ။ ဢၼႃႇထႃႇၼံ ပိၼ်ႇတံ တရႃႇတိတိ ဢၼႃႇထပိၼ်ႇတိၵေႃး။ ဢၼႃႇထႃႇၼံ ၵႃႈတီႈၵူၼ်းၶဝ်ၸိူဝ်းဢမ်ႇမီးၵိၼ်မီးယမ်ႉ ဢမ်ႇမီးၼုင်ႈမီးဝႆ ဢမ်ႇမီးတီႈၸႂ်ယႂ်ႇၶိင်းပိုင်ႈၸိူဝ်းၼၼ်ႉ တႃႇၼံ ၶဝ်ႈသွမ်းၼၼ်ႉ တရႃႇတိ မၼ်းၸၢင်ႈလူႇတၢၼ်းပၼ်ယဝ်ႉ။ ဢိတိ တသမႃႇ ယွၼ်ႉပိူဝ်ႈမၼ်းၸၢင်ႈမေႃလူႇတၢၼ်းပၼ် ၶဝ်ႈသွမ်းၽၵ်းသွမ်း ၵႃႈတီႈၵူၼ်းၸိူဝ်းဢမ်ႇမီးတီႈၸႂ်ယႂ်ႇၶိင်းပိုင်ႈၸိူဝ်းၼၼ်ႉလႄႈ ၸင်ႇလႆႈႁွင်ႉၸိုဝ်ႈဝႃႈ ဢၼႃႇထပိၼ်ႇတိၵႃႉဝႃႈ။ ၸိုဝ်ႈသုၼ်ႇတူဝ်မၼ်းတႄႉတႄႉ ဢမ်ႇၸႂ်ႈ ပဵၼ်ၸိုဝ်ႈ ၵွပ်ႈပိူဝ်ႈမၼ်းမေႃႁဵတ်းသၢင်ႈႁၢင်ႈပွင်ၵၢၼ်ငၢၼ်းၵႃႈၼၼ်ႉၼိုင်ႈဝႆႉ။ ၵွပ်ႈပိူဝ်ႈမၼ်းယၢမ်ႈလူႇယၢမ်ႈတၢၼ်း ယၢမ်ႈတွၼ်ႈယၢမ်ႈယိုၼ်ႈပၼ်ပိူၼ်ႈ ၸိူဝ်းဢမ်ႇမီးၵိၼ်မီးယမ်ႉ ဢမ်ႇမီးတႃႇၼုင်ႈတႃႇဝႆၸိူဝ်းၼၼ်ႉပၼ်လႄႈ ၸိုဝ်ႈမၼ်းၸင်ႇၸပ်းၸိုဝ်ႈဝႃႈ ဢၼႃႇထပိၼ်ႇတိၵႃႉ။ မိူဝ်ႈမၼ်းပႆႇၸႂ်ႈ ဢၼႃႇထပိၼ်ႇတိၵႃႉၼၼ်ႉ ၸိုဝ်ႈသုၼ်ႇတူဝ်မၼ်းတႄႉတႄႉဝႃႈ သုတတႃႉၼႆဢႃႈ ၵူၼ်းၵေႃႉၼၼ်ႉ။ ၵူၺ်းၵႃႈ ထိုင်တီႈၽြႃးပဵၼ်ၸဝ်ႈ ပဵၼ်ၽြႃးမႃးယဝ်ႉသေ ၽႅဝ်မိူဝ်းၼႂ်းမိူင်းသႃႇဝတ်ႉထိ မိူဝ်းႁေႃးတြႃးပၼ် တၢင်းၼမ်တၢင်းႁၼ်ၵႂၢင်ႈတႃႇမၼ်းၼႆၵေႃႈ မၼ်းၵေႃႈလႆႈထွမ်ႇလႆႈငိၼ်း။ ၽိူဝ်ႇထိုင်တီႈလႆႈထွမ်ႇလႆႈငိၼ်းတြႃး တမ်ႈတီႈၽြႃးပဵၼ်ၸဝ်ႈယဝ်ႉၼႆၵေႃႈ တႃႇမၼ်းတႄႉၵေႃႈ ပဵၼ်ၵူၼ်းယဵၼ်ငႄႈၵႂႃႇတႄႉတႄႉဝႃႈဝႃႈ။ ၼႂ်းၸၼ်ႉမၵ်ႉၸၼ်ႉၽူဝ်ႇ ဢၼ်ၽြႃးပဵၼ်ၸဝ်ႈၶဝ်ၸဝ်ႈမၵ်းမၼ်ႈဝႆႉၼၼ်ႉၼႆႉ မၼ်းလႆႈၸၼ်ႉထီႉၼိုင်ႈဢႃႈ။ ၸၼ်ႉထီႉၼိုင်ႈ ပဵၼ်ဢၼ်တႅမ်ႇသေပိူၼ်ႈမူတ်းၵူၺ်းၼင်ႇၵဝ်ႇ။ ၸၼ်ႉထီႉၼိုင်ႈဝႃႈၼႆသေတႃႉၵေႃႈ ထၢၼ်ႈထီႉၼိုင်ႈ၊ ပေႃးထၢၼ်ႈထီႉသွင်ၼႆ သုင်လိူဝ်ၵႂႃႇဢိတ်းၼိုင်ႈ၊ ထၢၼ်ႈထီႉသၢမ်ၼႆ သုင်မႃးထႅင်ႈဢိတ်းၼိုင်ႈ၊ ထၢၼ်ႈထီႉသီႇၼႆၵေႃႈ သုင်လိူဝ်ပိူၼ်ႈသုတ်းသုတ်းဢႃႈ။ ထၢၼ်ႈထီႉၼိုင်ႈၼၼ်ႉ ပဵၼ်ၸၼ်ႉသင်လႃႇၼႆ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇၼႆ ၽူႈမၢၵ်ႈလူင် ဢၼႃႇထပိၼ်ႇတိၵႃႉ ဝႃႈၼၼ် မၼ်းႁပ်ႉလႆႈထၢၼ်ႈၼၼ်ႉၼႃႇၼၼ်ႉ။ ၽူႈမၢၵ်ႈလူင် ဢၼႃႇထပိၼ်ႇတိၵႃႉၼႆႉ ပေႃးဢဝ်ၸၼ်ႉတြႃးမၼ်းဝႃႈ လႆႈပဵၼ်ၸဝ်ႈသေႃးတႃႇပၼ်ႇ။ ပေႃးဢဝ်ၸၼ်ႉၼႂ်းၵၢၼ်သႃႇသၼႃႇဝႃႈ ပေႃးၼႆၸိုင် လွင်ႈလူႇတၢင်းတၢၼ်းၼႆႉ မၼ်းပဵၼ်ဢၼ်လူႇယႂ်ႇတၢၼ်းလူင်လိူဝ်ပိူၼ်ႈယဝ်ႉသေ သမ်ႉႁဵတ်းၵျွင်းလူႇတၢၼ်းၽြႃးပဵၼ်ၸဝ်ႈၵႂႃႇ လင်ၼိုင်ႈလုမ်းလုမ်းယဝ်ႉဢႃႈ။ ၵျွင်းၸေႇတဝၼ်ႇဢၼ်ဝႃႈၼၼ်ႉ ပဵၼ်မၼ်းၵေႃႉႁဵတ်းလူႇယဝ်ႉ။ ၵမ်းၼႆႉ တီႈမၼ်းၼၼ်ႉ သမ်ႉမီးသင်ထႅင်ႈဢႃႈၼႆ လွင်ႈယၢပ်ႇၽိုတ်ႇမၼ်းၼႃႇ ယၢပ်ႇၽိုတ်ႇၸွမ်းလုၵ်ႈၸၢႆးမၼ်းဢႃႈ။ ယၢပ်ႇၽိုတ်ႇၸွမ်းလုၵ်ႈၽႂ်ၵေႃႈ လုၵ်ႈၸၢႆးမၼ်းၵေႃႉၼိုင်ႈ ၸိုဝ်ႈဝႃႈ ၵႃႇလဝႃႈ။ ၵႃႇလၼႆႉ တေလႆႈဝႃႈ ဢၢႆႈလမ်ၼႆယဝ်ႉ။ ပေႃးဝႃႈ ၵႂၢမ်းတႆးတႄႉၵေႃႈ ၵႃႇလၼႆႉ မၼ်းပွင်ႇဝႃႈ လမ်ယဝ်ႉဢႃႈ။ လုၵ်ႈၸၢႆးမၼ်းၵေႃႉဢၼ်ၸိုဝ်ႈဝႃႈ ၵႃႇလၼၼ်ႉ သမ်ႉဢမ်ႇတွၼ်ႉမိူဝ်းၵျွင်းႁေပွၵ်ႈ။ ဢူႈၶဝ်တႄႉ ပဵၼ်ၵူၼ်းဢၼ်ယဵၼ်ငႄႈၵႃႈပဵၼ် မေႃထွမ်ႇတြႃး မေႃလူႇမေႃတၢၼ်း ႁဵတ်းၵၢၼ်တႃႇၼ တၢင်းလူႇယူႇ တႃႇသေႇတႃႇသေႇ။ ၶူပ်ႇမိူဝ်ႈဝႃႈ မိူဝ်းၵျွင်းၼႆၵေႃႈ သုတ်ႉထႁတ်ႉထ မိူဝ်းမိုဝ်းပဝ်ႇမိုဝ်းၽၢင်းၼႆ ဢမ်ႇတွၼ်ႉမီးသေပွၵ်ႈဝႃႈ တၵႃႇၵေႃႉၼၼ်ႉ။ ပေႃးဝႃႈမိူဝ်းၵျွင်းၼႆၵေႃႈ မဵဝ်းလႂ်ၵိုင်ႇလီ လူႇပၼ်ၸဝ်ႈသၢင်ႇဢွၼ်ႇၶဝ်ၼႆၵေႃႈ ဢဝ်မိူဝ်းလူႇ၊ မဵဝ်းလႂ်ၵိုင်ႇလီ ဢဝ်မိူဝ်းတွၼ်ႈပၼ်ၸဝ်ႈၵိလႃႇၼ ၸဝ်ႈဢၼ်ယူႇလီသုင်ဝၢၼ်ၵႃႈၵျွင်းၼၼ်ႉၵေႃႈ ဢဝ်မိူဝ်းလူႇ၊ မဵဝ်းလႂ်ၵိုင်ႇလီ ဢဝ်မိူဝ်းၵၢပ်ႈၽြႃးပဵၼ်ၸဝ်ႈၼႆၵေႃႈ ဢဝ်မိူဝ်းၵၢပ်ႈ ႁဵတ်းၸိူင်ႉၼႆ တႃႇသေႇတႃႇပၢၼ်ၼႃႇ။ ယွၼ်ႉၼၼ်လႄႈ ၼႂ်းပိုၼ်းမၼ်းၼၼ်ႉ ပေႃးမႃးလွမ်တူၺ်း ပေႃးမၼ်းမိူဝ်းၵျွင်းပေႃးၼႆၸိုင် သုတ်ႉထႁတ်ႉထ မိူဝ်းမိုဝ်းပဝ်ႇမိုဝ်းလၢႆ ၼႆ ဢမ်ႇတွၼ်ႉမီးဝႃႈ ၽူႈမၢၵ်ႈလူင်ၵေႃႉၼၼ်ႉ။ ၵူၺ်းၵႃႈ လုၵ်ႈၸၢႆးမၼ်း ဢမ်ႇၸႂ်ႈၸိူင်ႉၼၼ်။ လုၵ်ႈၸၢႆးမၼ်းၼၼ်ႉတႄႉၵေႃႈ မိူဝ်းၵျွင်းၼႆၵေႃႈ ဢမ်ႇတွၼ်ႉမိူဝ်း၊ ၵႂႃႇႁႃလႄႇၸွမ်းၸွၵ်းၸွမ်းၸဵင်ႇ တီႈဢမ်ႇသိုဝ်ႈဢမ်ႇၸႂ်ႈလူင်ၼၼ်ႉ လၢႆလၢႆဝႃႈ။ ၵမ်းၼႆႉ ၵေႃႉပဵၼ်ပေႃႈၸဝ်ႈၵျေးၸူးၼႆႉ တွင်ႈမႆႈၸႂ် ပေႃးပဵၼ်ၸိူင်ႉၼၼ် မႆႈၸႂ်ဢႃႈ။ သင်ၸိူဝ်ႉတၵႃႇပေႃႈဢွၵ်ႇမႄႈယေႃးၶဝ် မိူင်းမူႇၸေႊၼႆႉ မီးလုၵ်ႈၸၢႆးမဵဝ်းၼၼ်ႉၼႆ ၸွင်ႇတေႁုၵ်းၸႂ်ႁိုဝ်။ မႆႈၸႂ်ဝႆႉဢမ်ႇၸႂ်ႈ။ ၽူႈမၢၵ်ႈလူင် ဢၼႃႇထပိၼ်ႇတိၵၵေႃႈ မႆႈၸႂ်ဢႃႈ။ ပေႃးမီးလုၵ်ႈၵေႃႈ မႆႈၸႂ်ၸွမ်းလုၵ်ႈ၊ မီးလၢၼ်ၵေႃႈ မႆႈၸႂ်ၸွမ်းလၢၼ်။ မၼ်းၼႆႉ တိုၼ်းပဵၼ်ၽိင်ႈၽႃႉထမ်ႇမတႃႇၵူၼ်းႁဝ်းယဝ်ႉ။ မၼ်းၵေႃႈ မႆႈၸႂ်ၸွမ်းလၢၼ်ၸၢႆးဢွၼ်ႇမၼ်းၼၼ်ႉ။ ၵၢင်ၸႂ်မၼ်းတႄႉၵေႃႈ ယွၼ်ႉပိူဝ်ႈဝႃႈ တူဝ်မၼ်းပဵၼ်ၸဝ်ႈသေႃးတႃႇပၢၼ်ႇ လႆႈမၵ်ႉလႆႈၽူဝ်ႇ ၼႂ်းသႃႇသၼႃႇၽြႃးပဵၼ်ၸဝ်ႈယဝ်ႉ။ ပေႃးဝႃႈပဵၼ်ၸဝ်ႈသေႃးတႃႇပၢၼ်ႇယဝ်ႉၼႆၵေႃႈ သင်ၸိူဝ်ႉဝႃႈ သိုပ်ႇတၢႆႁေ ၵိူတ်ႇပဵၼ်ၵူၼ်းၶိုၼ်းၼႆၵေႃႈ ပဵၼ်လႆႈထႅင်ႈၸဵတ်းၸၢတ်ႈၵူၺ်းဝႃႈ ၸဝ်ႈသေႃးတႃႇပၢၼ်ႇၼႆႉ။ ထၢၼ်ႈဢၼ်တႅမ်ႇသေၵူၼ်းၼႆႉၵေႃႈ ဢမ်ႇပဵၼ်ၵႂႃႇလႆႈထႅင်ႈယဝ်ႉဢႃႈ။ ၵႂႃႇပဵၼ်မူပဵၼ်မႃ ပဵၼ်ဝူဝ်းပဵၼ်ၵႂၢႆး ပဵၼ်ၼႆႇပဵၼ်ၵႆႇပဵၼ်ၸၢင်ႉလႆႈယူႇႁႃႉၼႆ ဢမ်ႇပဵၼ်လႆႈယဝ်ႉဢႃႈ။ ပေႃးဝႃႈတၢႆၼႂ်းမိူင်းၵူၼ်းၼႆႉသေၵေႃႈ သိုပ်ႇပဵၼ်ၵူၼ်းၶိုၼ်းလႆႈ၊ ဢၼ်တေသိုပ်ႇပဵၼ်လႆႈၵူၼ်းထႅင်ႈၼၼ်ႉၵေႃႈ သမ်ႉၶိုၼ်းသိုပ်ႇပဵၼ်လႆႈထႅင်ႈ လၢႆၸၢတ်ႈၵေႃႈ မိူဝ်ႈၵႆႈၼႆႉ ႁဝ်းဝႃႈ ၸဵတ်းၸၢတ်ႈ ပဵၼ်လႆႈထႅင်ႈၸဵတ်းၸၢတ်ႈၵႃႈၼၼ်ႉၼိုင်ႈၵူၺ်း။ ပေႃးၼၼ် သမ်ႉတေၵႂႃႇတၢင်းလႂ်ၼႆ ၸၢင်ႈလႆႈၶိုၼ်ႈမိူဝ်းထိုင်တီႈမိူင်းသၢင်ပုၼ်ႉႁေလႄႈ ပဵၼ်သၢင်ႁေ လုၵ်ႉတီႈၼၼ်ႈၶိုၼ်း ၸၢမ်ႇမၵ်ႉၸၢမ်ႇၽူဝ်ႇၵႂႃႇလႄႈ ၵႂႃႇထိုင်တေႃႇမိူင်းၼိပ်ႉပၢၼ်ႇၼႆ ၵႃႈၼၼ်ႉၼိုင်ႈဢႃႈ။ ပေႃးပဵၼ်ၼၼ်ၵေႃႈ ၶဝ်ၸဝ်ႈတီႈမႃးႁူဝ်ၸႂ်ၶဝ်ၸဝ်ႈၼၼ်ႉ ၸဝ်ႈသေႃးတႃႇပၼ်ႇဝႃႈၼႆ ထိတ်ႉထိတင်းဝိၸိၵိတ်ႉသႃႇ ဢမ်ႇမီးယဝ်ႉဢႃႈ။ ၵွပ်ႈပိူဝ်ႈမီးထိတ်ႉထိဝိၸိၵိတ်ႉသႃႇလႄႈၵေႃႈ ဢမ်ႇတူၵ်းထိုင်မိူင်းငရၢႆးယဝ်ႉယဝ်ႉၼႆ မၼ်ႈၸႂ်ဝႆႉၵမ်းလဵဝ် တႃႇၽဝၵူၼ်းၼိုင်ႈၵေႃႉၼႆႉ တမ်းၸႂ်လီၼႃႇယဝ်ႉဢႃႈ။ တႃႇမၼ်းတမ်းၸႂ်လႆႈၸိူင်ႉၼၼ်ယဝ်ႉသေတႃႉၵေႃႈ လုၵ်ႈၸၢႆးဢွၼ်ႇမၼ်း ဢၼ်ဝႃႈၵႃႇလၼႆၼၼ်ႉ သမ်ႉဢမ်ႇတွၼ်ႉမိူဝ်းၵျွင်းႁေပွၵ်ႈ၊ သမ်ႉဢမ်ႇတွၼ်ႉဝႆႈမုၼ်ၸဝ်ႈၶဝ်သေပွၵ်ႈ၊ သမ်ႉဢမ်ႇတွၼ်ႉထူပ်းၽြႃးပဵၼ်ၸဝ်ႈသေပွၵ်ႈ။ ပေႃးဝႃႈၸဝ်ႈရႁၢၼ်းၶဝ် မိူဝ်းတီႈႁိူၼ်း မိူဝ်းတုင်းသွမ်း ၼႆၵေႃႈ ၺႅၵ်ႈၼၢင်းၵႂႃႇပႅတ်ႈ တၢင်ႇတီႈတၢင်ႇတၢင်းႁေယဝ်ႉ၊ သွင်ႇၵႂႃႇႁႃလဵၼ်ႈ တၢင်းလဵၼ်ႈတၢင်းလွင်ႈမၼ်းယူႇ ၸွမ်းၸွၵ်းၸွမ်းၸဵင်ႇႁေယဝ်ႉ၊ ဢမ်ႇတွၼ်ႉၶုပ်ႉ ဢမ်ႇတွၼ်ႉဝႆႈ။ ပၢႆးဝူၼ်ႉမၼ်းၼႃႇ မီးသင်လႃႇၼႆ ၵူၼ်းတေႃႇၵူၼ်းၼင်ႇၵၼ်လႄႈဝႃႈ ဝႆႈၵၼ်ၼႆႉ မီးတီႈပွင်ႇမၼ်းၼႆ ထတ်ႉသၼမၼ်းသမ်ႉမႃးၸိူင်ႉၼၼ်ၼႃႇ။ ယွၼ်ႉၼၼ်လႄႈ ပေႃႈမၼ်းဢမ်ႇလႆႈၸႂ် မႆႈၸႂ်ၸွမ်းမၼ်းဝႆႉဢႃႈ။ ၵၢင်ၸႂ်ပေႃႈမၼ်းၼၼ်ႉ ၶႂ်ႈပဵၼ်သင်လႃႇၼႆ ၶႂ်ႈႁႂ်ႈပဵၼ်ၵူၼ်းဢၼ်မီးတၢင်းႁူႉသေ မေႃၼပ်ႉယမ်ၽႃႇသႃႇ သႃႇသၼႃႇ သမ်ႉၶႂ်ႈႁႂ်ႈလုၵ်ႈၸၢႆးမၼ်း လႆႈၸၼ်ႉမၵ်ႉၸၼ်ႉၽူဝ်ႇသေ တမ်းၸႂ်ၵႂႃႇ တႃႇၼႂ်းၶၢဝ်းတၢင်းသမ်ႇသရႃႇ ယႃႇပေတူၵ်းထိုင်မိူင်းဢပႃႇယသီႇၸၼ်ႉ ႁႂ်ႈထိုင်တီႈၸၼ်ႉမၵ်ႉၸၼ်ႉၽူဝ်ႇ လႆႈသေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ ႁႂ်ႈပေႃးလႆႈထိုင် ဢရႁတ်ႉတမၵ်ႉၺၢၼ်ႇ ဢရႁတ်ႉတၽူဝ်ႇၺၢၼ်ႇၼႆ ၵၢင်ၸႂ်ပေႃႈၸဝ်ႈၵျေးၸူးမၼ်းတႄႉ မီးၸိူင်ႉၼၼ်ၼႃႇ။ ၵူၺ်းၵႃႈ ၵၢင်ၸႂ်ပေႃႈမၼ်းမီးၸိူင်ႉၼၼ်သေတႃႉၵေႃႈ လုၵ်ႈၸၢႆးမၼ်းတႄႉၵေႃႈ ဢမ်ႇၸွမ်းၸႂ် ပေႃႈၶဝ်သေပွၵ်ႈ မိူဝ်းၵျွင်းလႄႈၼႆၵေႃႈ ဢမ်ႇတွၼ်ႈမိူဝ်း။ ၵူၺ်းၵႃႈ ဝၼ်းၼိုင်ႈမႃး ဢူႈမၼ်းသမ်ႉၶိုၼ်းမႄးဝူၼ်ႉ ၵူၼ်းႁဝ်းၼႆႉ ပေႃးဢဝ်ငိုၼ်းပိုတ်ႇဢဝ်တႄႉၵေႃႈ ဢၼ်ယွမ်းၵၢၼ်ႉၼႆႉ မၼ်းၼပ်ႉတေႃႇမီးၽႂ်ၼႆ ဢူႈမၼ်းဝူၼ်ႉလႆႈၶေႃႈၼႆႉမႃး ပၢႆးဝူၼ်ႉ ဢူႈမၼ်းဝူၼ်ႉမႃးၶေႃႈၼၼ်ႉၼႃႇ။ ယွၼ်ႉၼၼ်လႄႈ သမ်ႉၶိုၼ်းႁႄႉဢိူဝ်ႈလႃႇၼႆ ပေႃးမႂ်းမိူဝ်းၵျွင်းၼႆ မိူဝ်ႈၽုၵ်ႈၼႆႉ ၵဝ်တေပၼ်ငိုၼ်းၸၢႆႇမႂ်း ၵႃႈၼၼ်ႉၵႃႈၼႆႉ ၼႆ လႆႈဢဝ်ငိုၼ်းၸၢႆႇယွၵ်ႇဢဝ်ဢွၼ်တၢင်း။ ပေႃးၼၼ်ၵေႃႈ မၼ်းၵေႃႈၶႂ်ႈလႆႈငိုၼ်းၸၢႆႇႁေ ၶတ်းၸႂ်မိူဝ်းၵျွင်း။ ပေႃးထိုင်တီႈဝႃႈ မိူဝ်းၵျွင်းလႆႈငိုၼ်းၸၢႆႇၼႆၵေႃႈ မိူဝ်းၵေႃႈလႆႈ မိူဝ်းၵူႈဝၼ်းဢႃႈ။ ပေႃးမိူဝ်းၼိုင်ႈဝၼ်းမႃးၼႆၵေႃႈ လႆႈၼိုင်ႈပျႃး၊ ပေႃးမိူဝ်းၼိုင်ႈဝၼ်းၵေႃႈ လႆႈမႃးၼိုင်ႈပျႃး ႁဵတ်းၸိူင်ႉၼၼ်။ ဝၢႆးလိုၼ်းမႃး ဢူႈၶဝ်သမ်ႉႁၢင်ႈထႅင်ႈလွၵ်းၼိုင်ႈ သမ်ႉႁၢင်ႈလၢႆးလႂ်လႃႇၼႆ ပေႃးမႂ်းမိူဝ်းၵျွင်းႁေလႄႈ တွင်းတြႃးမႃးႁေ ပေႃးႁေႁူဝ်ႁေၽူဝ် ပေႃးၼႆတႄႉၵေႃႈ ၵဝ်တေၶိုၼ်းၶျႃႉသူးမႂ်းလိူဝ်ၼၼ်ႉထႅင်ႈ သမ်ႉဝႃႈၸိူင်ႉၼႆမႃး။ ၽိူဝ်ႇဝႃႈၼၼ်ၵေႃႈ မၼ်းၵေႃႈၶတ်းၸႂ်တွင်းၸွမ်းဢႃႈ။ ၽြႃးပဵၼ်ၸဝ်ႈႁေႃးတြႃးၼႆၵေႃႈ ႁေႃးပၼ်ယဝ်ႉ။ ၽိူဝ်ႇထိုင်တီႈႁေႃးၼႆၵေႃႈ သမ်ႉဢမ်ႇတွင်းလႆႈ။ ၶတ်းၸႂ်တွင်းယူႇသေတႃႉၵေႃႈ ဢမ်ႇတွင်းလႆႈ။ ၵွပ်ႈသင်လႃႇၼႆ ၽြႃးပဵၼ်ၸဝ်ႈႁူႉတူၼ်ႈၸႂ်မၼ်းၵႂႃႇ။ ဢၢႆႈၸၢႆးၼႆႉ လႆႈမႃးၵျွင်းၼႆႉ ၶႂ်ႈမႃးထွမ်ႇတြႃးတႄႉတႄႉ ဢမ်ႇၸႂ်ႈလူင်ၼႆ ၶႂ်ႈလႆႈငိုၼ်းၼႆလႄႈ မႃးၵျွင်းဢေႃႈ မႃးထွမ်ႇတြႃးၵူၺ်းလူး။ ပေႃးပဵၼ်ၼၼ်တႄႉၵေႃႈ ၵဝ်တေၶတ်းၸႂ်ႁေႃးတြႃး ယႃႇပေႁႂ်ႈမၼ်းသွၼ်ႉၶေႃႈ။ ပေႃးဢမ်ႇသွၼ်ႉၶေႃႈ ၸွင်ႇလႆႈတွင်းဢေႃႈ။ ဢမ်ႇတွင်းဢဝ်ဢႃႈ။ ၶတ်းၸႂ်ႁေႃးတြႃးပၼ် ယႃႇပေႁႂ်ႈမၼ်းသွၼ်ႉၶေႃႈ သႂ်ႇသႂ်ႇမႃး ဢမ်ႇတွင်း ထွမ်ႇၵႂႃႇ ထွမ်ႇၵႂႃႇတိၵ်းတိၵ်း။ ၵူၺ်းၵႃႈ ဢမ်ႇတွင်းသေၶေႃႈၵေႃႈလီဢႃႈ။ လွင်ႈပွင်ႇၸႂ်မၼ်းတႄႉ သမ်ႉပွင်ႇ။ ၽိူဝ်ႇထွမ်ႇၵႂႃႇထွမ်ႇမႃးၼႆ ဢဝ်သၼ်ႇတြႃးမၼ်းၶိုၼ်ႈၵႂႃႇ ပဵၼ်ၸဝ်ႈမၵ်ႉၸဝ်ႈၽူဝ်ၵႂႃႇ ႁဵတ်းၸိူင်ႉၼႆဢၼ်ၼၼ်ႉ။ ပေႃးဝႃႈထိုင်တီႈပဵၼ်ၸဝ်ႈမၵ်ႉၸဝ်ႈၽူဝ်ၼႆၵေႃႈ ၸွင်ႇမၼ်းႁတ်းမိူဝ်းယွၼ်းငိုၼ်းၶိုၼ်းၼႃႇၼႆ ဢမ်ႇႁတ်းယွၼ်းၶိုၼ်းၼေႃႈ လီဢၢႆတူဝ်ၶိုၼ်းၼႃႇ။ ၵမ်းၼႆႉ ဢလူဝ်း တႃႇၵဝ်တေမီးတၢင်းႁူႉမႃးၼႆႉ ဢူႈၵဝ်လႆႈဢဝ်လၢႆးလိင်ႇလၢႆးလႅၼ် ၵျေႃးၵဝ်ႇၵဝ် ဢဝ်ငိုၼ်းသိုဝ်ႉၵဝ်မႃးၵျေႃးၼႆႉ ၵဝ်လီဢၢႆတူဝ်ၵဝ်ၼႃႇယဝ်ႉ သမ်ႉဝႃႈၼႆလႄႈ မႅပ်ႇသွၵ်ႈမႅပ်ႇသဵင်ၵႂႃႇပႅတ်ႈထႅင်ႈတႃၼိုင်ႈဢႃႈ ၵမ်းၼႆႉ။ ၵမ်းၼႆႉ ႁဝ်းမႃးဝူၼ်ႉတူၺ်းလႄႈ ၽူႈမၢၵ်ႈလူင် ဢၼႃႇထပိၼ်ႇတိၵ ဢၼ်ဝႃႈၼႆႉ ၶတ်းၸႂ် ႁႂ်ႈလုၵ်ႈလၢင်းမၼ်း ပဵၼ်ၵူၼ်းမီးတၢင်းႁူႉ၊ ႁႂ်ႈလုၵ်ႈလၢင်းမၼ်း ပဵၼ်ၵူၼ်းယဵၼ်ႇငႄႈမႃးၼၼ်ႉ ၸွင်ႇလီယိူင်ႈဢိူဝ်ႈ၊ လီယိူင်ႈဢိူဝ်ႈ။ ဢၼ်ၼၼ်ႉ မၼ်းပဵၼ်သင်လႃႇၼႆ ၵလယႃႇၼေႇ ၼိဝေႇသဵၼ်ႇတိ တိုၵ်းသူၼ်းပၼ် ႁႂ်ႈလုၵ်ႈလၢင်း ႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈၼႆ ႁဵတ်းၼၼ်သေလႄႈ ၽူႈမၢၵ်ႈလူင် ဢၼႃႇထပိၼ်ႇ တိုၵ်းသူၼ်းႁႂ်ႈလုၵ်ႈၸၢႆးမၼ်း ပဵၼ်ၵူၼ်းယဵၼ်ႇငႄႈလၵ်းလႅမ်မႃးယဝ်ႉၵႂႃႇတွၼ်ႈၼိုင်ႈ။ ၵမ်းၼႆႉသမ်ႉ ၵိုတ်းထႅင်ႈၵေႃႉၼိုင်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼင်ႇၵဝ်ႇ သိင်ႇၵႃႇလ ၸိုဝ်ႈမၼ်းၸၢႆးၵေႃႉၼၼ်ႉ။ ဢၼ်ၼၼ်ႉၵေႃႈ မိူၼ်ၸိူင်ႉၼင်ႇ ၵႃႇလၼၼ်ႉၵူၺ်းၼင်ႇၵဝ်ႇ၊ ၵေႃႉပဵၼ်သိင်ႇၵႃႇလ ၵေႃႉသမ်ႉဝႃႈၵႃႇလ။ သိင်ႇၵႃႇလ ဢၼ်ဝႃႈၼႆၼၼ်ႉၵေႃႈ ဢမ်ႇတွၼ်ႉဝႆႈၽြႃးပဵၼ်ၸဝ်ႈသေပွၵ်ႈ၊ ဢမ်ႇတွၼ်ႉထူပ်းၸဝ်ႈရႁၢၼ်းၶဝ်ၸဝ်ႈသေပွၵ်ႈ၊ ဢမ်ႇတွၼ်ႉၶုပ်းဝႆႈၸဝ်ႈရႁၢၼ်းၶဝ်သေပွၵ်ႈ။ ၼၼ်ႉၵေႃႈ ဢူႈၵေႃႈ သမ်ႉပဵၼ်သေႃးတႃႇပၢၼ်ႇၼင်ႇၵဝ်ႇဢႃႈ။ ဢူႈပဵၼ်သေႃးတႃႇပၢၼ်ႇ မေႃၼပ်ႉယမ်ၽြႃးပဵၼ်ၸဝ်ႈ မေႃထွမ်ႇတြႃးၽြႃးပဵၼ်ၸဝ်ႈ။ ၵမ်းၼႆႉ ၼင်ႇတူဝ်မၼ်း မေႃၼပ်ႉယမ်သႃႇသၼႃႇၸိူဝ်းၼၼ်ႉၼၼ်ႉ မၼ်းၵေႃႈသမ်ႉၶႂ်ႈႁႂ်ႈလုၵ်ႈၸၢႆးမၼ်း ၼပ်ႉယမ်သႃႇသၼႃႇ။ ပေႃႈထဝ်ႈမၼ်း ဢူႈမၼ်းတႄႉၵေႃႈ ဢႃႇယုယႂ်ႇယဝ်ႉ၊ လုၵ်ႈၸၢႆးမၼ်းတႄႉ သမ်ႉတိုၵ်ႉလဵၵ်ႉယူႇ။ ၵူၺ်းၵႃႈ သူၼ်းႁႂ်ႈလုၵ်ႈၸၢႆးမၼ်း ဝႆႈမုၼ်ၸဝ်ႈၶဝ်ၼႆၵေႃႈ ဢမ်ႇတွၼ်ႉဝႆႈသေပွၵ်ႈ၊ ဝႆႈၸဝ်ႈရႁၢၼ်းၶဝ်ၸဝ်ႈၵေႃႈ ဢမ်ႇတွၼ်ႉဝႆႈသေပွၵ်ႈ၊ လွင်းသွမ်းၸဝ်ႈရႁၢၼ်းၶဝ်ၸဝ်ႈၵေႃႈ ဢမ်ႇတွၼ်ႉလွင်းသေပွၵ်ႈ၊ ယူႇလူင်ႈတႅၵ်ႉသႅၵ်ႇႁင်းၵူၺ်းမၼ်း။ ပေႃးဝႃႈ ၸဝ်ႈရႁၢၼ်းၶဝ် ၽႅဝ်မိူဝ်းတီႈႁိူၼ်းတီႈယေး မိူဝ်းတုင်းသွမ်းၼႆၵေႃႈ ငႅၵ်ႈၼႃႈမၼ်းၵႂႃႇ တၢင်ႇတီႈတၢင်ႇဢွင်ႈႁေ လူင်းႁိူၼ်းၵႂႃႇႁေယဝ်ႉဢႃႈ၊ ဢမ်ႇတိုၼ်းယူႇဝႆႉၼိူဝ်ႁိူၼ်းဢႃႈ။ ပဵၼ်ဝႆႉၸိူင်ႉၼၼ်ၼႃႇ။ ပေႃးပဵၼ်ၼၼ်ၼႆ ပေႃႈၸဝ်ႈၵျေးၸူးၼႆႉ မႆႈၸႂ်မႃး၊ မႆႈၸႂ်ၵေႃႈ ၽင်လႃႈၼႆ ၵူဝ်ၶၢဝ်းတၢင်းသမ်ႇသရႃႇလုၵ်ႈမၼ်း ဢမ်ႇလီဢႃႈ။ ၵူၼ်းႁဝ်းၼႆႉ ပေႃးဝႃႈ ဢမ်ႇမီးသႃႇသၼႃႇ လွင်ႈဢူၵ်းလွင်ႈၸႂ်ဝႆႉ ပေႃးၼႆၸိုင် လိူင်ႈဢႃႈ။ ဝႃႈႁိုဝ်ၵေႃႈ ဢေႃႈ ပေႃးသႃႇသၼႃႇ ဢမ်ႇထိုင်ႁူ ၶေႃႈသင်ႇၵႂၢမ်းသွၼ် ၽူႈလီၵူၼ်းမျၢတ်ႈၶဝ် ဢမ်ႇထိုင်ၸႂ် ပေႃးၼႆၸိုင် ၵူၼ်းၵေႃႉၼၼ်ႉ ပဵၼ်ၵူၼ်းလိူင်ႈၵႂႃႇ။ မိူၼ်တၵႃႇပီႈၼွင်ႉ မိူင်းမူႇၸေႊၶဝ် ယူႇႁိမ်းဝဵင်းမူႇၸေႊၼႆႉၵေႃႈ ပဵၼ်လႅၼ်ၵိၼ်လိၼ်ၵၼ်တင်းမိူင်းၶႄႇလူး။ ပေႃးလုၵ်ႉတီႈၽၢႆႇၼႆႉ ႁႂ်ႈပူၼ်ႉၵႂႃႇၽၢႆႇပုၼ်ႉ ထိုင်ၵႂႃႇၼႂ်းလိၼ်မိူင်းၶႄႇၼႆႉ ပဵၼ်ၵႂႃႇထႅင်ႈမိူင်းႁင်းမၼ်း ၶေႃၶေႃယဝ်ႉ။ ၵမ်းၼႆႉ သႃႇသၼႃႇၵေႃႈ သမ်ႉပဵၼ်ၵႂႃႇထႅင်ႈ သႃႇသၼႃႇႁင်းမၼ်းမဵဝ်းၼိုင်ႈယဝ်ႉ ဢၼ်ၽႅဝ်ၵႂႃႇၼႂ်းမိူင်းၶႄႇၼၼ်ႉ။ ဢၼ်လုၵ်ႉတီႈပီႈၼွင်ႉတႆး ၼႂ်းမိူင်းၶႄႇၼၼ်ႉသေလႄႈ ၼပ်ႉယမ်သႃႇသၼႃႇၵေႃႈ သမ်ႉမီးယူႇၼင်ႇၵဝ်ႇ။ ၶဝ်ၸိူဝ်းၼၼ်ႉၵေႃႈ ပဵၼ်ၵူၼ်းဢၼ်ၼပ်ႉယမ်သႃႇသၼႃႇပုတ်ႉထယူႇ။ ၵူၺ်းၵႃႈ ဢၼ်ၸႂ်ႈလွင်ႈသႃႇသၼႃႇပုတ်ႉထသေလႄႈ မႃးႁိူဝ်ႈႁိူင်းဝႆႉလူင်ၸိူဝ်းၼၼ်ႉ ဢၼ်သွၼ်ၵၼ် ႁင်းၶႂ်ႈႁၢဝ်ႈႁၢဝ်ႈၵျၢမ်းၵျၢမ်းဝႆႉၼၼ်ႉၵေႃႈ ၸွင်ႇမီးဢိူဝ်ႈ၊ မီးဢိူဝ်ႈ။ ပဵၼ်ၼၼ်ဝႆႉၵႂႃႇ။ သႃႇသၼႃႇၼႆႉ ပေႃးဝႃႈမၼ်းၵႂႃႇမီးၵႃႈလႂ်ၵေႃႈ ၵူၼ်းၵေႃႉၼၼ်ႉ ႁင်းၶႂ်ႈငႄႈဢူၼ်ႈဝႆႉ ဝႃႈငၢႆႈသွၼ်ထွမ်ႇဝႆႉ။ ပေႃးဝႃႈမၼ်းထိုင်ႁူၵေႃႉလႂ်ၼႆၵေႃႈ ပေႃးဝႃႈမၼ်းထိုင်ၸႂ်ၵေႃႉလႂ်ၼႆၵေႃႈ ၵူၼ်းၵေႃႉၼၼ်ႉ ႁင်းၶႂ်ႈလိူင်ႈလိူင်ႈဝႆႉ ႁေႁေဝႆႉၼႆ ပဵၼ်ၸိူင်ႉၼၼ်ၼႃႇ။ ၵူၼ်းႁဝ်းၼိုင်ႈၵေႃႉၼိုင်ႈၵေႃႉၼႆႉ ဢၼ်ဝႃႈၼႆၼႆႉ မၼ်းလူဝ်ႇႁၢင်ႈလၢႆလၢႆလႃႈၼႆ လူဝ်ႇလွင်ႈယဵၼ်ႇငႄႈဢၼ်မႃးၼၼ်ႉ ၼၼ်ႉၵေႃႈလူဝ်ႇပႃးဢၼ်ၼိုင်ႈဢႃႈ။ ပေႃးမႃးလွမ်တူၺ်းတၢင်းလူဝ်ႇၵူၼ်းႁဝ်းၼိုင်ႈၵေႃႉ ဢၼ်ႁဝ်းၵိုင်ႇလီမီးၼႃႇၼႃႇၼၼ်ႉၼႆႉ ၵုသူဝ်ႇ ဢုတ်ႉၸႃႇ ပိၺ်ႇၺႃႇ ဢူၺ်းလီ ပၢႆးယူႇလီ ၸိုဝ်ႈသဵင်လီ ဢမ်းၼၢတ်ႈ လၢႆၶေႃႈ ၸဵတ်းၶေႃႈ။ ဢၼ်ၼႆႉပဵၼ်ဢၼ်လူဝ်ႇမူတ်းမူတ်းဢဝ်ၼႆႉ။ ဢုတ်ႉၸႃႇ ၶိူင်ႈၸႂ်ႉတၢင်းတိုဝ်း ၸေးၸိမ်ႇၶူဝ်းၶွင်ႁဝ်းၼႆၵေႃႈ ပေႃးႁဝ်းဢမ်ႇမီး ႁဝ်းပဵၼ်ဢၼ်ၼႆႉ ပဵၼ်ၵူၼ်းၽၢၼ်။ ပေႃးၵူၼ်းၽၢၼ်ၵေႃႈ လူဝ်ႇယွၼ်းၵိၼ်ၵူၺ်းယဝ်ႉၼေႃႈ။ ၵႃႈၼၼ်ႉၼိုင်ႈၵေႃႈ ပေႃးဢမ်ႇယွၼ်းၵိၼ်ၵေႃႈ လူဝ်ႇႁႃႁဵတ်းၵူၼ်းၵိၼ်ၸၢင်ႈၵိၼ်ၵၢင် ပိူၼ်ႈၵေႃႈ ၵႂႃႇၵိၼ်ၸၢင်ႈၵၢင်ၶမ်ႈ မႃးၵိၼ်ၵၢင်ၼႂ် ၵႂႃႇၵိၼ်ၸၢင်ႈၵၢင်ၼႂ် မႃးၵိၼ်ၵၢင်ၶမ်ႈၼႆ ၵႃႈၼၼ်ႉၼိုင်ႈၵူၺ်း။ ပေႃးပဵၼ်ဢၼ်လွင်ႈဢၼ်ၽၢၼ်ၼၼ်ႉၵေႃႈ ပဵၼ်လွင်ႈလီယူႇႁႃႉၼႆ ဢမ်ႇလီ။ ၵွပ်ႈၼၼ်လႄႈ ဢုတ်ႉၸႃႇၵေႃႈႁဝ်းလူဝ်ႇ၊ ပိၺ်ႇၺႃႇၼႃႇ ၸွင်ႇႁဝ်းလူဝ်ႇ၊ ပိၺ်ႇၺႃႇၵေႃႈလူဝ်ႇ။ ဢူၺ်းလီၼႃႇ ၸွင်ႇလူဝ်ႇ၊ လူဝ်ႇၼႃႇၼႃႇ လူဝ်ႇႁႂ်ႈမၼ်းမီးၵူႈဝၢၼ်ႈၵူႈမိူင်း ၵူႈတီႈၵူႈဢွင်ႈ ဝႃႈဢူၺ်းလီၼႆႉ ၼမ်ၵႃႈလီၵႃႈၼၼ်ႉ။ ၶဵၼ်ၼႃႇ ၸွင်ႇႁဝ်းလူဝ်ႇ၊ ဢမ်ႇလူဝ်ႇ။ ပေႃးမီးမႃး မၼ်းတေႁိုဝ်လႃႇ။ တူၺ်းတူၺ်း ဝႄႈပႅတ်ႈၼၼ်ႉၼႃႇ ၸၢင်ႈႁိုဝ်လႃႇ။ လၢႆးလႂ်တေလီၵေႃႈ လူဝ်ႇယူႇၵႂႃႇၸိူင်ႉၼၼ်ၵူၺ်းယဝ်ႉၼႃႇ။ ပေႃးၼၼ်ၵေႃႈ ဢူၺ်းလီတင်းၽူႈၶဵၼ်ၼႆႉ ႁဝ်းတေလူဝ်ႇၼင်ႇၵၼ်ၼႃႇၼႆ။ ၽူႈၶဵၼ်ၼႆႉ ဢမ်ႇလီႁဵတ်းဢိတ်း ဢမ်ႇလီၶႂ်ႈႁႂ်ႈမၼ်းမီး။ ၼႂ်းလုမ်ႈၾႃႉလူင်ၼႆႉ ၽူႈၶဵၼ်လိူဝ်မႃးၵေႃႉၵေႃႈ တိုၼ်းဢမ်ႇလီ။ ပေႃးဢူၺ်းလီလိူဝ်မႃး ပေႃးၼႆတႄႉၵေႃႈ ပဵၼ်လွင်ႈလီတႃႇႁဝ်းဢႃႈ။ ႁိူၼ်းၼၼ်ႉၵေႃႈ ပဵၼ်ဢူၺ်းလီႁဝ်း၊ ႁိူၼ်းၼႆႉၵေႃႈ ပဵၼ်ဢူၺ်းလီႁဝ်း။ ၵူၺ်းၵႃႈ တႃႇၵေႃႉၼၼ်ႉတႄႉ ပဵၼ်ၽူႈၶဵၼ်ၵဝ်ဢေႃႈ ပေႃးၼႆမႃး တွင်ႈလႆႈၵတ်းၸႂ် ဢမ်ႇၵတ်းၸႂ်ယဝ်ႉ ႁုၵ်းၸႂ်လူင်ဝႆႉၼၼ်ႉ သုၵ်ႉသၵ်ႉၸႂ်လူင်ဝႆႉယဝ်ႉဢႃႈ။ ႁၼ်ၼႃႈၵၼ်မိူဝ်ႈလႂ်ၵေႃႈ ဢမ်ႇယုမ်ႉယၢႆႈတေႃႇၵၼ်လႆႈ ပဵၼ်ၶဵၼ်ၵၼ်ဝႆႉ ပေႃးၼႆၸိုင် ဢၼ်ၼၼ်ႉၶဵၼ်မဵဝ်းၼၼ်ႉ ပေႃးၼႆ လိူဝ်မႃးလၢႆၵေႃႉၵေႃႈ သုၵ်ႉသၵ်ႉလၢႆလွင်ႈၼၼ်ႉၼႃႇ လၢႆပွၵ်ႈတႃႇသေႇၼၼ်ႉၼႃႇ။ ပေႃးလိူဝ်မႃး ပေႃးမီးမႃး 10 ၵေႃႉၼႆၵေႃႈ သုၵ်ႉသၵ်ႉၸွမ်းတႃႇ 10 ၵေႃႉ၊ ပေႃးမီးမႃး 20 ၵေႃႉၼႆၵေႃႈ သုၵ်ႉသၵ်ႉတႃႇ 20 ၵေႃႉ။ သင်ဝႃႈပဵၼ်ၶဵၼ်ႁဝ်းတင်းမိူင်းၼႆၵေႃႈ တိုၼ်းလႆႈယူႇဢွမ်ၸႂ်ဢွမ်ၶေႃးသေဢိတ်းယဝ်ႉ။ ႁဵတ်းၼႆၼၼ်ႉ ၶဵၼ်ႁဝ်းၼၼ်ႉ မၼ်းဢမ်ႇလီဢမ်ႇလၵ်းလႃးလႃး။ ၶဵၼ်ဢမ်ႇလီဢႃႈ ႁဝ်းဢမ်ႇလီဢႃႈၼႆ မၢင်ပွၵ်ႈမၢင်လႂ် ၵႆႉပဵၼ်ႁဝ်းဢမ်ႇလီဢႃႈၼေႃႈ။ ပဵၼ်ႁိုဝ်ၵေႃႈ ၵႆႉပဵၼ်ႁဝ်းဢမ်ႇလီ။ ဢၼ်ၼၼ်ႉ လွင်ႈႁဝ်းဢမ်ႇလီၼၼ်ႉတႄႉ ယႃႇပေႁႂ်ႈမီးယဝ်ႉလႄႈ။ ပေႃးပဵၼ်ၶဵၼ်ဢမ်ႇလီၵေႃႈ ၶဵၼ်ဢမ်ႇလီႁဝ်းဝႃႈၼႆႁေယဝ်ႉလႄႈ။ ၼင်ႇႁိုဝ်လႄႈ ၶဵၼ်တေဢမ်ႇလိူင်ႇ ၼင်ႇႁိုဝ်လႄႈ ဢူၺ်းၵေႃႉတေလိူင်ႇၼၼ်ႉတႄႉ ႁဝ်းလူဝ်ႇၶတ်းၸႂ်ႁင်းမၼ်းထႅင်ႈတွၼ်ႈၼိုင်ႈ။ ပၢႆးယူႇလီၼႃႇ ၸွင်ႇလူဝ်ႇႁိုဝ်။ လူဝ်ႇၼႃႇၼႃႇ ပၢႆးယူႇလီၼၼ်ႉၵေႃႈ ၸိုဝ်ႈသဵင်လီၵေႃႈလူဝ်ႇ။ ဢမ်ႇၼၢတ်ႈၼႃႇ ၸွင်ႇလူဝ်ႇႁိုဝ်။ ပေႃးဢမ်ႇမီးဢမ်ႇၼၢတ်ႈၼႆ ၸွင်ႇၸၢင်ႈႁဵတ်းသင်လႆႈႁိုဝ်။ မိူၼ်မိူဝ်ႈလဵဝ် တၵႃႇပေႃႈဢွၵ်ႇမႄႈဢွၵ်ႇၶဝ် ဢွၼ်ၵၼ်မႃးၼင်ႈဢေႇထွမ်ႇတြႃးလူင်ၼႆႉ ပေႃးၸိူဝ်းပဵၼ်မႄႈၸဝ်ႈႁိူၼ်း ၶႂ်ႈမႃးထွမ်ႇတြႃး ႁဝ်းတေမိူဝ်းထွမ်ႇတြႃးၼႆ ပေႃးပေႃႈၸဝ်ႈႁိူၼ်းပၼ်မႃး ၸွင်ႇတေမႃးလႆႈႁိုဝ်။ ဢမ်ႇမႃးလႆႈ။ ဢမ်ႇၼၢတ်ႈဢွၼ်ႇ မွၵ်ႈၵႃႈၼၼ်ႉၵေႃႈ တိုၵ်ႉလႆႈဝွၼ်းပိူၼ်ႈဢႃႈ ပေႃးၼႆ လႆႈသုၵ်ႉသၵ်ႉဝႆႉ။ ဢမ်ႇလူဝ်ႇၵႂႃႇလႂ် ယူႇတီႈႁိူၼ်းၵေႃႈလႆႈ ဢိုပ်းသင်ဢႃႈ ပေႃးဝႃႈၼႆ ၵၼ်မႃးၼႆ ဢမ်ႇၸၢင်ႈတူင်ႉဢိတ်းယဝ်ႉၼႆ။ ပေႃးပဵၼ်ဢၼ် ဢမ်ႇၼၢတ်ႈၶေႃႈၼၼ်ႉၵေႃႈ လူဝ်ႇယူႇဢႃႈ ဢမ်ႇလူဝ်ႇဢႃႈ လူဝ်ႇ။ ယွၼ်ႉၼၼ်လႄႈ ဢမ်ႇၼၢတ်ႈၼႆႉ တႄႇဢဝ်တီႈၵၢၼ်ယွႆႈယွႆႈယမ်းယမ်းမၼ်းၵႂႃႇ တေႃႇထိုင်ၸၼ်ႉထၢၼ်ႈၵၢၼ်မိူင်း ၸိူဝ်းပုၼ်ႉၼႃႇ ၸွင်ႇႁဝ်းလူဝ်ႇဢႃႈ လူဝ်ႇဝႃႈလူဝ်ႇၵမ်းလဵဝ်။ ပေႃးဢမ်ႇမီးဢမ်ႇၼၢတ်ႈၼႆ ဢမ်ႇၸၢင်ႈႁဵတ်းသင်လႆႈ။ ပေႃးပဵၼ်ၼၼ်ၵေႃႈ ၵူၼ်းႁဝ်းၼိုင်ႈၵေႃႉလူဝ်ႇၼႆႉ ၵုသူဝ်ႇ ဢုၵ်ႉၸႃႇ ပိၺ်ႇၺႃႇ ဢူၺ်းလီ ပၢႆးယူႇလီ ၸိုဝ်ႈသဵင်လီ ဢမ်ႇၼၢတ်ႈၼႆ ၸဵတ်းၶေႃႈ။ ၼႂ်းၸဵတ်းၶေႃႈၼၼ်ႉ ၵုသူဝ်ႇၼႆႉ သမ်ႉလူဝ်ႇမိူဝ်ႈလႂ်ၼႃႇၼႆ လူဝ်ႇမိူဝ်ႈၼႂ်းမိူင်းၵူၼ်းၼႆႉၵေႃႈလူဝ်ႇ။ ပေႃးထိုင်တီႈၵႂႃႇၼႂ်းၶၢဝ်းတၢင်းသမ်ႇသရႃႇၼႃႇ ဢၼ်ၼၼ်ႉၶႅၼ်းလူဝ်ႇ။ ထိုင်တီႈၵႂႃႇၼႂ်းၶၢဝ်းတၢင်းသမ်ႇသရႃႇ ပေႃးၼႆ ၼႂ်းၸဵတ်းၶေႃႈၼႆႉ ဢၼ်တီႈၵႂႃႇၸွမ်းႁဝ်းၼႆႉ ၵိုတ်းၵုသူဝ်ႇမဵဝ်းလဵဝ်ၵူၺ်း။ ဢုၵ်ႉၸႃႇဢမ်ႇၸွမ်း၊ ပိၺ်ႇၺႃႇဢမ်ႇၸွမ်း၊ ဢူၺ်းလီဢမ်ႇၸွမ်း၊ ပၢႆးယူႇလီဢမ်ႇၸွမ်း၊ ၸိုဝ်ႈသဵင်လီဢမ်ႇၸွမ်းၵႂႃႇ ၵိုတ်းဝႆႉၼႂ်းမိူင်းၵူၼ်းၼႆႉၵူၺ်း။ ဢမ်ႇၼၢတ်ႈၵေႃႈဢမ်ႇၸွမ်းၵႂႃႇ။ ႁဝ်းမႃးလွမ်တူၺ်း ၶုၼ်ႁေႃၶမ်း ဢၸႃႇတသတ်ႉၼႃႇ၊ မိူဝ်ႈပၢၼ်ၽြႃးပဵၼ်ၸဝ်ႈ မီးၶုၼ်ႁေႃၶမ်းၼႆႉၵေႃႈ ဢဝ်ဢူတၢႆ ၶိုၼ်ႈႁဵတ်းၶုၼ်ႁေႃၶမ်းၼႆႉ ၸိုဝ်ႈဝႃႈ ဢၸႃႇတသတ်ႉတု ၼႆဝႃႈ။ ႁွင်ႉငၢႆႈငၢႆႈၵေႃႈ ဢွၼ်ၵၼ်ႁွင်ႉ ဢၸႃႇတသတ်ႉဢႃႈ၊ ပဵၼ်ၶုၼ်ႁေႃၶမ်း ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းလူင်တႄႉတႄႉဝႃႈဝႃႈ။ ထိုင်တီႈသဵင်ႈၵၢမ်ႇသုတ်းမုၼ်မႃးၵေႃႈ လႆႈတၢႆတူၵ်းထိုင်မိူင်းငရၢႆးၵႂႃႇ ဝႃႈၼႆ။ ဢမ်ႇၼၢတ်ႈမၼ်း ၸွင်ႇၵႂႃႇပေႉၽီမွင်ငရၢႆးဢေႃႈ၊ ဢမ်ႇပေႉလႆႈ။ မၼ်းၵေႃႈ ဢမ်ႇၼၢတ်ႈၵေႃႈ ဢမ်ႇၸွမ်းၵႂႃႇ ၼႂ်းၶၢဝ်းတၢင်းသမ်ႇသရႃႇ။ ဢၼ်တေၸွမ်းၵႂႃႇ ၼႂ်းၶၢဝ်းတၢင်းသမ်ႇသရႃႇၼႆႉ မီးဢီႈသင်လႃႇၼႆ ၼႂ်းၸဵတ်းပိူင်ၼၼ်ႉ ၸွမ်းၵႂႃႇႁဝ်း ၵုသူဝ်ႇမဵဝ်းလဵဝ် တိင်ႇတိဝ်းၵူၺ်း။ ဢၼ်ဝႃႈၼၼ်ႉၼႆႉ ႁႂ်ႈပွင်ႇၸႂ်။ ပေႃးပဵၼ်ၼၼ်ၵေႃႈ ၵူၼ်းႁဝ်းၼိုင်ႈၵေႃႉၼႆႉ မီးဢုၵ်ႉၸႃႇၵူၺ်းၵေႃႈ ဢမ်ႇၵုမ်ႇ။ မၢင်ပွၵ်ႈမၢင်လႂ် မီးဢုၵ်ႉၸႃႇယဝ်ႉ ထၢင်ႇဝႃႈ ၵုမ်ႇထူၼ်ႈလီၼႃႇယဝ်ႉၼႆ ဢမ်ႇၸႂ်ႈၸိူင်ႉၼၼ်။ ၵမ်ႈၽွင်ႈၼႆႉ ၸဝ်ႈၶဝ်ငိၼ်း ပူႇထဝ်ႈၵေႃႉၼိုင်ႈ ဢႃႇယု 80 ပၢႆ ၸမ်လႆႈသဵင်ႈၵၢမ်ႇ သမ်ႉမိုတ်ႈၵၼ်တင်းၸဝ်ႈသြႃႇလူင်ပၢင်း ႁႂ်ႈပၢင်းမိူဝ်းတီႈႁိူၼ်း။ ပိူဝ်ႈမုၼ်ၸဝ်ႈမိူဝ်းထိုင်တီႈႁိူၼ်းၼၼ်ႉၵေႃႈ ၼမ်ႉတၢင်ယိုင်ႈႁူၺ်ႇ ႁႂ်ႈဝႆႈမုၼ်ၸဝ်ႈၼၼ်ႉယူႇ၊ လၢတ်ႈၵႂၢမ်းၵေႃႈ ဢမ်ႇလၢတ်ႈလႆႈယဝ်ႉ။ ပေႃးပဵၼ်ၼၼ်မႃးၼႆ ပဵၼ်သင်လႃႇၼႆ ၸႂ်လဵၵ်ႉဢႃႈ။ ပေႃးဝႃႈႁႆႈပေႃးၼႆ ပဵၼ်တေႃးသၵမ်းလဵဝ် ၼႂ်းပိူင်ပဵၼ်ထမ်ႇမတႃႇၼႆႉ။ လွမ်တူၺ်းမုၼ်ၸဝ်ႈ ႁႂ်ႈၼမ်ႉတၢင်ယိုင်ႈႁူၺ်ႇ ယုၵ်ႉမိုဝ်းတၢင်ႇၼႃႈၽၢၵ်ႇ ႁႂ်ႈဝႆႈယူႇၼင်ႇၵဝ်ႇ။ ၵူၺ်းၵႃႈ သမ်ႉႁဵတ်းသင်လႃႇၼႆ ၸႂ်ဢမ်ႇလီ တေလႆႈတၢႆၽၢတ်ႇၸဝ်ႈႁဝ်းယဝ်ႉၼႆ ၶႂ်ႈဝႃႈၵႃႈၼၼ်ႉၼိုင်ႈၵူၺ်း ဢမ်ႇဢွၵ်ႇသူပ်းမႃးလႆႈယဝ်ႉဢႃႈ။ ႁဵတ်းၼၼ်ၼႆ ႁႆႈလူင်ယူႇႁင်းၵူၺ်းမၼ်းၼၼ်ႉ ၸွင်ႇၸႂ်ႈလွင်ႈလီၼၼ်ႉ ဢမ်ႇၸႂ်ႈလွင်ႈလီ။ တီႈတႄႉမၼ်းၼႆႉ သင်ၸိူဝ်ႉမေႃၶုၵ်းၸရၢႆး ၵုသူဝ်ႇၸဝ်ႈၵဝ်ႇ ဢၼ်ၸဝ်ႈၵဝ်ႇယၢမ်ႈႁဵတ်းမႃးၸိူဝ်းၼၼ်ႉၵေႃႈ ႁိုဝ်လႄႈသင် မေႃဝူၼ်ႉၶုၵ်းၸရၢႆး ၶႆႈၸႂ်ထိုင်လွင်ႈ ပိူင်ပဵၼ်ထမ်ႇမတႃႇလူင် ၼႂ်းမိူင်းၵူၼ်းႁႃႈၶေႃႈ ဢၼ်ဝႃႈ သပ်ႉပေႇႁိ မေႇပိယေႇႁိ မၼႃႇပေႇႁိ ၼႃႇၼႃႇၽႃႇဝေႃး ဝိၼႃႇၽႃႇဝေႃး ဢၽိၺ်ႇၼမ်ႇ ပၸဝၵ်ႉၶီတပမ်ႇ ဢၼ်ၵဝ်ႁၵ်ႉႁူမ်ၸူမ်းပႅင်းလူင် တင်းလူင်တင်းလၢႆၸိူဝ်းၼႆႉ ဢမ်ႇၽၢတ်ႇလိပ်းၵၼ်ၵေႃႈ တေလႆႈၽၢတ်ႇတၢႆၵၼ်ယူႇဝၼ်းၼိုင်ႈၼႆ သင်ၸၢမ်းမၢမ်ႇပီႇတၢင်းႁူႉဢွၼ်ႇၶေႃႈၼႆႉ မႃးလွင်ႈဝႆႉတီႈမၢၵ်ႇႁူဝ်ၸႂ်မၼ်း ဝႃႈၼႆၸိုင် ၸွင်ႇမၼ်းတေႁႆႈ ဢမ်ႇႁႆႈ။ ၼႆႉၶွင်ႁဝ်း ဢမ်ႇမီးတၢင်းဝူၼ်ႉၶေႃႈၼၼ်ႉလႄႈ ၵူဝ်လႆႈတၢႆၽၢတ်ႇပိူၼ်ႈၼႆလႄႈ ႁႆႈလူင်ၼၼ်ႉ ၵူၼ်းဢႃႇယု 80 ပၢႆလႄႈ ႁႆႈၼႆႉ ၸွင်ႇမၼ်းလီၶႂ်ႈၶူဝ်ဢေႃႈ။ ပေႃးယူႇၸမ်ၸမ်ႁေ တူၺ်းတႄႉလီ ဢေးလူမၼ်းယူႇ။ ၵူၺ်းပေႃးလႆႈယူႇတီႈၵႆၵႆႁေ ငိၼ်းၶၢဝ်ႇမၼ်းၸိူင်ႉၼႆ ဢမ်ႇၶႂ်ႈၶူဝ်ဝႆႉဢေႃႈ ဢမ်ႇၶႂ်ႈၶူဝ်ဢႃႈ။ ပေႃးပဵၼ်ၼၼ်မႃး မၼ်းပေႃးၶႂ်ႈၸႂ်လၢႆးမၼ်းယဝ်ႉ။ ၵွပ်ႈသင်လႃႇၼႆ ၵုသူဝ်ႇႁဝ်းၸဝ်ႈၵဝ်ႇ ႁဝ်းသမ်ႉဢမ်ႇမေႃၶုၵ်းၶူၼ်ႉဝူၼ်ႉၶႆႈၸႂ်ထိုင်လႄႈ ၵႂႃႇၶုၵ်းၸရၢႆးလွင်ႈၵူဝ်တၢႆလူင်ႁေလႄႈ ၸွမ်းလွင်ႈတေလႆႈၽၢတ်ႇပိူၼ်ႈတၢႆၵႂႃႇၼၼ်ႉႁေ ဢဝ်ၸႂ်ဢမ်ႇလီႁႆႈ ဢၼ်ဝႃႈၼၼ်ႉ မၼ်းၸႂ်ႈလွင်ႈလီ ဢၼ်ဝႃႈၼၼ်ႉ။ ပေႃးဢမ်ႇမီးၵုသူဝ်ႇၼၼ်ႉ မၼ်းပဵၼ်ၸိူင်ႉၼၼ်ဢေႃႈ။ ဢၼ်ဝႃႈၼၼ်ႉၼႃႇ ႁႂ်ႈပွင်ႇၸႂ်။ ၵူၺ်းၵႃႈ သင်ၸိူဝ်ႉဝႃႈ မီးၵုသူဝ်ႇဝႃႈၼၼ်တႄႉ ၵုသူဝ်ႇၼၼ်ႉတႄႉ ၸဝ်ႈၵဝ်ႇသဵင်ႈၵၢမ်ႇသုတ်းမုၼ်ယဝ်ႉၼႆ တေၵႂႃႇၼႂ်းၶၢဝ်းတၢင်းသမ်ႇသရႃႇထႅင်ႈၼႆၵေႃႈ ပႃးၵႂႃႇၸပ်းၸွမ်းလင်ၸဝ်ႈၵဝ်ႇ တႃႇသေႇတႃႇပၢၼ် ႁဵတ်းၸိူင်ႉၼႆၼၼ်ႉ ၵုသူဝ်ႇၼၼ်ႉ။ ပေႃးပဵၼ်ၼၼ်ၵေႃႈ မိူၼ်ၼင်ႇၸၢႆးသိင်ႇၵႃႇလၼၼ်ႉၼႃႇ ၵွပ်ႈပိူဝ်ႈမၼ်းမီးၵုသူဝ်ႇလႄႈ ဢူႈမၼ်းမႆႈၸႂ်ၸွမ်းယွၼ်ႉမၼ်းၼႃႇ။ ဢၢႆႈၼႆႉတႄႉ ပေႃးၵဝ်တၢႆၵႂႃႇၼႆ မၼ်းမေႃၼပ်ႉယမ်ၽြႃးယူႇၼႆ မႆႈၸႂ်ၸွမ်းၸိူင်ႉၼၼ်။ ယွၼ်ႉမႆႈၸႂ်ၸွမ်းၸိူင်ႉၼင်ႇၼၼ်လႄႈ လုၵ်ႈဢူႈမၼ်းၼၼ်ႉ ၶႂ်ႈႁႂ်ႈလုၵ်ႈၸၢႆးမၼ်း ဢၼ်လႆႈၸိုဝ်ႈဝႃႈ သိင်ႇၵႃႇလၼၼ်ႉ ဝႆႈၽြႃး သမ်ႉၶႂ်ႈႁႂ်ႈထွမ်ႇတြႃး သမ်ႉၶႂ်ႈႁႂ်ႈၼပ်ႉယမ် ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ ဢၼ်ၸၢင်ႈမေႃၽႅဝ်မႃး တီႈႁိူၼ်းတီႈယေးၵေႃႈလႄႈသင် ဢၼ်တိုၵ်ႉယူႇသဝ်းၸွမ်းၵၢၼ်ၸွမ်းၵျွင်းၸိူဝ်းၼၼ်ႉၵေႃႈလႄႈသင်ၼႆ ၶႂ်ႈႁႂ်ႈမေႃၼပ်ႉယမ်ၶဝ်ႈဢွၵ်ႇၶဝ်ၸဝ်ႈ။ ၵူၺ်းၵႃႈ လုၵ်ႈၸၢႆးမၼ်း ဢဝ်သႂ်ႇၸႂ်သေၶႅၵ်ႇ ထိုင်ၼင်ႇဝၼ်းၼိုင်ႈမႃး ဢူႈၸမ်တေသဵင်ႈၵၢမ်ႇဢႃႈ။ ၽိူဝ်ႇထိုင်တီႈၸမ်တေသဵင်ႈၵၢမ်ႇမႃး သမ်ႉၶိုၼ်းႁွင်ႉလုၵ်ႈၸၢႆးၵႂႃႇယူႇႁိမ်းမၼ်း သင်ႇမၼ်း ဢၢႆႈၸၢႆး ၵဝ်တေသဵင်ႈၵၢမ်ႇပႅတ်ႈမႂ်းယဝ်ႉၼႆ ဝႃႈတင်းသဵင် တၢမ်ႇၼွႆႉမွင်ၸႂ် ဢၼ်ႁႂ်ႈလၢတ်ႈပၼ်လုၵ်ႈၸၢႆးမၼ်းၼႃႇ။ ၽိူဝ်ႇထိုင်တီႈၸမ်တေသဵင်ႈၵၢမ်ႇၸိူင်ႉၼၼ် လၢတ်ႈမႃးတႄႉၵေႃႈ မဵဝ်းဢူႈၸဝ်ႈၵျေးၸူးလၢတ်ႈမႃးၼႆၵေႃႈ လုၵ်ႈၸၢႆးမၼ်းၵေႃႈ ၵႃႈလႆႈၼင်ႈႁႂ်ႈထွမ်ႇ။ ပေႃးၼင်ႈႁႂ်ႈထွမ်ႇၼႆၵေႃႈ ဢူႈမၼ်းသင်ႇမၼ်းၵႂႃႇ ဝၢႆးသေၵဝ်ဢမ်ႇမီးၼႂ်းမိူင်းၵူၼ်းယဝ်ႉ မႂ်းၼပ်ႉယမ်ႁူၵ်းၼႃႈမိူင်းလႄႈၼႃႈ။ တေလႆႈၼပ်ႉယမ်သင်ၵေႃႈ ႁူၵ်းၼႃႈမိူင်း။ ဢူႈမၼ်းဝႃႈၵႂႃႇၵႃႈၼႆႉၼိုင်ႈၵူၺ်း။ ဢူႈမၼ်းၵေႃႈ ပဵၼ်ၵူၼ်းမီးတၢင်းႁူႉၵေႃႉၼိုင်ႈဢႃႈ ပဵၼ်သေႃးတႃႇပၼ်ႇဢႃႈ။ ထိုင်ၼင်ႇဝၼ်းၼိုင်ႈ ဢူႈၵေႃႈ သဵင်ႈၵၢမ်ႇသုတ်းမုၼ်ၵႂႃႇတႄႉ။ ၽိူဝ်ႇထိုင်တီႈ ဢူႈသဵင်ႈၵၢမ်ႇသုတ်းမုၼ်ၼႆၵေႃႈ မၼ်းၵေႃႈ ဢွၵ်ႇၵႂႃႇၽၢႆႇၼွၵ်ႈဝဵင်းယႃႇၸၵျူဝ်ႇသေ ၼုင်ႈၶူဝ်းလမ်ၽိုတ်ႉၽိုတ်ႉသေ ယမ်းတင်းတူဝ် ၵႂႃႇယုပ်ႈၼႂ်းၼမ်ႉႁဝ်းႁေ ဢဝ်ၼမ်ႉတွင်ႉတူဝ်မၼ်းယဝ်ႉသေ ၶူၼ်ႁူဝ်မၼ်းၵေႃႈ ယမ်းယွတ်ႇယွတ်ႇယွတ်ႇ ၶူဝ်းၼုင်ႈတၢင်းဝႆမၼ်း ဢၼ်မၼ်းၼုင်ႈၵႂႃႇၼၼ်ႉၵေႃႈ ယမ်းမူတ်းယဝ်ႉဢႃႈ။ ယမ်းတင်းတူဝ်တင်းၶိင်းၸိူဝ်းၼၼ်ႉႁေ ၵႂႃႇယူႇၽၢႆႇၼွၵ်ႈဝဵင်းယႃႇၸၵျူဝ်ႇၼၼ်ႉသေလႄႈ ဝႆႈလူင်တႄႉတႄႉ ၵမ်းဝႆႈၼႃႈတၢင်းဢွၵ်ႇႁေ ၵမ်းဝႆႈၼႃႈတၢင်းၸၢၼ်းႁေ ၵမ်းဝႆႈၼႃႈတၢင်းတူၵ်းႁေ ၵမ်းဝႆႈၼႃႈတၢင်းႁွင်ႇႁေ ၵမ်းဝႆႈၼႃႈတၢင်းတႂ်ႈႁေ ၵမ်းႁႅၼ်ၶိုၼ်ႈၽႃႉ ဝႆႈၶိုၼ်ႈတၢင်းၼိူဝ် ႁဵတ်းၼႆလူင်ႁင်းမၼ်းဢႃႈ။ ပေႃးမၼ်းတိုၵ်ႉယွင်ႇႁေဝႆႈၼၼ်ႉ ၽြႃးပဵၼ်ၸဝ်ႈသမ်ႉႁၼ်ၵႂႃႇ ၵႂႃႇၽႅဝ်တီႈမၼ်းၼႆ မႂ်းယႃႇၸၢႆးၼႆဝႃႈ။ ပေႃးဝႃႈၼၼ်ၵေႃႈ မၼ်းၸင်ႇၶိုၼ်းလၢတ်ႈၼႄၽြႃးပဵၼ်ၸဝ်ႈဢႃႈ မိူဝ်ႈဢူႈၶႃႈၸမ်တေသဵင်ႈၵၢမ်ႇသုတ်းမုၼ်ၼၼ်ႉ မၼ်းဝႃႈႁင်းၶႃႈတပႄး ႁႂ်ႈၶႃႈတပႄးၼပ်ႉယမ်ႁူၵ်းၼႃႈမိူင်းၼႆၶႃႈဝႃႈ။ ယွၼ်ႉၼၼ်လႄႈ ၶႃႈတပႄး လႆႈမႃးယူႇၽၢႆႇၼွၵ်ႈဝဵင်းၼႆႉသေ ၸွမ်းၼင်ႇၽိင်ႈႁဝ်းၸဝ်ႈၵဝ်ႇ မီးလႆႈၼုင်ႈၶူဝ်းလမ်လမ် ယမ်းယွတ်ႇယွတ်ႇယွတ်ႇသေလႄႈ ၶုပ်းဝႆႈႁူၵ်းၼႃႈမိူင်းတီႈၶႃႈဢေႃႈ ၼႆ လဝ်ႈထိုင်ၽြႃးပဵၼ်ၸဝ်ႈ။ ၽိူဝ်ႇလဝ်ႈထိုင်ၽြႃးပဵၼ်ၸဝ်ႈၼင်ႇၼၼ်ယဝ်ႉၼႆၵေႃႈ ၽြႃးပဵၼ်ၸဝ်ႈသမ်ႉၶိုၼ်းဝႃႈႁင်းမၼ်းဢႃႈ လၢႆးဝႆႈႁူၵ်းၼႃႈမိူင်းၸိူင်ႉဢၼ်မႂ်းဝႆႈလႄႈတင်းဢရိယႃႇသႃႇဝၵၶဝ်ဝႆႈၼႆႉ ဢမ်ႇၸႂ်ႈလၢႆးလဵဝ်ၵၼ်လူးၼႆ။ ဢရိယႃႇသႃႇဝၵၼႆႉ ၶႂ်ႈဝႃႈပဵၼ်ဢူႈမၼ်းၼၼ်ႉၼႃႇဝႃႈ။ ဢရိယႃႇၼႆႉပဵၼ်ၽြႃး သႃႇဝၵၼႆႉတပႄး။ လၢႆးတပႄးၽြႃးၶဝ်ဝႆႈလႄႈတင်းမႂ်းဝႆႈၼႆႉ မၼ်းဢမ်ႇၸႂ်ႈလၢႆးလဵဝ်ၵၼ်။ ၽြႃးဝႃႈၼႆႁင်းမၼ်း။ ပေႃးၽြႃးဝႃႈၼႆႁင်းမၼ်းၵေႃႈ မၼ်းဢမ်ႇၶဝ်ႈၸႂ်။ ပေႃးၼၼ် ႁႂ်ႈပေႃးမႅၼ်ႈၸွမ်းလွၵ်းၸွမ်းလၢႆးမၼ်းၼၼ်ႉ လၢႆးဢရိယႃႇသႃႇဝၵၶဝ်ဝႆႈႁူၵ်းၼႃႈမိူင်းၼႆႉ ပဵၼ်လၢႆးလႂ်တီႈၶႃႈလႃႇၼႆ မၼ်းထၢမ်ၽြႃးပဵၼ်ၸဝ်ႈၸိူင်ႉၼၼ်။ ပေႃးၼၼ်ၵေႃႈ ၽြႃးပဵၼ်ၸဝ်ႈၶိုၼ်းသိုပ်ႇႁေႃးၼႄမၼ်းတီႈၼၼ်ႈၵႂႃႇ တြႃးတင်းယၢဝ်းလူင်တင်းၼမ်တင်းလၢႆဢေႃႈ။ ဢၼ်တြႃးၽြႃးပဵၼ်ၸဝ်ႈႁေႃးပၼ်မၼ်းၼၼ်ႉ ပၼ်ၸိုဝ်ႈဝႃႈ တီႇၶၼိၵႃႇယ တြႃးဢၼ်ယၢဝ်းယၢဝ်းဝႃႈၼႆသေလႄႈ ၵဵပ်းသိမ်းဝႆႉၼႂ်းပႃႇထိၵဝၵၼႆႉ သိင်ႇၶႃႇရသုတ်ႉတ မီးဢၼ်ၼၼ်ႉၼၼ်ႉ။ ၵႃႈတီႈၼၼ်ႈ ၽြႃးပဵၼ်ၸဝ်ႈဝႃႈႁင်းမၼ်းၼႆႉ ႁူၵ်းၼႃႈမိူင်းဢၼ်ဝႃႈၼႆႉ ပေႃႈမႄႈပဵၼ်ၼႃႈတၢင်းဢွၵ်ႇဢေႃႈ။ ပေႃႈမႄႈပဵၼ်ႁင်းၵေႃႈ ၼႃႈတၢင်းဢွၵ်ႇ။ ပေႃးၶႂ်ႈၼပ်ႉယမ်ၼႃႈတၢင်းဢွၵ်ႇ ပေႃးၼႆ လူဝ်ႇၼပ်ႉယမ်ပေႃႈမႄႈ။ ၼႃႈတၢင်းတူၵ်းသမ်ႉပဵၼ် လုၵ်ႈလၢင်းၼၢင်းမေး။ ပေႃးၶႂ်ႈၼပ်ႉယမ်ၼႃႈတၢင်းတူၵ်း ပေႃးၼႆၸိုင် လူဝ်ႇၼပ်ႉယမ် လုၵ်ႈလၢင်းၸဝ်ႈၵဝ်ႇလႄႈတင်းၼၢင်းမေးၸဝ်ႈၵဝ်ႇ။ ၼႃႈတၢင်းၸၢၼ်းၼႆႉ ပဵၼ်သြႃႇသမႃးၸဝ်ႈၵျေးၸူး။ ပေႃးၶႂ်ႈၼပ်ႉယမ်ၼႃႈတၢင်းၸၢၼ်း ပေႃးၼႆၸိုင် ဢမ်ႇတၢပ်ႈလူဝ်ႇၵႂႃႇဝႆႈၼႃႈတၢင်းၸၢၼ်း လူဝ်ႇလႆႈဝႆႈ သြႃႇသမႃးၸဝ်ႈၵျေးၸူးဢေႃႈ။ ၼႃႈတၢင်းႁွင်ႇသမ်ႉပဵၼ်ဢူၺ်းလီဢေႃႈ။ ပေႃးၶႂ်ႈၼပ်ႉယမ်ၼႃႈတၢင်းႁွင်ႇ ပေႃးၼႆၸိုင် ဢမ်ႇတၢပ်ႈလူဝ်ႇဝႆႈၼႃႈမိူင်းၼၼ်ႉ လူဝ်ႇၵႂႃႇႁဵတ်းၽွၼ်းလီပၼ် တႃႇဢူၺ်းၵေႃႉဢူၺ်းသႄႈၸဝ်ႈၵဝ်ႇ ဢၼ်ပဵၼ်ဢူၺ်းလီၸဝ်ႈၵဝ်ႇၸိူဝ်းၼၼ်ႉ ၶဝ်မီးတၢင်းယၢပ်ႇၽိုတ်ႇၶမ်ၸႂ်သင်ၵေႃႈ ၶတ်းၸႂ်ၸွႆႈထႅမ်ပၼ်ၶဝ် ႁႂ်ႈၶဝ်ပေႃးလႆႈယူႇငၢမ်းၶျၢမ်းသႃႇၵႂႃႇ မဵဝ်းၼၼ်ႉ ပေႃးၼႆၸိုင် ပွင်ႇဝႃႈၼပ်ႉယမ်ၼႃႈတၢင်းႁွင်ႇ။ ၵမ်းၼႆႉ ၼႃႈတၢင်းတႂ်ႈသမ်ႉပဵၼ်ၽႂ်လႃႇၼႆ ၼႃႈတၢင်းတႂ်ႈၼႆႉ သွၼ်ႇပဵၼ်ၶႃႈၸႂ်ႉၵူၼ်းသွႆဢေႃႈ။ ၼႃႈတၢင်းတႂ်ႈပဵၼ်ၽႂ်ၵေႃႈ ၶႃႈၸႂ်ႉၵူၼ်းသွႆ။ ပေႃးႁဝ်းၸဝ်ႈၵဝ်ႇမီးၶႃႈၸႂ်ႉၵူၼ်းသွႆ ပေႃးၼႆၵေႃႈ ၼၼ်ႉလူဝ်ႇသွၼ်ႇပဵၼ်ၼႃႈတၢင်းတႂ်ႈ။ သင်ၸိူဝ်ႉၶႂ်ႈၼပ်ႉယမ်ၼႃႈတၢင်းတႂ်ႈ ပေႃးၼႆၸိုင် ဢမ်ႇတၢပ်ႈလူဝ်ႇၶုပ်းဝႆႈလိၼ်မိူင်းလူင်ၼၼ်ႉ။ တေလႆႈၼပ်ႉယမ်ၽႂ်လႃႇၼႆ တေလႆႈၼပ်ႉယမ်ၶႃႈၸႂ်ႉၵူၼ်းသွႆၸဝ်ႈၵဝ်ႇ ဢၼ်ၸဝ်ႈၵဝ်ႇႁွင်ႉမႃးၸႂ်ႉၸွမ်းႁိူၼ်းၸွမ်းယေးၸဝ်ႈၵဝ်ႇ။ မၢင်ၵေႃႉမၢင်လႂ်ၵေႃႈ ပဵၼ်မႃး ၵူၼ်းမႃးႁဵတ်းၵၢၼ်ၸွမ်းဝၼ်းၵေႃႈမီး၊ ႁဵတ်းၵၢၼ်ၸွမ်းလိူၼ်ၵေႃႈမီး၊ ႁဵတ်းၵၢၼ်တေႃႇသူႈၵေႃႈမီး။ ၵူၼ်းၸႂ်ႉၵူၼ်းသွႆၸဝ်ႈၵဝ်ႇ ၼႂ်းႁိူၼ်းၼႂ်းယေး ဢၼ်ႁဵတ်းၵၢၼ်ပၼ်ၸဝ်ႈၵဝ်ႇလူင်ၸိူဝ်းၼၼ်ႉ ပေႃးၼႆၸိုင် လူဝ်ႇၼပ်ႉယမ်ၶဝ်ၸိူဝ်းၼၼ်ႉ။ ၽြႃးပဵၼ်ၸဝ်ႈဝႃႈၼႆ ႁႅင်းမၼ်း။ ထႅင်ႈၶေႃႈၼိုင်ႈ ၼႃႈတၢင်းၼိူဝ်၊ ၼႃႈတၢင်းၼိူဝ်ၼႆႉ သမ်ႉသွၼ်ႇပဵၼ်ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ။ ပေႃးၶႂ်ႈၼပ်ႉယမ်ၼႃႈတၢင်းၼိူဝ်ၼႆၵေႃႈ ဢမ်ႇတၢပ်ႈလူဝ်ႇႁႅၼ်ၶိုၼ်ႈၽႃႉသေ ဝႆႈႁႄႉႁႅင်းမၼ်း။ တေလႆႈၼပ်ႉယမ်ၸဝ်ႈရႁၢၼ်းသင်ႇၶႃႇၶဝ် ပေႃးၼႆၵေႃႈ လႆႈဝႃႈၼပ်ႉယမ်ၼႃႈတၢင်းၼိူဝ်ယဝ်ႉၼႆ ၽြႃးပဵၼ်ၸဝ်ႈဝႃႈၼႆ ႁႅင်းမၼ်းၼႃႇ။ ပေႃးပဵၼ်ၼၼ်ၵေႃႈ မၼ်းၸင်ႇၵွႆႈပွင်ႇၸႂ်သေ ၽြႃးပဵၼ်ၸဝ်ႈၸင်ႇၼႄမၼ်းတီႈၼၼ်ႈ လၢႆးၼပ်ႉယမ်သေလႄႈ မၼ်းၵေႃႈသမ်ႉလႆႈႁပ်ႉၶၢမ်ႇသရၼၵုင်ႇၵႂႃႇ။ တင်ႈတႄႇဢဝ်ဝၼ်းၵႃႇတပႄး လႆႈထွမ်ႇတြႃးၽြႃးပဵၼ်ၸဝ်ႈႁဝ်းၼၼ်ႉၵေႃႈ ဢသ တၵ်ႉၵေႇ ပႃႇၼုပေႇတံ ပုတ်ႉထံ သရၼံ ၵၸ်ႉၸႃႇမိ။ တင်ႈတႄႇဢဝ်ဝၼ်းမိူဝ်ႈၼႆႉၵႂႃႇ ၵဝ်ၶႃႈၼပ်ႉယမ်ၽြႃးပဵၼ်ၸဝ်ႈတီႈၶႃႈဢေႃႈ၊ ၵဝ်ၶႃႈၼပ်ႉယမ်တြႃးထမ်းၸဝ်ႈတီႈၶႃႈဢေႃႈ၊ ၵဝ်ၶႃႈၼပ်ႉယမ်သင်ႇၶႃႇ လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈႁဝ်းတီႈၶႃႈဢေႃႈ ၼႆ ဝႆႈၵႂႃႇၸိူင်ႉၼၼ်၊ ၼပ်ႉယမ်သႃႇသၼႃႇၽြႃးပဵၼ်ၸဝ်ႈၵႂႃႇၸိူင်ႉၼၼ် ႁဵတ်းၸိူင်ႉၼၼ်မႃးၼၼ်ႉ။ ပေႃးပဵၼ်ၼၼ်ၵေႃႈ ပိုၼ်းယွႆႈဢွၼ်ႇ ပိုၼ်းပွတ်းဢွၼ်ႇ ၸၢႆးသိင်ႇၶႃႇလၼၼ်ႉၼႃႇ ႁႂ်ႈမၼ်းပေႃးပဵၼ်ၵူၼ်းၸၢဝ်းပုတ်ႉထၽႃႇသႃႇမႃးၼိုင်ႈၵေႃႉၼၼ်ႉ ဢူႈလႆႈႁၢင်ႈလွၵ်းၸိူင်ႉႁိုဝ်၊ လႆႈႁၢင်ႈႁႅၼ်းပၼ်တႃႇမၼ်းၵႂႃႇၸိူင်ႉႁိုဝ်၊ မဵတ်ႉတႃႇပေႃႈထိုင်ၼိူဝ်လုၵ်ႈလၢင်းၸိူင်ႉႁိုဝ် ဢၼ်ဝႃႈၼႆၼၼ်ႉ တၵႃႇပေႃႈမႄႈဢေႃႈၶဝ် ၸွင်ႇပွင်ႇၸႂ်ၸွမ်းႁိုဝ်၊ ပွင်ႇၸႂ်ၸွမ်းဢႃႈ။ ပေႃးပဵၼ်ၼၼ် ႁဝ်းပၢၼ်မိူဝ်ႈလဵဝ်ၼႆႉ ႁဝ်းၸွင်ႇႁဝ်းမီးပုၼ်ႈၽွၼ်းႁိုဝ်လႃႇ။ ႁဝ်းၸိူဝ်းၼႆႉ ဢွၼ်ၵၼ်ႁဵတ်း ပုတ်ႉထံ သရၼံ ၵၸ်ႉၸႃႇမိ ၼႆမႃးႁိုင်ၼႃႇယဝ်ႉႁိုဝ်။ တႃႇလုၵ်ႈဢွၼ်ႇႁဝ်းၶဝ် လၢၼ်ဢွၼ်ႇႁဝ်းၶဝ် ၸိူဝ်းၼၼ်ႉ တေႁဵတ်း ပုတ်ႉထံ သရၼံ ၵၸ်ႉၸႃႇမိ လႃႇ ၸွင်ႇႁဝ်းၶႂ်ႈႁႂ်ႈၶဝ်ပဵၼ်ႁိုဝ်။ ၶႂ်ႈမိူဝ်းၵေႃႈမိူဝ်း မိူဝ်းၵေႃႈယဝ်ႉ ၶဝ်လႄႈ တၢင်းပဵတ်းၵေႃႈပဵတ်းတႆႇ တၢင်းၵႆႇၵေႃႈၵႆႇတႆႇလူင်း ပေႃးၼႆၸိုင် ၸွင်ႇၸႂ်ႈလွင်ႈလီၼၼ်ႉ။ ဢမ်ႇလီဢေႃႈ ၵူၼ်းဢဝ်တူဝ်လွတ်ႈၼႃႇ ဢႃးလႃး။ ယွၼ်ႉၼၼ်လႄႈ ပႃႇပႃႇ ၼိဝႃႇရဵၼ်ႇတိ ပေႃးမီးလုၵ်ႈလၢင်းမႃး ပေႃးၼႆၸိုင် ၵၢၼ်တႃႇတေယုၵ်ႉယွင်ႈၶဝ်ၼၼ်ႉ ႁႂ်ႈႁၢမ်ႈႁႄႉပၼ် လွင်ႈဢမ်ႇလီ ပေႃးယႃႇပေႁႂ်ႈၶဝ်ႁဵတ်း။ ၵလျႃႇၼေႇ ၼိဝေႇသဵၼ်ႇတိ လွင်ႈလီလွင်ႈငၢမ်းၼၼ်ႉ ၶတ်းၸႂ်ႁႂ်ႈၶဝ် တိုၵ်းသူၼ်းပၼ်ၶဝ် ႁႂ်ႈၶဝ်ႁဵတ်းသၢင်ႈႁၢင်ႈပွင်ၵႂႃႇ။ သိၵ်ႈပမ်ႇ သိၵ်ႉၶႃႇပဵၼ်ႇတိ လွင်ႈၸၢင်ႈတၢင်းမေႃ တၢင်းႁူႉၼမ် တၢင်းႁၼ်ၵႂၢင်ႈ ၸိူဝ်းၼၼ်ႉၵေႃႈ ၶတ်းၸႂ်သွၼ်ပၼ်ၶဝ် ႁႂ်ႈၶဝ်မီးတၢင်းႁူႉမႃးဝႃႈ။ မဵဝ်းဢၼ်ၸဝ်ႈၵဝ်ႇၵိုင်ႇလီသွၼ်ၶဝ်ၼႆၵေႃႈသွၼ်၊ မဵဝ်းဢၼ်ၸဝ်ႈၵဝ်ႇဢမ်ႇဝႃႈလႆႈ ဢမ်ႇပွင်ပဵၼ်ယဝ်ႉ ၵိုင်ႇလီၸႂ်ႉၵႂႃႇၶိုၼ်ႈၼႂ်းႁူင်းႁဵၼ်းသေ ၵိုင်ႇလီၸႂ်ႉၵႂႃႇၶိုၼ်ႈတီႈၸၼ်ႉၸွမ်သေ ၵိုင်ႇလီၸႂ်ႉၵႂႃႇၶိုၼ်ႈၸိူဝ်းၼွၵ်ႈမိူင်းၸိူဝ်းပုၼ်ႉသေလႄႈ ၸင်ႇၵွႆႈဢွၵ်ႇမႃးၼႆၵေႃႈ လူဝ်ႇၸႂ်ႉၵႂႃႇ လူဝ်ႇသူၼ်းႁႂ်ႈၶဝ်ၵႂႃႇ ႁဵတ်းၸိူင်ႉၼႆဢႃႈ။ ၵပ်းၵၢႆႇလူၺ်ႈလွင်ႈ သိၵ်ႈပမ်ႇ သိၵ်ႉၶႃႇပဵၼ်ႇတိ လွင်ႈႁႂ်ႈတိုၵ်းသူၼ်း လုၵ်ႈဢွၼ်ႇ ႁဵၼ်းတၢင်းႁူႉၼမ် တၢင်းႁၼ်ၵႂၢင်ႈ ၶိုၼ်ႈၵျွင်းၼႆႉ ၸဝ်ႈလွမ်တူၺ်း ၸဝ်ႈလႆႈႁၼ်မႃး ပိုၼ်းၵူၼ်းထဝ်ႈၵေႃႉၼိုင်ႈ မီးလုၵ်ႈႁႃႈၵေႃႉ မၼ်းလၢတ်ႈၼႄၶိုၼ်း ပဵၼ်ၵူၼ်းၼႂ်းမိူင်းမၢၼ်ႈၼႆႉၵူၺ်းၼင်ႇၵဝ်ႇ။ မၼ်းဝႃႈ ၶႃႈတပႄး မီးလုၵ်ႈႁႃႈၵေႃႉ လုၵ်ႈၸၢႆးသၢမ်ၵေႃႉ လုၵ်ႈယိင်းသွင်ၵေႃႉ လႆႈၶူးၵူႈၵေႃႉ မီးၵၢၼ်ၵူႈၵေႃႉ ပုၼ်ႈၽွၼ်းၶႃႈတပႄးၼႆႉ တဵမ်ထူၼ်ႈလီၼႃႇယဝ်ႉ။ ၸွင်ႇငၢၼ်းၼေႃႈ လၢႆးလၢတ်ႈၵႂၢမ်းၸွင်ႇၶႅမ်ႉႁိုဝ် ၶႅမ်ႉဢႃႈ။ ဝူၼ်ႉတူၺ်းလူး မီးလုၵ်ႈႁႃႈၵေႃႉ သမ်ႉဝႃႈလႆႈၶူးၵူႈၵေႃႉယဝ်ႉဢႃႈ။ ၸွင်ႇလီဢၢမ်းႁိုဝ် လီဢၢမ်းဢႃႈ။ ၵမ်းၼႆႉ ဢၼ်လႆႈၶူးယဝ်ႉၵေႃႈ သမ်ႉဝႃႈမီးၵၢၼ်ငၢၼ်းၵူႈၵေႃႉ ၼိုင်ႈၵေႃႉ ငိုၼ်းလိူၼ်လႆႈ 200,000 200,000 ၼၼ်ႉလႄႈ သမ်ႉမႃးၶိုၼ်းၵၼ်ႇတေႃးၶႃ ပူႇဢွၵ်ႇသွင်ထဝ်ႈတီႈႁိူၼ်းၼၼ်ႉ ၼိုင်ႈၵေႃႉ 50,000 50,000 ပၼ်ၸိူင်ႉၼၼ် ၵူႈလိူၼ် ၵူႈလိူၼ်ဝႃႈ။ ၽဝမဵဝ်းၼၼ်ႉ ၸွင်ႇမၼ်းၵတ်းယဵၼ်ႁိုဝ် ၵတ်းယဵၼ်ႁိုဝ်။ ဢၼ်ဝႃႈ သိၵ်ႈပမ်ႇသိၵ်ႉၶႃႇပဵၼ်ႇတိ ႁႂ်ႈလုၵ်ႈဢွၼ်ႇသွၼ်ဢဝ်တၢင်းႁူႉၼမ်တၢင်းႁၼ်ၵႂၢင်ႈၼႆ မိူဝ်ႈလုၵ်ႈဢွၼ်ႇတိုၵ်ႉပဵၼ်ပၢၼ်လုၵ်ႈႁဵၼ်းၼၼ်ႉ ၼင်ႇႁိုဝ်ၶဝ်တေဢမ်ႇတႆႇတၢင်းၽိတ်း ၸွင်ႇႁဝ်းမီးပုၼ်ႈၽွၼ်း မီးပုၼ်ႈၽွၼ်းဢေႃႈ။ ပေႃးႁဝ်းၶတ်းၸႂ် ႁႂ်ႈလုၵ်ႈဢွၼ်ႇႁဝ်းၶဝ် သွၼ်ဢဝ်တၢင်းႁူႉၼမ်တၢင်းႁၼ်ၵႂၢင်ႈၸိူင်ႉၼၼ်မႃး ပေႃးၼႆၵေႃႈ တၢင်းႁူႉၼမ်တၢင်းႁၼ်ၵႂၢင်ႈၶဝ်ၼၼ်ႉ မၼ်းၸင်ႇၵွႆႈတေ ၸၢင်ႈဢဝ်ႁဵတ်းၵၢၼ်လဵင်ႉတွင်ႉၶဝ်ၵႂႃႇလႆႈ ဝၼ်းတႃႇမိူဝ်းၼႃႈ ႁဵတ်းၼႆၼၼ်ႉ။ ယွၼ်ႉၼၼ်လႄႈ ၸင်ႇဝႃႈ လႆႈဝႃႈယုၵ်ႉယွင်ႈလုၵ်ႈလၢင်းယဝ်ႉ။ ပေႃးၵႃႈၼၼ်ႉၼိုင်ႈၵေႃႈ ပေႃးပဵၼ်ၼၼ်မႃး ပေႃးၼႆၸိုင် ဢၼ်ၼၼ်ႉ လႆႈၸႂ်ယႂ်ႇၶိင်းပိုင်ႈတႄႉတႄႉၼႆ တေလႆႈဝႃႈၸိူင်ႉၼႆဢႃႈ။ ပေႃးပဵၼ်ထၢၼ်ႈၼၼ်ႉ ယဝ်ႉၵမ်းၼႆႉ ၸဝ်ႈၶဝ်သမ်ႉႁၼ်ထႅင်ႈၵေႃႉၼိုင်ႈ တၵႃႇၵူၼ်းၼႂ်းမိူင်းတႆး ၼႂ်းတွၼ်ႈၵၢင် တႄႇၼႃႈႁိူၼ်းၵပ်းၼၢင်းယိင်းႁႃႈၵေႃႉ။ ပေႃးႁႃႈၵေႃႉၼႆ ၸဝ်ႈၶဝ်ပေႃးဢမ်ႇမေႃပၼ်ၸိုဝ်ႈၵေႃႈၼႃႇ။ ၵေႃႉထီႉၼိုင်ႈၼႆႉ ပဵၼ်မေးလူင်ဢႃႈ။ ပေႃးမေးလူင်ဢဝ်မႃး ပေႃးဢဝ်သွင်ၵေႃႉၼႆ ပေႃးႁွင်ႉမေးၼွႆႉၼႆ ဢမ်ႇၸႂ်ႈဢႃႈ။ ၸဝ်ႈၶဝ်ဢမ်ႇမေႃပၼ်ထႅဝ်ၼႆ မေးလူင် မေးၼွႆႉ မေးၵၢင် မေးႁၢင် မေးလိုၼ်း တေလႆႈဝႃႈၼႆၵႂႃႇယူႇ။ ၵမ်းၼႆႉ ၼႂ်း မေးၼွႆႉ မေးလူင် မေးၵၢင် မေးႁၢင် မေးလိုၼ်း ၸိူဝ်းၼၼ်ႉၼႃႇ သမ်ႉမီးဝႆႉ လုၵ်ႈၼိုင်ႈၵေႃႉ သွင်သၢမ်ၵေႃႉ ၼိုင်ႈၵေႃႉ သွင်သၢမ်ၵေႃႉ ႁဵတ်းၼႆ ႁင်းၽႂ်ႁင်းမၼ်း။ သႂ်ႇၵႂႃႇသႂ်ႇမႃး လုၵ်ႈၼႆႉ ပေႃးမၢၵ်ႈမီးမိူဝ်းလူင်ဝႆႉၵႂႃႇ လုၵ်ႈမၼ်းၸိူဝ်းၼၼ်ႉၵေႃႈ မၼ်းသမ်ႉဢမ်ႇလဵင်ႉလႆႈသေၵေႃႉ။ သႂ်ႇၵႂႃႇသႂ်ႇမႃး လုၵ်ႈဢွၼ်ႇၵေႃႈ ဢမ်ႇလႆႈၶိုၼ်ႈၵျွင်း တၢင်းႁူႉၵေႃႈဢမ်ႇမီး ပဵၼ်ၵူၼ်းထၢၼ်ႈတႅမ်ႇႁေ ပဵၼ်ၵူၼ်းလုၵ်ႈလဵင်ႉလုၵ်ႈလွၼ်ႉ ၵိၼ်ၸၢင်ႈၵိၼ်ငႃးပိူၼ်ႈ ႁဵတ်းၵိၼ်ၶမ်ႈ ႁဵတ်းၶမ်ႈၵိၼ်ၼႂ် ႁဵတ်းၼႂ်ၵိၼ်ၶမ်ႈၵႂႃႇၵႃႈၼၼ်ႉ။ ပေႃးၼႆ ၸွင်ႇတႅမ်ႇႁိုဝ် တႅမ်ႇၵႂႃႇ။ ပေႃးဝႃႈၼင်ႇၼၼ်ၼၼ်ႉ ၽႂ်ၵေႃႈၽၢၼ်ႇပၼ်လႃႇ။ ဢူႈၸဝ်ႈၵျေးၸူးၶဝ်ၵူၺ်းယူႇၼေႃႈ ၸွင်ႇၸႂ်ႈ။ ဢူႈၸဝ်ႈၵျေးၸူးၶဝ် ၶိုင်ၵႂႃႇမူတ်းမူတ်းဢႃႈ။ ပေႃးပဵၼ်ၼၼ် ပေႃးဝႃႈၵူၼ်းၼင်ႇၼၼ်ၼၼ်ႉ ၸွင်ႇမၼ်းၶိုၵ်ႉႁိုဝ်။ ဢမ်ႇၶိုၵ်ႉ။ ပေႃးဢမ်ႇၶိုၵ်ႉၵေႃႈ ႁဝ်းဢွၼ်ၵၼ်ဝႄႈလႄႈ ဝႆႉပႅတ်ႈလႄႈ ယႃႇပေဢွၼ်ၵၼ်ႁဵတ်းလႄႈ။ ဢၼ်ၼႆႉ ၸဝ်ႈၶဝ်ႁၼ်မႃး တၢမ်တႃၵမ်းလဵဝ်ယဝ်ႉၼႆ။ ပေႃးပဵၼ်ၼၼ်ၵေႃႈ သိၵ်ႈပၢမ်ႇသိၵ်ႈၶႃႇ ပဵၼ်တီႈႁႂ်ႈလုၵ်ႈဢွၼ်ႇ ႁဵၼ်းဢဝ်ၶိူင်ႈၸၢင်ႈတၢင်းမေႃ ပိင်ႇၺႃႇ တႃႇတေႁဵတ်းၵိၼ်ၵၢၼ်လဵင်ႉတွင်ႉၵႂႃႇ တႃႇၶဝ်ဝၼ်းတႃႇမိူဝ်းၼႃႈၼၼ်ႉ ဢၼ်ၼႆႉၵေႃႈ မီးတီႈပုၼ်ႈၽွၼ်း ပေႃႈမႄႈၸဝ်ႈၵျေးၸူး လူဝ်ႇႁဵတ်းပၼ်လုၵ်ႈလၢင်း။ ၶေႃႈထူၼ်ႈသီႇ ၵမ်းၼႆႉ ထႅင်ႈၶေႃႈထူၼ်ႈသီႇၼႆႉ ပတိရူႇပေႇၼ ထႃႇရေႇၼ။ ပေႃးၸဝ်ႈၵဝ်ႇမီးလုၵ်ႈမႃးၼႆၵေႃႈ လုၵ်ႈလၢင်းၸဝ်ႈၵဝ်ႇၼၼ်ႉ ၵိုင်ႇငၢမ်ႇဢၢပ်ႈၵၼ်တင်းၵေႃႉလႂ်ၼႆၵေႃႈ လူဝ်ႇဢဝ်ဢၢပ်ႈပၼ်ၶဝ် ႁႂ်ႈၶဝ်ပဵၼ်ၼႃႈႁိူၼ်းၽိူၼ်ၵိၼ်ၵႂႃႇၼႆ။ ဢၼ်ၼႆႉပဵၼ်ပုၼ်ႈၽွၼ်း ပေႃႈမႄႈလူဝ်ႇႁဵတ်းပၼ်ၼိူဝ်လုၵ်ႈလၢင်းဝႃႈၼႆ။ ပေႃးပွႆႇၶဝ်လိူၵ်ႈဢဝ်ႁင်းၵူၺ်းၶဝ်ၼႃႇ ဢမ်ႇလႆႈဢႃႈ။ လႆႈယူႇ။ ၵူၺ်းၸွင်ႇမၼ်းတေမေႃထိင်းသိူဝ်ႈထိင်းၶိူဝ်း ပေႃးသူမေႃၸၢင်ႈထိင်း။ ၵႃႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉတႄႉၵေႃႈ သမ်ႉဢမ်ႇၸႂ်ႈၸိူင်ႉၼၼ်ယဝ်ႉ။ ဢၼ်ပေႃႈမႄႈၵူပ်ႉၵူႈပၼ်ၼၼ်ႉၼၼ်ႉၵေႃႈ ဢမ်ႇမီးယဝ်ႉဢႃႈ။ ႁဝ်းမႃးလွမ်တူၺ်း တႄႇၸႃႉသၢၼ်ၶတ်းမႃးမိူဝ်ႈလႂ်ၼၼ်ႉၼႆႉ ပၢၼ်မိူဝ်ႈၶုၼ်သၢမ်လေႃးၼႃးႁူးပဵမ်ႇ ပေႃးၼၼ်ၼႆႉ ပၢၼ်လႂ်ၵေႃႈ ၶုၼ်သၢမ်လေႃးၼႃးႁူးပဵမ်ႇ။ ၶုၼ်သၢမ်လေႃးၼႆႉ ဢၼ်မၼ်းၶႂ်ႈလႆႈဢမ်ႇဝႃႈ ၶႂ်ႈလႆႈၼၢင်းဢူးပဵမ်ႇ မႄႈၶဝ်သမ်ႉၸႂ်ႉဢဝ်ၽႂ်ၵေႃႈ ၸႂ်ႉဢဝ်ၼၢင်းဢူးပဵမ်ႇၼႆႉ ဢမ်ႇၸႂ်ႈဢႃႈ။ တႄႇဢဝ်မိူဝ်ႈၼၼ်ႉမႃး ပီႈၼွင်ႉတႆးၼႆႉ ယူႇ ၸဝ်ႈၶဝ်လွမ်တူၺ်းတႄႉၵေႃႈ တႄႇဢဝ်မိူဝ်ႈၼၼ်ႉမႃးၼႆႉ ပီႈၼွင်ႉတႆးၼႆႉ ဢမ်ႇပေႃးသူမေႃထွမ်ႇၵႂၢမ်းပေႃႈမႄႈ ဢဝ်ၵပ်းၵၢႆႇလူၺ်ႈလွင်ႈတႄႇၼႃႈႁိူၼ်းၽိူၼ်ၵိၼ်ၼႆႉၼႆ ဢမ်ႇဢဝ်ပေႃႈမႄႈတမ်းပၼ်ဝႃႈယဝ်ႉ လိူၵ်ႈဢဝ်ႁင်းၵူၺ်းၵႂႃႇ။ ၶုၼ်သၢမ်လေႃးၵေႃႈ ႁဵတ်းၼင်ႇၼၼ်ၼႃႇ မၼ်းၵႂႃႇတႄႇၼႃႈႁိူၼ်းၵပ်းၼၢင်းဢူးပဵမ်ႇႁေ ဢၼ်မႄႈၶဝ်ၸႂ်ႉၶႂ်ႈမၼ်းဢဝ်ပဵၼ်ၼၢင်းဢူးပဵမ်ႇၼၼ်ႉၼႆၵေႃႈ မၼ်းၵေႃႈဢမ်ႇဢဝ်ယဝ်ႉ။ သႂ်ႇမႃး သႄႉၼၢင်းဢူးပဵမ်ႇဝႃႈၼႆ ၼၢင်းဢူးပဵမ်ႇၼႆႉ ၶုၼ်ၼင်ၼႅမ်မိူၼ်ထႆ ပႆၼိူဝ်ၼမ်ႉပေႃးပိူၼ်ႈဝႃႈ ပႆၼိူဝ်ႁိူၼ်းၽၵ်းပေႃးၶွၼ်ႈ ႁဵတ်းၼႆလူင်းၵႂႃႇၼႃႇ။ ၸွင်ႇၸိူဝ်းမႃးမီးဢႃႈ မိူင်းၼႆႉ ႁိူၼ်းမိူဝ်ႈလဵဝ်တႄႉ ၽၵ်းမၼ်းၶွၼ်ႈယဝ်ႉ ပဵၼ်ႁိူၼ်းဢုတ်ႇယဝ်ႉ ႁဝ်းဝႃႈၼႆယဝ်ႉၵႂႃႇ ဢမ်ႇၸႂ်ႈ။ ပေႃးပဵၼ်ၼၼ်ၵေႃႈ ပိူင်ဢၼ်ၽြႃးပဵၼ်ၸဝ်ႈႁဝ်းဝႆႉပၼ်ၼၼ်ႉ ဢၼ်ၽြႃးပဵၼ်ၸဝ်ႈႁဝ်းတမ်းပၼ်ၵိုင်ႇလီပဵၼ်ၼၼ်ႉ ပတိရူႇပေႇၼ ထႃႇရေႇၼ သမ်ႇယေႃးသဵၼ်ႇတိ။ ပေႃးၸဝ်ႈၵဝ်ႇမီးလုၵ်ႈလၢင်းမႃး ပေႃးၼႆၵေႃႈ လုၵ်ႈလၢင်းၸဝ်ႈၵဝ်ႇၼၼ်ႉ ၼင်ႇႁိုဝ်တေဢမ်ႇတႄႇၼႃႈႁိူၼ်းၽိတ်း ၸိူဝ်ႉၽိတ်းၶိူဝ်း ပေႃးၶိူဝ်းၶူမ်လႄႈ ၵႂႃႇတႄႇၼႃႈႁိူၼ်းၵိုၵ်းၵၼ်မႅၼ်ႈမႃး ၵႂႃႇတႄႇၼႃႈႁိူၼ်းၵိုၵ်းမႅၼ်ႈ ၵူၼ်းၶိူဝ်းၶူမ်မႃး ပေႃးၼႆၸိုင် ၸွင်ႇႁဝ်းတေၼဝ်ႈမူတ်းႁိုဝ်။ ၼဝ်ႈမူတ်းဢႃႈ ၵွႆၸၢတ်ႈမူတ်းဢႃႈ။ ယွၼ်ႉၼၼ်လႄႈ ႁႂ်ႈပေႃးဢမ်ႇပဵၼ်ၵႂႃႇၸိူင်ႉၼၼ်ၼၼ်ႉ ပတိရူႇပေႇၼ ထႃႇရေႇၼ ၵေႃႉလႂ်ၵိုင်ႇငၢမ်ႇၵၼ်တင်းလုၵ်ႈလၢင်းၸဝ်ႈၵဝ်ႇၼႆၵေႃႈ ၵေႃႉပဵၼ်ပေႃႈမႄႈလူဝ်ႇပၢၵ်ႈတၢင်းသေ ဢဝ်ၶဝ်ဢၢပ်ႈပၼ်ၵၼ်ၼႆလႄႈ တႄႇၼႃႈႁိူၼ်းၽိူၼ်ၵိၼ်ၵိုၵ်းၵၼ်ၵႂႃႇၼႆ။ မိူၼ်မိူဝ်ႈလဵဝ်ၼႆႉ တၵႃႇလုင်းတိၼ်မွင်ဝူၼ်းလႄႈ တၵႃႇမႄႈဢွၵ်ႇၼၢႆးၶမ်းၸၢၼ်ႇၶဝ်ၸႂ်ႉ လႅပ်ႈတေပဵၼ်လၢႆးၼႆႉယူႇ ၸဝ်ႈၶဝ်ဝူၼ်ႉတူၺ်းတူၺ်းၵေႃႈ ယွၼ်ႉၼၼ်လႄႈ ၼမ်ႉယၢတ်ႇၼၼ်ႉ မႃးတူၵ်းတၢင်းမူႇၸေႊၼႆႉ မႃးတူၵ်းၵႆၼႃႇဢလႃးသေ ပတိရူႇပေႇၼ ၵေႃႉဢၼ်သၢင်ႇထုၵ်ႇၵိုင်ႇဢၢပ်ႈမၼ်း မႃးမီးတၢင်းမူႇၸေႊ ႁဝ်းဝႃႈၼႆႁေၼႃႇ ဢမ်ႇၸႂ်ႈ။ ပေႃးၼၼ်ၵေႃႈ တွၼ်ႈၼၼ်ႉ ၽႂ်မီးလုၵ်ႈလၢင်းမႃးၵေႃႈ လုၵ်ႈလၢင်းၸဝ်ႈၵဝ်ႇၼၼ်ႉ ပတိရူႇပေႇၼ ထႃႇရေႇၼ သမ်ႇယေႃးသဵၼ်ႇတိ လူဝ်ႇဢဝ်ၼွပ်ႇဢၢပ်ႈပၼ် ၵေႃႉဢၼ်ၵိုင်ႇငၢမ်ႇၵၼ်တင်းလုၵ်ႈလၢင်းၸဝ်ႈၵဝ်ႇ ႁႂ်ႈမၼ်းပေႃးပဵၼ်သၢင်ႇထုၵ်ႇၵႂႃႇ တႃႇၽႃႇသႃႇ တႃႇၸိူဝ်ႉၸၢတ်ႈ တႃႇဝၢၼ်ႈတႃႇမိူင်း တႃႇပီႈၼွင်ႉၸုမ်းၵေႃ ၼႂ်းဝၢၼ်ႈၼႂ်းသူၼ်ၼႆႉ ႁႂ်ႈပေႃးၶႅမ်ႉလႅပ်ႈၵႂႃႇ ၵူႈၽၢႆႇၵူႈပၢၼ်ၼၼ်ႉ လူဝ်ႇပဵၼ်ပေႃႈမႄႈၵေႃႉၶပ်းၶိုင်ပၼ်ဝႃႈ။ ၵမ်းၼႆႉ ၶေႃႈထူၼ်ႈႁႃႈမႃးၼႆႉ သမႃႇယေႇ တႃႇယေႇ ၸမ်ႇၼေႇယ တဵၼ်းတီႈ ထိုင်ၶိင်ႇထိုင်ၶၢဝ်းမၼ်းမႃးၼႆႉ ၸေးၸိမ်ႇၶူဝ်းၶွင် ဢၼ်ႁဝ်းၸဝ်ႈၵဝ်ႇ ႁဵတ်းမႃးႁႃလႆႈဝႃႈလႆႈပွင်ပဵၼ်ယဝ်ႉ ၸိူဝ်းၼၼ်ႉ ပေႃးၼႆၸိုင် လူဝ်ႇဢဝ်ၼွပ်ႇဢၢပ်ႈပၼ်လုၵ်ႈလၢင်းၶိုၼ်း ႁႂ်ႈၶဝ်လႆႈဢဝ်ႁဵတ်း ၶူဝ်းပုတ်ႈၸၢမ်ႇ ၸေးၸိမ်ႇၵႂႃႇ ဝၼ်းတႃႇမိူဝ်းၼႃႈဝႃႈ။ ဢၼ်ၼႆႉၵေႃႈ လူဝ်ႇလုၵ်ႉတီႈပေႃႈမႄႈၸႅၵ်ႇပၼ်ၼႃႇ။ ပေႃးဢမ်ႇလုၵ်ႉတီႈပေႃႈမႄႈၸႅၵ်ႇပၼ် ဢမ်ႇပဵၼ်သင်လႃႇၼႆ ပေႃးထိုင်တီႈပေႃႈမႄႈသဵင်ႈၵၢမ်ႇမႃးလႄႈ ဢမ်ႇတၼ်းလႆႈၸႅၵ်ႇ ပေႃးၼႆၸိုင် လုၵ်ႈလၢင်းဢၼ်မီးပႃႈလင်ၸိူဝ်းၼၼ်ႉ ၸွင်ႇၶဝ်တေၽိတ်းၵၼ်ႁိုဝ်။ ၽိတ်းၵၼ်ၼႃႇ ႁိမ်ၵၼ်ၼႃႇ။ ပီႈလူဝ်ႇလႆႈၵေႃႉၼႆႉ ၵေႃႉၼွင်ႉလူဝ်ႇလႆႈၵႃႈၼၼ်ႉ ၸိူင်ႉၼၼ်ၸိူင်ႉၼႆ ပၼ်ၸီႉပၼ်ၸွင်ႇ ယွမ်းဝႆႉလႆႈပေႃးၵေႃႈ ပေႃးပဵၼ်ပေႃႈမႄႈၵေႃႉၸႅၵ်ႇပၼ် ၼႆတႄႉ ယဝ်ႉၵႂႃႇမူတ်းယဝ်ႉ ဢမ်ႇတၢပ်ႈလူဝ်ႇလႆႈႁုၵ်းၸႂ်။ ၵေႃႉၼႆႉဢဝ်ဢၼ်ၼၼ်ႉလႄႈ ၵေႃႉၼၼ်ႉဢဝ်ဢၼ်ၼႆႉလႄႈၼႆ ပေႃးပေႃႈမႄႈၵေႃႉၸႅၵ်ႇပၼ်ၸိူင်ႉၼႆ ပေႃးၼႆၸိုင် ဢၼ်ၼၼ်ႉမၼ်းလွတ်ႈႁုၵ်းၸႂ် မၼ်းလွတ်ႈမေႃးၵၼ်ယဝ်ႉ မၼ်းလွတ်ႈၶိုၼ်ႈလုမ်းတြႃးယဝ်ႉ ဢၼ်ၼၼ်ႉ။ ပေႃးၸၢမ်းဝႃႈ ပေႃႈမႄႈဢမ်ႇၸႅၵ်ႇပၼ် ပေႃးၼႆတႄႉၵေႃႈ ၵမ်းလႅၼ်ႈၶိုၼ်ႈလုမ်းႁွင်ႇ ၵမ်းလႅၼ်ႈၶိုၼ်ႈလုမ်းၸၢၼ်း ၵမ်းၼႆႉ ဢၼ်ပိူၼ်ႈတွမ်ႁႂ်ႈၵိၼ်ၸွမ်းတၢင်းၼင်ႇၼၼ်ႉၵေႃႈ ဢမ်ႇဢေႇဢေႇ ၵဝ်ၼၼ်ႉၵေႃႈ သမ်ႉတေသုၵ်ႉသၵ်ႉလူင်းမႃးထႅင်ႈတႃၼိုင်ႈ ႁဵတ်းၼႆလူင်းၵႂႃႇ။ ယွၼ်ႉၼၼ်လႄႈ ၼင်ႇႁိုဝ်တေဢမ်ႇပဵၼ်ၵႂႃႇထၢၼ်ႈၼၼ်ႉၼၼ်ႉ သင်ၸိူဝ်ႉဝႃႈ မၢၵ်ႈမီးလီပဵၼ်ယူႇ ၶူဝ်းႁိူၼ်းၽိူၼ်ၵိၼ် ၸေးၸိမ်ႇၶူဝ်းၶွင်မီးၼမ်မႃးယဝ်ႉၼႆၵေႃႈ သမႃႇယေႇ တႃႇယၸမ်ႇ ၼေႇယႃႇတဵၼ်ႇတိ ထိုင်ၶိင်ႇထိုင်ၶၢဝ်းမႃး ႁႂ်ႈဢဝ်ၸေးၸိမ်ႇၶူဝ်းၶွင် ဢၼ်ၸဝ်ႈၵဝ်ႇႁဵတ်းမႃးႁႃလႆႈၸိူဝ်းၼၼ်ႉသေ ဢၢပ်ႈပၼ်လုၵ်ႈလၢင်း ႁႂ်ႈၶဝ်ပဵၼ်ဢလၢင်းၶဝ် ၵႃႉၶၢႆႁဵတ်းၵိၼ်ႁဵတ်းယမ်ႉၵႂႃႇ ဝၼ်းတၢင်းမိူဝ်းၼႃႈၼႆ။ ပေႃးၼၼ်ၵေႃႈ တႃႇပေႃႈမႄႈတေလႆႈယုၵ်ႉယွင်ႈလုၵ်ႈလၢင်းၼၼ်ႉ ႁႃႈၶေႃႈ။ ၼႂ်းႁႃႈၶေႃႈၼၼ်ႉ တၵႃႇပေႃႈမႄႈၶဝ် ဢွၼ်ၵၼ်ဝႃႈၸွမ်း ႁႂ်ႈပဵၼ်ဝၸီႇၵမ်ႇၵုသူဝ်ႇ။ ႁႄႉၵင်ႈလွင်ႈတၢင်းၶီ ၶိူင်ႈၵၢၼ်လီၸႂ်ႉသၢင်ႈ ၸႂ်ႉတိုၵ်းႁဵၼ်းပိင်ႇၺႃႇ ၽႄႈဢုၵ်ႉၸႃႇပၼ်တိုၼ်း ပွင်မႅင်ႇၼႃႈႁိူၼ်းယေး ဝတ်ႉလႃႇၽေးႁႃႈယိူင်ႈ။ ဢၼ်ၼႆႉပဵၼ်ဝူတ်ႉတြႃးပေႃႈမႄႈႁႃႈယိူင်ႈဝႃႈ။ ႁႄႉၵင်ႈလွင်ႈတၢင်းၶီ ၶိူင်ႈၵၢၼ်လီၸႂ်ႉသၢင်ႈ ၸႂ်ႉတိုၵ်းႁဵၼ်းပိင်ႇၺႃႇ ၽႄႈဢုၵ်ႉၸႃႇပၼ်တိုၼ်း ပွင်မႅင်ႇၼႃႈႁိူၼ်းယေး ဝတ်ႉလႃႇၽေးႁႃႈယိူင်ႈၼႆ။ ဢၼ်ၼႆႉပဵၼ်ပုၼ်ႈၽွၼ်းပေႃႈမႄႈ လူဝ်ႇလႆႈႁဵတ်းပၼ် ၼိူဝ်လုၵ်ႈလၢင်း။ ၵမ်းၼႆႉ လုၵ်ႈလၢင်းဢၼ်ပေႃႈမႄႈၵိုင်ႇလီ ႁဵတ်းပၼ်ႁႃႈၶေႃႈၼၼ်ႉၼႃႇ သမ်ႉလူဝ်ႇလႆႈပဵၼ်လုၵ်ႈလၢင်းမဵဝ်းလႂ်လႃႇၼႆ ၼႆၵေႃႈ သမ်ႉလူဝ်ႇသႅၵ်ႇမႃးထႅင်ႈတၢၼ်ႇၼိုင်ႈဢႃႈ။ လုၵ်ႈလၢင်းဢၼ်ၽြႃးပဵၼ်ၸဝ်ႈသႅၵ်ႇၼႄဝႆႉၼၼ်ႉ မီးသၢမ်ထၢၼ်ႈ။ ထၢၼ်ႈထီႉၼိုင်ႈ ဢတိၸႃႇတ၊ ထၢၼ်ႈထူၼ်ႈသွင်မႃး ဢၼုၸႃႇတ၊ ထၢၼ်ႈထူၼ်ႈသၢမ်မႃး သမ်ႉပဵၼ် ဢဝၸႃႇတ။ ဢတိၸႃႇတ ဢၼ်ဝႃႈၼႆႉ လုၵ်ႈလၢင်းဢၼ်လူၼ်ႉလိူဝ်ပေႃႈမႄႈ ဢၼ်ၵျႃႉလိူဝ်ပေႃႈမႄႈ။ ဢၼုၸႃႇတ ဢၼ်ဝႃႈၼႆႉ လုၵ်ႈလၢင်းဢၼ်ယဵပ်ႇၸွမ်းႁွႆးသူၼ်ပေႃႈမႄႈလႆႈ။ ဢဝၸႃႇတ ဢၼ်ဝႃႈသမ်ႉ ထၢၼ်ႈမၼ်းတႅမ်ႇလိူဝ်ပေႃႈမႄႈၵႂႃႇ တႄႉတႄႉဝႃႈဝႃႈ ႁဵတ်းႁိုဝ်ၵေႃႈ ဢမ်ႇၶိုတ်းပေႃႈမႄႈလႆႈ ၼႆမဵဝ်းၼၼ်ႉ။ ဢိင်ၼိူဝ်လူၺ်ႈလုၵ်ႈလၢင်းၼႆႉ ၽြႃးပဵၼ်ၸဝ်ႈသမ်ႉ ၼႂ်းပုတ်ႉထသုတ်ႉတၼၼ်ႉ ၽြႃးပဵၼ်ၸဝ်ႈသႅၵ်ႇၼႄသၢမ်ထၢၼ်ႈ။ ဢဝ်ဢၼ်လႂ်ႁဵတ်းၶွၼ်ႉထတ်းမၼ်းသေလႄႈ သႅၵ်ႇလႃႈ ပေႃးၼႆၸိုင် ဢဝ်သတ်ႉထႃႇ သီႇလ ၸႃႇၵ ပိင်ႇၺႃႇ တြႃးသီႇၶေႃႈ။ ဢဝ်လၢႆၶေႃႈၵေႃႈ သီႇၶေႃႈ။ သတ်ႉထႃႇ တၢင်းယုမ်ႇယမ်ဢႃႈ ပေႃႈမႄႈမေႃယုမ်ႇယမ် ၽြႃး တြႃး သင်ႇၶႃႇ ရတၼႃႇသၢမ်ၸဝ်ႈ၊ ပေႃႈမႄႈမေႃယုမ်ႇၵၢမ်ႇ ၽွၼ်းလီၵၢမ်ႇ၊ မေႃယုမ်ႇမိူင်းၽီ မိူင်းသၢင် မိူင်းၵူၼ်း။ လုၵ်ႈလၢင်းၵေႃႈ သမ်ႉမေႃယုမ်ႇယူႇ၊ ၵေႃႈယုမ်ႇလိူဝ်ၼၼ်ႉထႅင်ႈ ၸၼ်ႉသုင်လိူဝ်ၼၼ်ႉထႅင်ႈ ပေႃးၼႆၸိုင် ဢၼ်ၼၼ်ႉ သတ်ႉထႃႇလုၵ်ႈလၢင်း ယႂ်ႇလိူဝ်ပေႃႈမႄႈ။ သီႇလ ပေႃႈမႄႈတေႃႇတႄႉ မေႃၵျၢင်ႉၵမ်သိၼ်ႁႃႈသဵၼ်ႈၵူၺ်း၊ လုၵ်ႈလၢင်းမၼ်းသမ်ႉ မေႃၵမ်သိၼ်ပႅတ်ႇသဵၼ်ႈ။ ပေႃးၼႆၸိုင် ဢၼ်ၼၼ်ႉ ပွင်ႇဝႃႈ သိၼ်သီႇလ လုၵ်ႈလၢင်းမၼ်းလိူဝ်ပေႃႈမႄႈ။ ၸႃႇၵ လုၵ်ႈလၢင်းတႄႉ မေႃလူႇမေႃတၢၼ်း မေႃတွၼ်ႈမေႃယိုၼ်ႈၼႆႉ မႄႈမၼ်းဢူႈမၼ်း သမ်ႉထီႇၼႃႇ ပေႃးၼႆၸိုင် ဢၼ်ၼၼ်ႉ ပွင်ႇဝႃႈ လုၵ်ႈလၢင်းလိူဝ်ပေႃႈမႄႈ ၸႃႇၵ။ ပိင်ႇၺႃႇ တၢင်းႁူႉၼမ်တၢင်းႁၼ်ၵႂၢင်ႈၼႆၵေႃႈ လုၵ်ႈလၢင်းလူၼ်ႉလိူဝ်ပေႃႈမႄႈၼႆ။ ပေႃးတြႃးသီႇၶေႃႈၼႆႉ လိူဝ်ပေႃႈမႄႈ ပေႃးၼႆၸိုင် ဢၼ်ၼၼ်ႉပဵၼ် ဢတိၸႃႇတ။ သင်ဝႃႈ ပဵင်းလႄႇပႄႇလႄႇဝၼ်းတင်းပေႃႈမႄႈ ပေႃးၼႆၸိုင် ဢၼ်ၼၼ်ႉပဵၼ် ဢၼုၸႃႇတ။ ပေႃးထၢၼ်ႈတႅမ်ႇလိူဝ်ပေႃႈမႄႈ ပေႃႈမႄႈတႃႉ မေႃၵမ်သိၼ်ၽင်းထမ်းဢႃႈ မေႃၵျၢင်ႉမေႃၵမ် မေႃလူႇမေႃတၢၼ်း မေႃယုမ်ႇယမ်ၽြႃးတြႃးၼႆ ႁဝ်းသမ်ႉမေႃယုမ်ႇယမ်ၸိူင်ႉၼၼ်သေလႄႈ ၵုမ်ႇၵႂႃႇႁႃတဝ်ၸွမ်းၵၢတ်ႇၸွမ်းသႃႇ ၵႂႃႇလႄႇၸွမ်းပွႆးၸွမ်းလၢမ်း ပေႃးထိုင်တွၼ်ႈတၼ်းမႃးၵေႃႈ ပႃးတင်းဢုမ်ႇပႅတ်ႉထီႇ ပႃးတင်းသၢႆသွတ်ႉၾႆး ၵႂႃႇႁႃမီးယူႇၸွမ်းႁွင်ႈၸွမ်းမိူင်းၸိူဝ်းပုၼ်ႉ ပေႃးၼႆၸိုင် ဢၼ်ၼၼ်ႉ ထၢၼ်ႈၼၼ်ႉတႅမ်ႇလိူဝ်ပေႃႈမႄႈၵႂႃႇတႄႉတႄႉဝႃႈဝႃႈဢႃႈ။ ပေႃးပဵၼ်ဢၼ်မႃးၼႆ ဢၼ်ၼၼ်ႉပဵၼ် ဢဝၸႃႇတဝႃႈ။ ၵမ်းၼႆႉ ၼႂ်းၼႆႉ ၼႂ်းလုၵ်ႈသၢမ်ထၢၼ်ႈၼၼ်ႉ တၵႃႇပေႃႈမႄႈၶဝ်သမ်ႉ ၶႂ်ႈလႆႈထၢၼ်ႈလႂ်လႃႇ။ ဢတိၸႃႇတ ၸွင်ႇၶႂ်ႈလႆႈဢႃႈ၊ ၶႂ်ႈလႆႈဢႃႈ။ ဢၼုၸႃႇတၼႃႇ ၶႂ်ႈလႆႈဢႃႈ။ ဢဝၸႃႇတၼႃႇ ဢမ်ႇၶႂ်ႈလႆႈ။ မိူၼ်ၼၼ်မူတ်းဢႃႈ။ ၽြႃးပဵၼ်ၸဝ်ႈၵေႃႈဝႃႈ ၵပ်းၵၢႆႇလႄႈ လုၵ်ႈလၢင်းသၢမ်ထၢၼ်ႈၼၼ်ႉ ၽြႃးပဵၼ်ၸဝ်ႈဝႃႈၼႄဝႆႉဢႃႈ။ ဢတိၸႃႇတံ ဢၼုၸႃႇတံ ပုတ်ႉထမိတ်ႉသန္တိ ပၼ်ႇတိတႃႇ ဢဝၸႃႇတံ ၼ ဢိတ်ႉသန္တိ ယေႃး ႁေႃးတိ ၵုလသိင်ႇတၼေႃး။ ပေႃႈမႄႈၸဝ်ႈၵျေးၸူး ဢၼ်မီးပိုၼ်ႉႁူႉတၢင်းႁၼ် ဢၼ်ဝႃႈၼႆႉ ၶဝ်ၶႂ်ႈလႆႈလုၵ်ႈလၢင်း ဢၼ်ပဵၼ် ဢတိၸႃႇတ လႄႈတင်း ဢၼုၸႃႇတၵူၺ်း။ ဢဝၸႃႇတံ ၼ ဢိတ်ႉသန္တိ ဢၼ်ပဵၼ်လုၵ်ႈလၢင်း ဢဝၸႃႇတ ဢၼ်ထၢၼ်ႈတႅမ်ႇႁေ ပေႃႈမႄႈၼၼ်ႉတႄႉၵေႃႈ ဢမ်ႇၶႂ်ႈလႆႈဝႃႈ။ ၵွပ်ႈသင်လႃႇၼႆ ၵုလသိင်ႇတၼေႃး မၼ်းၸၢင်ႈယႃႉၸိူဝ်ႉယႃႉၶိူဝ်းၼႃႇဝႃႈ။ ယႃႉႁင်ၵေႃႈ ယႃႉၸိူဝ်ႉၶိူဝ်း။ ၵုလသိင်ႇတၼေႃး ၽိင်ႈၸဝ်ႈၵဝ်ႇမီးၸိူင်ႉႁိုဝ် ဢမ်ႇၸွမ်း၊ ၵႂၢမ်းၸဝ်ႈၵဝ်ႇမီးၸိူင်ႉႁိုဝ် ဢမ်ႇလၢတ်ႈ။ ၽုင်းၸဝ်ႈၵဝ်ႇမီးၸိူင်ႉႁိုဝ် ဢမ်ႇႁဵတ်းသၢင်ႈႁၢင်ႈပွင်ၸွမ်း။ လိူၼ်လႂ်ၼင်ႇလိူၼ်ၼၼ်ႉ ဝၼ်းလႂ်ၼင်ႇဝၼ်းၼၼ်ႉ ၽုင်းလႂ်ပိူင်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ ပိူင်ၸိူဝ်ႉၸၢတ်ႈၵေႃႈမီး ပိူင်ၸိူဝ်ႉၶိူဝ်းမီး ပိူင်ဝၢၼ်ႈမိူင်းမီး ဢမ်ႇၸွမ်းႁေ ပိူင်ႁေလႄႈ ပိုၼ်ႉပႅတ်ႈပႅတ်ႈမူတ်းမူတ်းဝႃႈ ဢဝၸႃႇတၼၼ်ႉ။ ပေႃးလုၵ်ႈလၢင်းၸႃႉဢၼ် ဢဝၸႃႇတၼၼ်ႉ မီးမႃးပေႃးၼႆၸိုင် ၵုလသိင်ႇတၼေႃးဝႃႈ မၼ်းၸၢင်ႈယႃႉၸိူဝ်ႉၶိူဝ်းႁဝ်းၸဝ်ႈၵဝ်ႇလူးဝႃႈ ၸဝ်ႈၶႂ်ႈလႆႈဢိူဝ်ႈ ၶႂ်ႈလႆႈ ယွၼ်ႉဝႃႈႁဵတ်းသင်လႄႈ ၶႂ်ႈလႆႈၼႆလႄႈ ႁဝ်းတႄႉ ႁဝ်းဢမ်ႇမေႃပၼ်ၶေႃႈၵႄႈမၼ်း ၽြႃးပဵၼ်